ယေႃးၵီႇၶဝ် တင်းသဵင်ႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ၶိုၼ်းတူၵ်းပုၼ်ႈၽွၼ်းၶၢဝ်ႇ သပ်းလႅင်းလူတၢၼ်းထမ်ႇမတြႃး ၵေႃႉဢွင်ႇပေႉသိုၵ်း ႁဝ်းလူတိုၵ်းသိုၵ်းၵိလေႇသႃႇၼႆၶႃႈၼေႃႈ။ တိုၵ်းသိုၵ်းၵိလေႇသႃႇ မၢႆ 2 ၼႆၶႃႈ။ တႃႇၶႃႈတေလူတၢၼ်းထမ်ႇမတြႃးႁေလႄႈ ႁႂ်ႈလႆႈပိုၼ်ၶၢဝ်ႇၵႂႃႇတီႈ ၸိူဝ်းဢၼ်ႁၵ်ႉထမ်ႇမတြႃး လႆႈထွမ်ႇၼၼ်ႉၼႆၵေႃႈ လူတၢၼ်းပၼ်ၵႃႈလႆႈၶႃႈ ပဵၼ်ၼၢင်းႁွမ်တိပ်ႉ ပွၵ်ႉတႅတ်ႈမႃႉ ယဝ်ႉၵေႃႈ ၼၢင်းမူဝ်ၶမ်း ၼမ်ႉပွင်ႈၼႆႉ ပဵၼ်တႃႇၼတၢင်းလီၶဝ်ၼႆၶႃႈ။ သမ်ႉပႃးတင်းၶႃႈႁဝ်းၼႆၶႃႈဢေႃႈ။ ယဝ်ႉၵေႃႈ တႃႇၼတၢင်းလီ ပႃးတင်းယေႃးၵီႇယဝ်ႉၶဝ် သိုင်ႈယေႃးၵီႇယဝ်ႉၶဝ် ထွမ်ႇမၼ်းၵေႃႈ မႄႈသၢမ်ၸၢင်ႈၵႂႃႇႁေႃးပၼ်ၵႂႃႇၼေႃႈ။ ဢၼ်ၼႆႉပဵၼ်ႁဝ်းၶႃႈ သၢမ်ၶႃၵဵင်းယၢၼ်မၼ်းႁေလႄႈ လႆႈၵုသူဝ်ႇၼႆၶႃႈဢေႃႈ။ ၵမ်းၼႆႉၼႆႉ ၶႃႈတေၶိုၼ်းသိုပ်ႇသပ်းလႅင်းဝႃႈ ၵေႃႉဢွင်ႇပေႉသိုၵ်းၼႆၶႃႈၼေႃႈ။ ၵေႃႉဢွင်ႇပေႉယင်း ၵေႃႉဢွင်ႇပေႉသိုၵ်းၵေႃႈဝႃႈ တိုၵ်းသိုၵ်းၵိလေႇသႃႇၼႆၵေႃႈဝႃႈၶႃႈ ယေႃးၵီႇယဝ်ႉၶဝ်ၼေႃႈ။ ၵမ်းၼႆႉ သိုၵ်းၵိလေႇသႃႇဢၼ်ႁဝ်းတိုၵ်းယူႇၼႆႉၼႆႉ ၶႃႈတႄႉၼႆႉ ၶႃႈၶႂ်ႈႁႂ်ႈပဵၼ် ၵေႃႉဢွင်ႇပေႉဢႃႈ ၼေႃႈ။ ၶႂ်ႈပေႉဢႃႈ ၶႂ်ႈသုမ်းဢႃႈ ၶႂ်ႈပေႉဢႃႈ။ ၵမ်းၼႆႉ ပေႃးႁဝ်းမႃးထတ်းသၢင်တူၺ်းၼႆႉ ႁဝ်းၸိူဝ်းၼႆႉၼႆႉ သုမ်းမႃးလၢႆၸၢတ်ႈဢႃႈ။ ဢမ်ႇဢၢၼ်ႇလႆႈဢေႃႈ။ ၸွင်ႇၸႂ်ႈၶႃႈ သုမ်းမႃး ႁဵတ်းသင်လႄႈ ၶၼ်ႇထႃႇႁဝ်းၼႆႉ တိုၵ်ႉၵိုတ်းၶၢင်ႉဝႆႉယူႇၼႂ်း 31 ၶူင်းၼႆႉလႃႇ ၼႆ ၵွပ်ႈပိူဝ်ႈႁဝ်းသုမ်းသိုၵ်းမႃးဢေႃႈ ၼေႃႈ။ မဵဝ်းၼိုင်ႈၵေႃႈ ႁဝ်းဢမ်ႇဢွင်ႇမႃးၼႆ ၸွင်ႇၸႂ်ႈ။ ၵမ်းၼႆႉၼႆႉ ၸၢတ်ႈၼႆႉၼႆႉ ႁဝ်းမႃးၺႃးၽြႃးပဵၼ်ၸဝ်ႈ မႃးၺႃးၽြႃးပဵၼ်ၸဝ်ႈ မႃးၺႃးၶေႃႈသင်ႇသွၼ်ၼႃႇ။ ၵမ်းၼႆႉၼႆႉ ႁဵတ်းသင်လႄႈၼႆႉ ႁဝ်းသမ်ႉပႆႇဢွၵ်ႇၼႂ်းသင်ႇသႃႇရႃႇၼႆႉလႃႇၼႆႉ ၵွပ်ႈပိူဝ်ႈဢၼ်ပဵၼ် မဵဝ်းလူဝ်ႇဢီးပႅတ်ႈ မဵဝ်းလူဝ်ႇပၢၵ်ႈပႅတ်ႈ ႁဝ်းသမ်ႉႁဵတ်းၵေႃႉဢႃႈ ႁဝ်းသမ်ႉႁဵတ်းဢဝ်ႁဵတ်းတႆးၵေႃႉလီႁဝ်းမႃး ၸွင်ႇၸႂ်ႈ။ ၸိူဝ်းၼႆႉၼႆႉ ပဵၼ်ၵိလေႇသႃႇၼႆဢေႃႈၶႃႈ။ ပဵၼ်ဢီႈသင်။ ၵမ်းၼႆႉ ပေႃးဝႃႈႁဝ်းမႃးတိုၵ်းသိုၵ်းၵိလေႇသႃႇၼႆၼႆႉ ႁဝ်းလူဝ်ႇႁဵတ်းၵၢၼ်ဝိပသ်သၼႃႇတြႃးဢေႃႈ။ လူဝ်ႇႁဵတ်းၵၢၼ်သင်ၶႃႈ။ ဝိပသ်သၼႃႇတြႃး။ သိုင်ႈမိူဝ်ႈၵႆႈၵၢင်ၼႂ်တႄႉၶႃႈ သပ်းလႅင်းဢႃႈ သိုင်ႈဝႃႈႁဝ်းၶႃႈလႆႈ မၵ်ႉတြႃး ၽူဝ်ႇတြႃး ဢၼ်ႁွင်ႉဝႃႈ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉၼႆႉ တိုၵ်းလႆႈလၢႆဢၼ် တိုၵ်းလႆႈသွင်ဢၼ်ဝႆႉဢေႃႈ။ တိုၵ်းလႆႈလၢႆဢၼ် သွင်ဢၼ်ၼေႃႈ။ ဢၼ်ၼႆႉၼႆႉ ပဵၼ်ဢီႈသင်ၼႆ တိတ်ႉထိလႄႈ ဝိသိၵိတ်ႉသႃႇ ၼႆၶႃႈဢေႃႈ ၼေႃႈ။ ပဵၼ်ဢီႈသင်ၶႃႈၵေႃႈ တိတ်ႉထိလႄႈ ဝိသိၵိတ်ႉသႃႇ။ ဢၼ်ၼႆႉတႄႉ ပဵၼ်ၵႂၢမ်းပႃႇလိမၼ်းဢေႃႈ။ ပေႃးဝႃႈပဵၼ် ပေႃႈႁဝ်းၸဝ်ႈမႂ်းလူင်ဝႃႈ ဢေႃႈ ဢၵျွင်းဝႃႈ ႁဝ်းပဵၼ်ၵူၼ်းမႃး ၸၢတ်ႈၼႆႉတႄႉၼႆႉ ႁဝ်းလူဝ်ႇဢွင်ႇပေႉသိုၵ်းၵိလေႇသႃႇၼႄႇၼႆ။ ၵမ်းၼႆႉၼႆႉ ႁဝ်းသမ်ႉပဵၼ်တႆး ႁဝ်းသမ်ႉႁူႉပႃႇလိ ႁဝ်းသမ်ႉၵႂႃႇမႃး လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိသိၵိတ်ႉသႃႇ ထိၼ ဢုတ်ႉတိသ ဢႁိရိၵ ဢၼေႃးတပ ႁဝ်းၵႂႃႇမႃးၸိူင်ႉၼႆၼႆႉ ႁဝ်းဢမ်ႇပွင်ႇလီ။ ၵမ်းၼႆႉ ၵုင်ႇၵျေးၸူး ပေႃႈႁဝ်းၸဝ်ႈမႂ်းလူင်ႁေ ပေႃႈႁဝ်းၸဝ်ႈမႂ်းလူင် ၸင်ႇၵွႆႈမႃးတႅမ်ႈဝႆႉဝႃႈ ၵိလေႇသႃႇ 10 ပႃးၼႆႉ ၶိုၼ်းမႃးပိၼ်ႇႁဵတ်းၵႂၢမ်းတႆးႁဝ်းၼႆႉ လေႃးၽၼႆႉ ပဵၼ်ၸႂ်လူဝ်ႇၽႂ်ၽိူဝ်းလၢမ်းဝႃႈ ဝႃႈတူၺ်းလူး။ ၸႂ်လူဝ်ႇၽႂ်ၽိူဝ်းလၢမ်း။ ပေႃးဝႃႈလေႃးၽၼႆႉ ပဵၼ်ဢီႈသင်ၵေႃႈ ၸႂ်လူဝ်ႇၽႂ်ၽိူဝ်းလၢမ်း။ ဢၼ်ၼႆႉ ၼႃႈတီႈဝႃႈ ႁဝ်းလႆႈဝႆႉ မၵ်ႉတြႃး ၽူဝ်ႇတြႃး သေႃးတႃႇပတ်ႉတိ မၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉ ဢၼ်ၼႆႉၼႆႉ မၼ်းပႆႇတိုၵ်းလႆႈ ယေႃးၵီႇယဝ်ႉၶဝ် တိုၵ်ႉမီးဢေႃႈ ၼေႃႈ တိုၵ်ႉႁဵတ်းသင်ၵေႃႈ တိုၵ်ႉမီးဢေႃႈ။ ၵူၺ်းၵႃႈၼႆ လေႃးၽဢၼ်မီးတီႈ ဢၼ်ဢရိယႃႇ ပေႃးဝႃႈႁဝ်းတိုၵ်းလႆႈၵိလေႇသႃႇသွင်ပႃး တိတ်ႉထိလႄႈ ဝိသိၵိတ်ႉသႃႇၼႆႉၼႆႉ မၼ်းၶဝ်ႈၸိုဝ်ႈပဵၼ်ဢရိယႃႇၵႂႃႇဢေႃႈၶႃႈ။ မၼ်းဢမ်ႇၸႂ်ႈပုထုၸၼ်ႇၼေႃႈ ၼေႃႈ။ ပေႃးဝႃႈပဵၼ်ၸိူင်ႉၼႆၼႆႉ လေႃးၽဢၼ်မီးတီႈ ဢရိယႃႇၶဝ်ၼႆႉၼႆႉ မၼ်းမၢၼ်ႇမႅၼ်ႈၼႃႇ၊ မၼ်းဢမ်ႇၸႂ်ႈဝႃႈ ႁႂ်ႈပိူၼ်ႈၼမ်ႉတႃတူၵ်း မုၵ်းတႃယွႆႉဢႃႈ။ လေႃးၽဢၼ်ၶႂ်ႈဝႃႈၸိူင်ႉၼႆတႄႉ တိုၵ်ႉမီးယူႇၶႃႈ။ ၵူၺ်းၵႃႈၼႆႉ မၼ်းႁႂ်ႈၵၢင်ႉယၢၼ် ဢၼ်ပိူၼ်ႈတေၼမ်ႉတႃတူၵ်း မုၵ်းတႃယွႆႉၼၼ်ႉၼႃႇ ၼေႃႈ။ လေႃးၽဢၼ်ပျေႃႇသိုဝ်ႉပျေႃႇၶၢႆၼႆႉ တိုၵ်ႉမီးယူႇဢႃႈ။ ၸွင်ႇပွင်ႇ။ ဢုပမႃႇတီႈတႅၵ်ႈမၼ်း ပိူင်တႅၵ်ႈမၼ်း ႁဝ်းၵေႃႈသိုဝ်ႉမႃး ၶူဝ်းၼိုင်ႈၽိုၼ် မၼ်းမႅၼ်ႈ 4000 ၼၼ်ႉလႄႈ ပိူၼ်ႈဢမ်ႇလႆႈမႃးသိုဝ်ႉဢႃႈ။ ႁဝ်းၵေႃႈဝႃႈ 5000 ဢႃႈ ႁဝ်းဝႃႈၼႆဢေႃႈ။ ယွမ်းမၼ်းဢိတ်းလႄႈ ဢမ်ႇယွမ်းလႆႈ ႁဝ်းၵေႃႈလူဝ်ႇမႅတ်ႈဢေႃႈ။ ပေႃးႁဝ်းဢမ်ႇလႆႈ 5000 ႁဝ်းဢမ်ႇၶၢႆၶႃႈ။ ႁဝ်းၵေႃႈမွၵ်ႇလၢတ်ႈပိူၼ်ႈသိုဝ်ႈသိုဝ်ႈလႄႈ ၸွင်ႇၸႂ်ႈ။ မၢင်ၵေႃႉၼႆႉ ႁဝ်းၶၢႆသုမ်းမိူဝ်ႈၼၼ်ႉၼႆႉ ပဵၼ်လႅၼ်ၵူၺ်းၼၼ်ႉ ယေႃးၵီႇယေႃးၶဝ်ၶႂ်ႈၵေႃႈ မၼ်းတိုၼ်းမႅတ်ႈၵူႈၵေႃႉဢေႃႈ ၸွင်ႇၸႂ်ႈၶႃႈ။ ၵမ်းၼႆႉၼႆႉ ၸူး ပေႃးဝႃႈၼၼ်ၵေႃႈ ပိူၼ်ႈပျေႃႇသိုဝ်ႉၵႂႃႇၼႆ ႁဝ်းသမ်ႉမႅတ်ႈ 1000 ၵွပ်ႈပိူဝ်ႈဝႃႈ ႁဝ်းဢမ်ႇၶၢႆလႆႈၶႃႈ ႁဝ်းတမ်းၶၢႆၵၼ်ၼႆၶႃႈဢေႃႈ။ ပေႃးသိုဝ်ႉၵေႃႈ ပျေႃႇသိုဝ်ႉၵေႃႈ ၸင်ႇၵွႆႈသိုဝ်ႉၵႂႃႇလႄႈၼႆ ႁဝ်းဝၢင်းႁႂ်ႈၶၢႆႁႂ်ႈၼႆဢေႃႈ ၼေႃႈ။ ဢမ်ႇၸႂ်ႈဝႃႈ ႁႂ်ႈပိူၼ်ႈၼမ်ႉတႃမုၵ်း မုၵ်းတူၵ်းတႃယွႆႉၼၼ်ႉၼႃႇ။ ဢၼ်ၼႆႉတႄႉၼႆႉ ပေႃးဝႃႈႁဝ်းလႆႈမၵ်ႉတြႃး ၽူဝ်ႇတြႃး သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉ လေႃးၽၵေႃႈတိုၵ်ႉမီးယူႇ မၼ်းပဵၼ်တမ်ႇမႃႇဢႃႇၸီႇဝၼႆၶႃႈဢေႃႈ။ ၸွင်ႇပွင်ႇ။ ၵမ်းၼႆႉၼႆႉ ဢၼ်ၼႆႉၼႆႉ ပႆႇတိုၵ်းလႆႈၼႆႉ ႁဝ်းလူဝ်ႇႁူႉ ပေႃးႁဝ်းထွမ်ႇတြႃးၼႆႉ ၽဵၼ်ႈၽဵၼ်ႈႁူႉလီလီ ပေႃးၼႆၸိုင်ၼႆႉ ႁဝ်းသမ်ႉပဵၼ်ၵူၼ်းမေႃသမ်ႇမုၵ်ႉပုၵ်ႉၶၢတ်ႈပိူၼ်ႈမႃးဢေႃႈ။ သမ်ႇမႃႇၸိုင်ဝႃႈ ဢလူဝ်း ႁဵတ်းဝႃႈ ၶဝ်ပေႃးၵႂႃႇႁဵတ်းၵၢၼ်ဝိပသ်သၼႃႇတြႃး ၶဝ်တိုၵ်ႉမီးလေႃးၽယူႇ ဝႃႈၼႆဝႃႈ ၼေႃႈ။ မီးဢေႃႈ မၼ်းပႆႇတိုၵ်းလႆႈ ၼေႃႈ။ လေႃးၽၼႆႉၼႆႉ ဢၼ်တိုၵ်းလႆႈမၼ်းၼႆႉ ပဵၼ်ၸၼ်ႉတြႃးဢီႈသင်လႃႇၼႆ ပဵၼ်ၸၼ်ႉတြႃးဢၼႃႇၵၢမ်ႇဢႃႈ။ ၸၼ်ႉတြႃးဢီႈသင်ၶႃႈ။ ဢၼႃႇၵၢမ်ႇ။ ႁဝ်းတီႈႁဝ်းၼႆႉၼႆႉ ႁဝ်းလူဝ်ႇလႆႈမီးဢၼႃႇၵႃႇမီႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼေႃႈ။ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၵေႃႈ လူဝ်ႇလႆႈပဵၼ်ဢၼႃႇၵၢမ်ႇ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼၼ်ႉၼႆႉ ၵမ်းၼႆႉ လေႃးၽၸွင်ႇၵႆႉမီး ယေႃးၵီႇယေႃးၶဝ် ၼေႃႈ။ ၵမ်းၼႆႉ ၸိူဝ်းႁဝ်းပႆႇလႆႈဢၼႃႇၵၢမ်ႇၼႆႉ တိုၵ်ႉမီးၵူႈၵေႃႉ မီးဢႃႈ မီးဢႃႈ။ မီးၶႃႈ။ ၶိုၼ်းၸႅတ်ႈတူၺ်းၸႂ်သူၸဝ်ႈလႄႈ မီးဢႃႈ မီးၵူႈၵေႃႉ။ တေႃႇမႄႈသၢဝ်ၵေႃႈ တင်းမီးဢေႃႈ။ ႁဵတ်းသင်ႁဝ်းဢမ်ႇၸႂ်ႈဢၼႃႇၵၢမ်ႇလႄႈႁဝ်း ယေႃးၵီႇယေႃးၶဝ်ဝႃႈၼေႃႈ။ ၵမ်းၼႆႉၼႆႉ တေဝႃႈ လေႃးၽၼၼ်ႉ မၼ်းသမ်ႉပဵၼ်ၸိူင်ႉႁိုဝ်လႃႇၼႆ ၶႃႈဢဝ်တူဝ်ၶႃႈတႅၵ်ႈႁေလၢတ်ႈၼႆႉ လေႃးၽတႄႉ သမ်ႉပဵၼ်ၸိူင်ႉႁိုဝ်။ ဢေႃႈ တေဝႃႈ ၵႂႃႇၵႃႉၵႂႃႇၶၢႆၼႆ ဢသၢၵ်ႈႁဝ်း 60 ၼႆႉ မၼ်းလႆႈဢေႃႈ ၼေႃႈ။ ယေႃးၵီႇၶဝ်မီးလၢႆသိပ်း ၶႃႈတႄႉမီး 60 ဢေႃႈ ယေႃးၵီႇယေႃးၶဝ် ၵူၺ်းၵႃႈ ၶႃႈတိုၵ်ႉႁၢင်ႈလီယူႇ ႁဵတ်းၼႆၵႃႈ။ ၵုသူဝ်ႇၶႃႈတႄႉ သမ်ႉပဵၼ်ၼင်ႇဢၼ်ပိူၼ်ႈဢၢမ်းၶႃႈၼႆႉ ၶႃႈမီး 60 ပိူၼ်ႈမီး 60 ၶႃႈသမ်ႉမီးၼႃႈႁူၼႆၼႆႉ ပိူၼ်ႈထၢမ်ဝႃႈ ၶႃႈၵႂႃႇၸိတ်းယႃႈယႃဝႃႈ ၶႃႈဢမ်ႇၸိတ်း ၶႃႈတူၺ်းတြႃးပဵၼ်လုၵႄႈ ယေႃးၵီႇယေႃးၶဝ်ဢႃႈၼေႃႈ။ ဢၼ်ၼႆႉတႄႉ မီးဢၼ်ၼႆႉ ၵေႃႈဝႃႈ လေႃးၽႁဝ်းၼႆႉ သမ်ႉပဵၼ်ၸိူင်ႉ 50-60 ၼႆႉ ႁဝ်းမေႃၵႃႉမေႃၶၢႆဢေႃႈၶႃႈ။ ၵူၺ်းၵႃႈ ငိုၼ်းၼႆႉ တိုၵ်ႉၶႂ်ႈလႆႈယူႇ ယေႃးၵီႇယေႃးၶဝ် သမ်ႉၶႂ်ႈလႆႈႁဵတ်းႁိုဝ်ၼႆ သမ်ႉၶႂ်ႈဝႃႈ လူဝ်ႇၵႂႃႇထူဝ်းထီႇဢၵျူဝ်းယႃႉ ၼေႃႈ။ ပေႃးတိူဝ်ႉမႃးၼႆ လႆႈ 15,000 ႁဵင်သႅၼ်ဝႃႈၼႆ ဢမ်ႇၶႂ်ႈတိူဝ်ႉဢႃႈ ၸိူဝ်းၼႆႉ။ ၼႆႉ လိုၵ်ႉလေႃးၽတိုၵ်ႉမီးယူႇဢႃႈ ၸွင်ႇၸႂ်ႈ။ ဢၼ်ၼႆႉ ပႆႇတႅပ်းတတ်းလႆႈဢႃႈ ၸွင်ႇပွင်ႇ။ ဢၼ်ၼႆႉ ၵမ်းၼႆႉ တေႃးသၼႆႉၵေႃႈ တိုၵ်ႉမီးယူႇၶႃႈ ၼေႃႈ။ တေႃးသ ဢရိယႃႇ လႄႈ တေႃးသ ပုထုဇိၼ်ႇၼႆႉ ပေႃးဝႃႈ သေႃးတႃႇပၼ်ႇ လႄႈ ပုထုဇိၼ်ႇၼႆႉၵေႃႈ မၼ်းမိူၼ်ၵၼ်ၵူၺ်း။ တေႃးသၼႆႉ မၼ်းတိုၵ်ႉမီးၸွႆႉတေႃႇၸွႆႉယူႇ ၼေႃႈ။ ႁဝ်းမႃးႁဵတ်းၵၢၼ်တြႃးဢေႃႈ ၼေႃႈ ႁဝ်းလႆႈဢဝ် သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉၵေႃႈ တေႃးသႁဝ်းၵေႃႈ တိုၵ်ႉမီးၼိုင်ႈၸွႆႉဢေႃႈဝႃႈ ၼေႃႈ။ ၵူၼ်းပႆႇႁဵတ်းၵၢၼ်တြႃးၵေႃႈ တေႃးသၵေႃႈ တိုၵ်ႉမီးၼိုင်ႈၸွႆႉဢေႃႈဝႃႈ ပေႃးဝႃႈပဵၼ်သေႃးတႃႇပၼ်ႇၼႆႉ။ ၵူၺ်းၵႃႈ မၼ်းမီးၸွႆႉတေႃႇၸွႆႉၵေႃႈ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆ တေႃးသ ဢၼ်မီးတီႈဢရိယႃႇ ဢၼ်တိုၵ်းသိုၵ်းလႆႈ တိတ်ႉထိလႄႈ ဝိၸိၵိတ်ႉသႃႇ ႁႂ်ႈပုတ်းၵႂႃႇႁႂ်ႈလႆႈ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇၼၼ်ႉၼႆႉ တေႃးသမၼ်းမီးၼိုင်ႈၸွႆႉၵေႃႈ မၼ်းဢမ်ႇပဵၼ်ယၢဝ်း။ တေႃးသ ပုထုဇိၼ်ႇၼၼ်ႉၼႆႉ မၼ်းမီးၼိုင်ႈၸွႆႉၵေႃႈ မၼ်းပဵၼ်ယၢဝ်း ၼေႃႈ။ မႄႈတႄႉ ဢုပမႃႇၼႆႉၶႃႈ။ ပေႃးဢေႃႈ ၶႂ်ႈႁူႉၵေႃႈ တေႃးသဢၼ်မီးတီႈဢရိယႃႇႁေ တေႃးသဢၼ်မီးတီႈပုထုဇိၼ်ႇၼၼ်ႉတႄႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းမိူၼ်ၼင်ႇၼမ်ႉၽူတ်ႉဝႃႈ ၼေႃႈ။ ႁဝ်းၵႂႃႇတင်ႈၼိူဝ် ဢဝ်မေႃႈသႂ်ႇၼမ်ႉ ဢေႃႈ ၵႂႃႇတင်ႈၼိူဝ်ၾႆးဢႃႈ မၼ်းၽူတ်ႉဢႃႈ ၼေႃႈ။ ၵမ်းၼႆႉၼႆႉ တေႃးသ ပုထုဇိၼ်ႇၼႆႉၼႆႉ မၼ်းမိူၼ်ၼမ်ႉၽူတ်ႉ မိူၼ်ၸိူင်ႉမေႃႈတၢၼ်ႇၼၼ်ႉဝႃႈ မိူၼ်ၸိူင်ႉၼင်ႇ မေႃႈၶၢင်ဝႃႈ ပုထုဇိၼ်ႇၼႆႉ။ ယၢမ်ႈႁူႉၸႃႉ မေႃႈၶၢင် ဢၼ်ပၼ်ႇမူၼ်းမူၼ်းလူင်ၼၼ်ႉၼႃႇ။ ပေႃးႁဝ်းၵႂႃႇတင်ႈၵေႃႈ ၼမ်ႉၽူတ်ႉဢႃႈ၊ ႁဝ်းသႂ်ႇၼႂ်းမေႃႈၶၢင်ႁေ တင်ႈၵေႃႈဢမ်ႇၽူတ်ႉဢႃႈ။ ၽူတ်ႉၶႃႈ။ ႁဝ်းသႂ်ႇၼႂ်းမေႃႈတၢၼ်ႇႁေ တင်ႈၵေႃႈဢမ်ႇၽူတ်ႉဢႃႈ။ ၶႃႈ။ ပေႃးဝႃႈမၼ်းၽူတ်ႉမႃးၵေႃႈ သဵင်မၼ်းၵေႃႈမိူၼ်ၵၼ်ၵူၺ်းဢႃႈ ပုင်ႇပုင်ႇ ၸွင်ႇၸႂ်ႈ။ ၵူၺ်းၵႃႈ ၼမ်ႉၽူတ်ႉ ပေႃးဢမ်ႇၽူတ်ႉယဝ်ႉၼႆ ႁဝ်းယွင်ႈမေႃႈတၢၼ်ႇၼႆႉ ၵႂႃႇဝၢင်းသႂ်ႇၼိူဝ်လိၼ်ဢဝ်ၼႆ မၼ်းယဵၼ်ဢႃႈ ၸွင်ႇၸႂ်ႈ။ ၼမ်ႉၽူတ်ႉဢၼ်မီးၼႂ်းမေႃႈၶၢင်ၼၼ်ႉ ႁဝ်းယွင်ႈႁေ ၵႂႃႇတမ်းသႂ်ႇၼိူဝ်လိၼ်ၵေႃႈ မၼ်းတိုၵ်ႉၸီႇၸီႇၸေႃႇၸေႃႇ ၸီႇၸီႇၸေႃႇၸေႃႇၼႆဢေႃႈ ပွင်ႇဢႃႈ။ တေႃးသ ပုထုဇိၼ်ႇၼႆႉ မိူၼ်ၼမ်ႉၽူတ်ႉဢၼ်မီးၼႂ်းမေႃႈၶၢင်၊ တေႃးသ ဢရိယႃႇၼႆႉ မၼ်းမိူၼ်ၼမ်ႉၽူတ်ႉဢၼ်မီးၼႂ်းမေႃႈတၢၼ်ႇ မၼ်းၸဵဝ်းယဵၼ်ဝႆႉ ပွင်ႇ။ မၼ်းပဵၼ်ယၢဝ်းၵႃႈ ၸွင်ႇၸႂ်ႈ။ ပေႃးဝႃႈႁူႉဢဝ်ၼႆၵေႃႈ မၼ်းဢဝ် မၼ်းႁူႉဝႃႈ ဢေႃႈ တေႃးသၼႆႉ မၼ်းၶဝ်ႈၼႂ်းၵိလေႇသႃႇ ယဝ်ႉၵေႃႈ မၼ်းဢွၼ်ၽဝႁဝ်းလီ ၽဝႁဝ်းၼႆႉၼႆႉ ႁဝ်းတၢႆယဝ်ႉ မၼ်းပႆႇယဝ်ႉ မၼ်းတေၶိုၼ်းၵႂႃႇထႅင်ႈ သင်ႇသရႃႇမိူဝ်းၼႃႈၵွၼ်ႇ။ ပေႃးႁဝ်းပႆႇမီးဢရႁတ်ႉတမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ သိမ်းၶၼ်ႇထႃႇႁဝ်းလႆႈၼႆႉ ႁဝ်းတင်းတိုၵ်ႉတေလႆႈၶၼ်ႇထႃႇဢိူဝ်ႈၼႆႉ ႁဝ်းပွင်ႇၸႂ်ၸိူင်ႉၼႆ ပေႃးၼႆၸိုင်ၼႆႉ ၶၼ်ႇထႃႇဢၼ်တေလႆႈမႃးၸၢတ်ႈၼႃႈၼၼ်ႉ ႁဝ်းဢမ်ႇၶႂ်ႈလႆႈဢဝ်ၶၼ်ႇထႃႇတီႈငရၢႆး ၸွင်ႇၶႂ်ႈလႆႈ။ ၶၼ်ႇထႃႇဢွၼ်ႇဢွၼ်ႇၵႂႃႇငရၢႆးၼႆႉ ပဵၼ်ၼႂ်းၵိလေႇသႃႇ 10 ပႃးၼႆႉ သမ်ႉပဵၼ်တေႃးသ သမ်ႉပဵၼ်ဢီႈသင်ၶႃႈ။ တေႃးသ။ ဢၼ်ၼႆႉၼႆႉ ႁဝ်းလႆႈမႃးထွမ်ႇထမ်း ထမ်ႇမတြႃးႁေလႄႈ ၺၢၼ်ႇႁဝ်းမၼ်းပွင်ႇမႃး ၵႂၢင်ႈမႃးၼႆလႄႈ ယေႃးၵီႇၶဝ်ႁူႉယူႇ ဢလၢင်းၽႂ်ဢလၢင်းမၼ်း တေလႆႈဢဝ်ႁင်းၶူဝ် ႁင်းၸဝ်ႈၵဝ်ႇ ႁင်းၵူၺ်းၼႆလႄႈ တေႃးသၼႆႉ ပဵၼ်ဢလၢင်းၵႃႇဢပႄႇၼႆလႄႈ ယေႃးၵီႇၶဝ်ႁူႉၵႂႃႇယဝ်ႉလႄႈ တေပၼ်မၼ်းပဵၼ်ႁိုင်ႁိုင်ႁႃႉ တေယၵ်ႉႁေႁူႉၸၵ်းမၼ်းၼႆ ႁႂ်ႈမၼ်းလူႉလႅဝ်ဢႃႈ။ ႁႂ်ႈမၼ်းလူႉလႅဝ်ဢႃႈ။ ၼႆႉပဵၼ်ၵူၼ်းဢၼ်မႃးၶတ်းၸႂ်ၵၢၼ်တြႃးၼႆႉၵႃႈ ဢၼ်ပွင်ႇၵႂႃႇၼႆႉၵႃႈ ၸွင်ႇၸႂ်ႈ ဢၼ်မီးသမႃႇထိၺၢၼ်ႇၵႂႃႇၼႆႉဢေႃႈ ၸွင်ႇၸႂ်ႈ။ ၵမ်းၼႆႉ ဢၼ်ဢမ်ႇပႆႇမီးႁဵတ်းၵၢၼ်ဝိပသ်သၼႃႇတြႃး ပဵၼ်ပုတ်ႉထၽႃႇသႃႇယူႇၵေႃႈလႆႈဢေႃႈ ပေႃးဢမ်ႇပႆႇႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆႉ ဢၵျွင်းဝႃႈ တေႃးသၼႆႉ မၼ်းၶဝ်ႈၼႂ်းၵိလေႇသႃႇၼႆၵေႃႈ ၶဝ်ၵေႃႈမႃးႁူႉ ၼေႃႈ။ မၼ်းဢွၼ်ႁဝ်းလီၼႆၵေႃႈမႃးႁူႉ ၸၢတ်ႈၼႃႈမႃး မၼ်းတေၶၢႆႉဢဝ်ၽဝႁဝ်းၵႂႃႇတီႈၶၼ်ႇထႃႇဢၼ်တုၵ်ႉၶလူင်ၼၼ်ႉၼႆ ဢမ်ႇႁူႉ ႁဝ်းၵေႃႈလုၵ်ႉတီႈဢမ်ႇႁူႉမႃးၼၼ်ႉၼေႃႈ ၸွင်ႇၸႂ်ႈ။ ၵေႃႈမႆႈ ပေႃးဝႃႈ ပႆႇႁူႉတီႈပွင်ႇမၼ်းယဝ်ႉၼႆ ပေႃးဝႃႈတေႃးသဢွၵ်ႇမႃးၼႆ ၶႅၼ်းႁဵတ်းႁိုဝ်ထႅင်ႈၼႆ ၶႅၼ်းႁဵတ်းႁႂ်ႈမၼ်းယႂ်ႇထႅင်ႈၵႂႃႇၼေႃႈ။ ႁဵတ်းဢမ်ႇႁဵတ်း။ ယၢမ်ႈႁဵတ်းမႃး ဢမ်ႇယၢမ်ႈႁဵတ်း။ ယၢမ်ႈၶႃႈ။ ဝၢၼ်ႇၵွႆလၢႆလုၵ်ႈဢႃႈ ၵွႆ ၸွင်ႇၸႂ်ႈ။ တီႈဢူပ်းႁဝ်းလႃႇ ၶိုၼ်းမၢင်ၶိုၼ်းတူဝ်ၸဝ်ႈၵဝ်ႇ ပိူၼ်ႈၼၼ်ႉပႆႇၸဵပ်း ႁဝ်းပေႃးၸဵပ်းထႃႈ ဢမ်ႇၸႂ်ႈ တေႃးသဢွၵ်ႇ ၶိုၼ်းႁႆႈပေႃးမႃးပိုၵ်းပိုၵ်း ယေႃးၵီႇၵူၼ်းၸၢႆးၵေႃႈၶႅၼ်းၼႃႇ ပေႃးတေႃးသဢွၵ်ႇမႃး ပႆႇတၼ်းႁႅမ်ပိူၼ်ႈ ပေႃးတၼ်းၵႂႃႇတိုတ်ႉသိူဝ်ႈၶဝ်ၵွႆဢႃႈ မၢၵ်ႇတုမ်ႇၶဝ်ပေႃးၵွႆမူတ်းဢႃႈၼေႃႈ။ ၼႆၶႃႈ ၶႃႈၶႂ်ႈၼႄ တေႃးသဢၼ်မီးတီႈႁဝ်းၼႆႉၶႃႈ ႁဝ်းသမ်ႉဢဝ်ႁဵတ်းတႆးၵေႃႉလီႁဝ်းမႃးဢေႃႈ ၸွင်ႇၸႂ်ႈၶႃႈ။ ၸွင်ႇဝႃႈ ၸိူဝ်းၼႆႉၼႆႉ ႁဝ်းလူဝ်ႇတိုၵ်းမၼ်းပႅတ်ႈဢႃႈ ႁဝ်းလူဝ်ႇႁဵတ်းပႅတ်ႈ တိုၵ်းမၼ်းပႅတ်ႈ။ ၵူၺ်းၵႃႈ ပေႃးႁဝ်းပႆႇပဵၼ် ဢၼႃႇၵႃႇမိ မၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆ ဢၼ်ၼႆႉတႄႉ ဢမ်ႇပႆႇတိုၵ်းလႆႈၶႃႈ။ ၸိူဝ်းႁဝ်းၸိူဝ်းၼႆႉ သိုင်ဝႃႈပဵၼ်သေႃးတႃႇပၼ်ႇ တၵရႃႇၵၢမ်ႇၵႂႃႇယဝ်ႉၼႆ တေႃးသၼႆႉၼႆႉ မၼ်းဢွၼ်လီၼႆ ႁဝ်းႁူႉယဝ်ႉၼႆ ႁဝ်းသမ်ႉတေဢဝ်သတိတြႃးယႂ်ႇယႂ်ႇႁေ ထိင်းပႅတ်ႈဢွၵ်ႇ၊ တေဢဝ်ၶၼ်ႇထီႇတြႃးယႂ်ႇယႂ်ႇႁေ ဢူတ်းပႅတ်ႈဢွၵ်ႇ ၸွင်ႇၸႂ်ႈ။ ၼႆႉ သိုၵ်းၵိလေႇသႃႇၼႆႉ ႁဝ်းလႆႈၶတ်းၸႂ်ႁႂ်ႈၼႆ ႁႂ်ႈတိုၵ်းၶႃႈဢေႃႈ ၼေႃႈ။ ၵမ်းၼႆႉ ယေႃးၵီႇႁဝ်းၶဝ်တင်းသဵင်ႈ ၵမ်းၼႆႉၼႆႉ ႁဝ်းမႃးၺႃးသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉ ဢၼ်ႁဝ်းလႆႈပၼ်ႇယူႇၼႂ်းသင်ႇသရႃႇၼႆႉၼႆႉ ပဵၼ်ၵွပ်ႈၵိလေႇသႃႇၸိူဝ်းၼႆႉယဝ်ႉ ပဵၼ်ၵွပ်ႈတၼ်ႇႁႃႇၸိူဝ်းၼႆႉယဝ်ႉၼႆ ႁဝ်းပွင်ႇႁဝ်းဝႃႈဢမ်ႇပွင်ႇ။ ၵမ်းၼႆႉၼႆႉ သမ်ႉၶိုၼ်းထႅင်ႈ ယေႃးၵီႇၶဝ်မႃးထွမ်ႇတြႃးထႅင်ႈမိူဝ်ႈၼႆႉ ဢၵျွင်းဝႃႈ ၶၼ်ႇထႃႇဢၼ်ႁဝ်းလႆႈမႃး ၶၼ်ႇထႃႇဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ၸၢတ်ႈၼႆႉ သိုင်ဝႃႈႁဝ်းတၢႆၵေႃႈ မၼ်းပႆႇယဝ်ႉ ႁဝ်းတေလႆႈၶၼ်ႇထႃႇမႂ်ႇထႅင်ႈၶႃႈဢေႃႈၼႆ ၸွင်ႇယေႃးၵီႇႁဝ်းၶဝ်ႁပ်ႉ ၶၼ်ႇထႃႇသူၼႆႉ ၸွင်ႇတေလႆႈထႅင်ႈ။ တမ်ႈဢွၵ်ႇမႃးလႃႇ သဵင်ၶႃႈထၢမ်ၸိူဝ်းၼႆႉ ဢၼ်ၸိူဝ်းၼႆႉ ဢမ်ႇပေႃးပွင်ႇဢႃႈ။ သူဢမ်ႇၸႂ်ႈ ၶႂ်ႈလႆႈတႄႉ ဢမ်ႇၶႂ်ႈလႆႈၵေႃႈ ၵူၺ်းၵႃႈ ဢမ်ႇၶႂ်ႈလႆႈၼႆ ၸွင်ႇမၼ်းသမ်ႉတေၸၢင်ႈ တိုၼ်းတေလႆႈဢေႃႈ။ ၸွင်ႇၸႂ်ႈ တိုၼ်းတေပဵၼ်သင် တိုၼ်းတေလႆႈဢေႃႈ။ ဢၼ်ဝႃႈ တၢႆယဝ်ႉႁေ ဢမ်ႇဢဝ်ယဝ်ႉ ၶၼ်ႇထႃႇၵိူတ်ႇထဝ်ႈပဵၼ်တၢႆၼႆႉၼႆႉ မီးၽႂ်ၼႆႉ မီးၽြႃးပဵၼ်ၸဝ်ႈႁေ ပိတ်ႉသေၵပုတ်ႉထႃႇႁေ ရႁၢၼ်းတႃႇၵူၺ်းဢႃႈ။ ဢၼ်ၼႆႉ ပေႃးႁဝ်းမႃးတူၺ်း ၽြႃးၶဝ် ပိတ်ႉသေၵပုတ်ႉထႃႇၶဝ်ၼႆႉ တီႈၶဝ်ၸဝ်ႈၼၼ်ႉ ၶဝ်တိုၵ်းသိုၵ်းၵိလေႇသႃႇၼႆႉ ဢွင်ႇပေႉတင်းမူတ်းယဝ်ႉႁေလႄႈ တီႈတူဝ်ၶဝ်ၸဝ်ႈ တီႈတူဝ်ၶဝ်ၸဝ်ႈ တီႈၸႂ်ၶဝ်ၸဝ်ႈၼၼ်ႉၼႆႉ ၶဝ်ၵိူတ်ႇဢွၵ်ႇမႃးလႆႈၺၢၼ်ႇ ပေႃးပဵၼ်ၽြႃးပဵၼ်ၸဝ်ႈၼႆႉ ၶဝ်ၸဝ်ႈလႆႈသပ်ႉပၺ်ႇၺုတၺၢၼ်ႇၼႃႇ ၶဝ်ၸဝ်ႈၵိူတ်ႇဢွၵ်ႇမႃးဝႃႈ သပ်ႉပၺ်ႇၺုတၺၢၼ်ႇ ၸွင်ႇပွင်ႇ။ ပေႃးဝႃႈ သပ်ႉပၺ်ႇၺုတၺၢၼ်ႇ သမ်ႉၶိုၼ်းထႅင်ႈ ဢမ်ႇပဵၼ်ၽြႃး သမ်ႉၶတ်းၸႂ်ၵၢၼ်ဝိပသ်သၼႃႇတြႃးၼႆႉလႄႈ တိုၵ်းသိုၵ်းၵိလေႇသႃႇၼႂ်းတူဝ်ၼႆႉ ဝေႇတၼႃႇဢၼ်လႂ်ပဵၼ်မႃးၵေႃႈ ဢုပဵၵ်ႉၶႃႇပႃႇရမီႇထႅမ်ၸႃႉ ဝီႇရိယပႃႇရမီႇထႅမ်ၸႃႉ သတ်ႉၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ ဢွမ်ႇလွင်ႈ ပႃႇရမီႇ 10 ပႃး ဢွမ်ႇလွင်ႈ ဢဝ်ပူႇႁႃႈပႃး ဢွမ်ႇလွင်ႈႁေ ဢဝ်ၺၢၼ်ႇႁေ ယၵ်ႉႁႂ်ႈမၼ်းႁၼ်ပဵၼ်လူႉၵႂႃႇ တီႈတီႈႁေ ၺၢၼ်ႇတြႃးပိူၼ်ႈၶိုၼ်ႈၵႂႃႇ ပဵၼ်ၺၢၼ်ႇရႁၢၼ်းတႃႇ ဢရႁတ်ႉတမၵ်ႉၺၢၼ်ႇ ၽူဝ်ႇၺၢၼ်ႇ။ ၺၢၼ်ႇဢီႈသင်ၶႃႈၵေႃႈ ဢရႁတ်ႉတမၵ်ႉၺၢၼ်ႇ ၽူဝ်ႇၺၢၼ်ႇ။ ပေႃးဝႃႈလႆႈ ဢရႁတ်ႉတမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆၵေႃႈ ၸၢတ်ႈၼႃႈၼႆႉၼႆ ၶၼ်ႇထႃႇ ဢၼ်ဝႃႈ မီးတူဝ်မီးၸႂ် တေၵိူတ်ႇထဝ်ႈပဵၼ်တၢႆၼႆႉ မီးဢဝ်ဢႃႈ မီးဢဝ် ၸွင်ႇၸႂ်ႈ။ ပုၵ်ႉၵူဝ်ႇၸိူင်ႉၼႆတႄႉ ဢၼ်ဝႃႈတေမီးၶၼ်ႇထႃႇ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ဢမ်ႇမီးဢဝ် ပဵၼ်ပုၵ်ႉၵူဝ်ႇဢီႈသင် ပုၵ်ႉၵူဝ်ႇဢၼ်လႆႈ သပ်ႉပၺ်ႇၺုတၺၢၼ်ႇ ပုၵ်ႉၵူဝ်ႇဢၼ်လႆႈ ဢရႁတ်ႉတမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉ ပေႃးၸိူင်ႉၼႆတႄႉ မိူဝ်းၼႃႈၼႆႉ ၶၼ်ႇထႃႇဢမ်ႇမီးဢေႃႈ ၼႆဢေႃႈ။ ဢၼ်တေလႆႈၺႃးၵိူတ်ႇထဝ်ႈပဵၼ်တၢႆ ၶႃႈၶႂ်ႈဝႃႈၼႆဢေႃႈ။ ၸွင်ႇပွင်ႇ။ ပေႃးၼႆ ႁဝ်းၸိူဝ်းၼႆႉလႃႇ ၸွင်ႇပႃးလႆႈ။ လႆႈၶႃႈ။ ပေႃးဢမ်ႇပႆႇလႆႈၼႆ ႁဝ်းတိုၼ်းတေမီးၶၼ်ႇထႃႇဢေႃႈ။ တေမီးဢီႈသင်။ ၶၼ်ႇထႃႇၶႃႈ။ တေမီးဢေႃႈ ၶၼ်ႇထႃႇ တိုၼ်းတေလႆႈဢေႃႈ။ တေလႆႈၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင်ၼႆဢေႃႈ ၼေႃႈ။ ရူႇပၶၼ်ႇထႃႇ ႁဝ်းတေၵႂႃႇမီးတူဝ် ႁဝ်းတေၵႂႃႇမီးဢီႈသင်။ ႁဝ်းတေၵႂႃႇမီးၸႂ်ဢေႃႈ။ ၸႂ်ၼၼ်ႉ ပေႃးဝႃႈမီးဢေႃႈၼႆၵေႃႈ ပဵၼ်ဝိၺ်ႇၺၢၼ်ႇၶၼ်ႇထႃႇ မေႃႁူႉႁေ မေႃတွင်းႁေ ၼေႃႈ။ သိၺ်ႇၺၶၼ်ႇထႃႇ မေႃတွင်းႁေ၊ သင်ႇၶႃႇရၶၼ်ႇထႃႇ မေႃသေႃႇသေႃႇသူၼ်းသူၼ်း ၶိူင်ႈသၢင်ႈႁၢင်ႈပွင်ၵူႈလၢႆးလၢႆးႁေ၊ ဝေႇတၼႃႇၶၼ်ႇထႃႇ မေႃယိၼ်းၸူမ်း ယိၼ်းၶီ ယိၼ်းတုၵ်ႉ ယိၼ်းယၢၵ်ႈ ယိၼ်းၽၢၼ် ယိၼ်းဢီးလူပိူၼ်ႈ ယိၼ်းလီၸင်းပိူၼ်ႈ ယိၼ်းၶႂ်ႈႁၼ်ပိူၼ်ႈမေႃ ၶႂ်ႈဢဝ်ၶိုၼ်းပိူၼ်ႈတၢႆ ၸိူင်ႉၼႆဢေႃႈ။ မေႃသူၺ်ႈပိူၼ်ႈ ၸိူင်ႉၼႆဢေႃႈ။ မေႃသူၺ်ႈပိူၼ်ႈ မေႃၶွႆပိူၼ်ႈ မေႃၸူမ်းၸွမ်းပိူၼ်ႈ ၼႆႉတေၵႂႃႇမီးဢေႃႈ။ ႁဝ်းတိုၼ်းတေၵႂႃႇလႆႈဢေႃႈ ၸွင်ႇၸႂ်ႈ။ တႃႇတေၵႂႃႇလႆႈၶၼ်ႇထႃႇမႂ်ႇၼႆႉ ၸမ်မႃးလွႆးလွႆးဢေႃႈ။ ဢမ်ႇၸမ်ဢႃႈ။ ၸမ်ၶႃႈ။ ၽႂ်တေၵႂႃႇဢွၼ်တၢင်း။ ၽႂ်ၵေႃႈဢမ်ႇၶႂ်ႈၵႂႃႇ ၸွင်ႇၸႂ်ႈၶႃႈ။ တိုၵ်ႉႁၵ်ႉၶၼ်ႇထႃႇဢၼ်ၼႆႉဝႆႉဢေႃႈ။ ၵူၺ်းၵႃႈ ဢမ်ႇၵႂႃႇၼႆ ၸွင်ႇတေလႆႈ။ လႆႈၶႃႈ။ ၵမ်းၼႆႉ ယေႃးၵီႇၶဝ်လႃႇ တေၵႂႃႇဢဝ်ၶၼ်ႇထႃႇၵႃႈလႂ်လႃႇ ၵမ်းၼႆႉ။ တေၵႂႃႇဢဝ်ၶၼ်ႇထႃႇၵႃႈလႂ်။ ၵမ်းၼႆႉၼႆႉ ႁဝ်းလူဝ်ႇႁဵတ်းႁႂ်ႈႁဝ်းႁူႉဝႃႈ ၸွင်ႇၸႂ်ႈ။ ပေႃးႁဝ်းလႆႈဝိၸ်ႉၸႃႇၺၢၼ်ႇ မၢၵ်ႇတႃငဝ်းလႅင်းၵႂႃႇၼႆႉၼႆႉ ဢေႃႈ ပေႃးႁဝ်းမႃးထၢမ်တူၺ်းၸၼ်ၼႆႉၼႆႉ တၢႆတႄႉတေလႆႈတၢႆယူႇ၊ ၶၼ်ႇထႃႇမႂ်ႇၵေႃႈတေလႆႈယူႇ။ ဢေႃႈ ပေႃးၵႂႃႇလႆႈၶၼ်ႇထႃႇမႂ်ႇမႃးထႅင်ႈၼႆၼႆႉ ဢၼ်ဝႃႈငရၢႆးၼႆၵေႃႈ ဢမ်ႇၶႂ်ႈလႆႈဢေႃႈ ၶၼ်ႇထႃႇတီႈငရၢႆး ၸွင်ႇၸႂ်ႈ။ ၶႂ်ႈၵႂႃႇဝႃႈ ၶၼ်ႇထႃႇငရၢႆး ၶႂ်ႈၵႂႃႇ။ ႁဝ်းၶိုၼ်းထၢမ်တူၺ်းၸႂ်ႁဝ်းၵွၼ်ႇၼေႃႈ၊ ၶၼ်ႇထႃႇၽဵတ်ႇဢႃႈ ၶႂ်ႈၵႂႃႇဝႃႈ။ ၶႂ်ႈၵႂႃႇၶႃႈ။ ၶႂ်ႈၵႂႃႇၼေႃႈ။ ပေႃးၼႆၵေႃႈ ၶၼ်ႇထႃႇတိရိတ်ႉသၢၼ်ႇလႃႇ။ ၶႂ်ႈၵႂႃႇ။ ၶႂ်ႈၵႂႃႇ။ ဢၼ်တၢင်းၼႆႉ ၶႃႈၵေႃႈဢမ်ႇႁူႉတီႈပွင်ႇမၼ်းမႃး။ ၵႆႉဝႃႈႁင်းမႄႈႁဝ်း မႄႈဢိူၺ်း ႁဵတ်းသင် မႄႈႁဝ်းသမ်ႉမႃးၵိူတ်ႇပၼ်ႁႃႉ ၸဝ်ႈသုၶမ်း မီးပီႈၼွင်ႉသွင်ၵေႃႉၵူၺ်း ၸဝ်ႈသမ်ႉၵႂႃႇၼိုင်ႈမုၼ်ၸဝ်ႈပႅတ်ႈႁေ မီးလွင်ႈဢီႈသင်တေတိူင်ႇပၢင်ႇၵၼ်ၵေႃႈ ပီႈၼွင်ႉၵေႃႈဢမ်ႇမီး။ ၶႃႈတႄႉ ၶႂ်ႈမီးပီႈၼွင်ႉၼမ်ၼမ်လႃႈ မႄႈဢိူၺ်း ၶႃႈၵႆႉဝႃႈၼႆႁင်းမႄႈႁဝ်း။ မႄႈဝႃႈ ပေႃးမႃးၶႂ်ႈလႆႈ ပေႃးမႃးၶႂ်ႈမီးပီႈၼွင်ႉၼမ်ၼမ် ၸၢတ်ႈတေမႃး မႃးၵႂႃႇဢဝ်ၶၼ်ႇထႃႇပႃလူးဝႃႈ ဝႃႈႁင်းၶႃႈ။ ဝႃႈၶၼ်ႇထႃႇပႃၼႆႉ ၶႆႇမၼ်းၼမ်ၼၼ်ႉၼႃႇ တေပဵၼ်ပီႈပဵၼ်ၼွင်ႉၵၼ်ယူႇၼႂ်းတွင်ႉၼေႃႈ ၸႂ်ႈလႃႇ။ ဢေႃႈ လႄႈ ၸိူင်ႉၼၼ်ၵေႃႈ ၶႃႈဢမ်ႇၶႂ်ႈၵႂႃႇၶႃႈဝႃႈၼႆ။ ၶႃႈတိုၼ်းၵူဝ် တေလႆႈၵႂႃႇဢဝ်ၶၼ်ႇထႃႇထႅင်ႈၼႂ်းတွင်ႉမူတွင်ႉမႃ တွင်ႉဝူဝ်းတွင်ႉၵႂၢႆးၼႆႉ။ ၵမ်းၼႆႉ တေၶိုၼ်းပဵၼ်ၵူၼ်းၼႃႇၼႆၵေႃႈ ႁိုဝ် ဢၼ်ၽြႃးပဵၼ်ၸဝ်ႈႁေႃးမႃး ၶိူဝ်းၸႃႇတိတုၵ်ႉၶ မိူဝ်ႈၵႆႈမႄႈသႃႇၵေႃႈ ပွင်ႇဢိတ်းၼိုင်ႈ ဢေႃႈ ၵေႃႈမႃးသပ်းလႅင်းၼႄ ယေႃးၵီႇယေႃးၶဝ်ဢႃႈ ၼေႃႈ။ ၶၼ်ႇထႃႇၵူၼ်းၵေႃႈ ၶႃႈသမ်ႉဢမ်ႇၶႂ်ႈဢဝ်ၶႃႈလႄႈ ယေႃးၵီႇၶဝ်လႃႇဝႃႈႁိုဝ် ၸွင်ႇႁဝ်းပဵၼ်ပႃႇတီႇလဵဝ်ၵၼ်ဝႃႈၼႆ။ ၼႂ်းၸႂ်ၼႆႉ ၶႃႈဝူၼ်ႉၸွမ်းၸိူင်ႉၼႆ ၵမ်းၼႆႉ ၶႃႈသမ်ႉၵႂႃႇဝႃႈတီႈၸဝ်ႈသုၶမ်းဝႃႈ ဢလူဝ်း ၸဝ်ႈသုၶမ်းဢိူၺ်း ၼိပ်ႉပၢၼ်ႇၼႆႉတႄႉ ၶႃႈဢမ်ႇဢၢပ်ႈၽႅဝ်လႆႈ ၶႃႈဝႃႈၼႆ။ ၸဝ်ႈသမ်ႉဝႃႈ ႁဵတ်းသင်လႃႇ မႂ်းသမ်ႉဝႃႈဢမ်ႇဢၢပ်ႈၽႅဝ်လႆႈ။ ၸဝ်ႈဢိူၺ်း ၶွင်ဝႃႈဢၼ်ၽႅဝ်ၼိပ်ႉပၢၼ်ႇလႆႈၼႆႉတႄႉ ပဵၼ်ၺၢၼ်ႇရႁၼ်းတႃႇႁေ ၺၢၼ်ႇၽြႃးၼႆၵူၺ်းလႄႈ ၼေႃႈ ၺၢၼ်ႇၽြႃးဢၼ်ဝႃႈၼၼ်ႉတႄႉ ယႃႇပေဝႃႈႁဝ်းၸိူဝ်းၼႆႉတေမီးလႃႈ ၸဝ်ႈဢိူၺ်း ၶႃႈဝႃႈႁင်းၸဝ်ႈသုၶမ်းဢေႃႈ။ မိူဝ်ႈဢွၼ်တၢင်းၵႂႃႇ ႁဝ်းၵေႃႈပႆႇလဵပ်ႈႁဵၼ်းၼမ်ၼမ်ၼၼ်ႉ ႁဝ်းဢမ်ႇပွင်ႇၼၼ်ႉၼႃႇ ယေႃးၵီႇယေႃးၶဝ်။ ယႃႇပေဝႃႈတေလႆႈၺၢၼ်ႇၽြႃးလႃႈ။ ပိူၼ်ႈသမ်ႉဝႃႈ ၽြႃးၼႆႉပဵၼ်မႄႈယိင်းၼႆႉ ယွၼ်းသူးတေဢမ်ႇလႆႈၼႆလႄႈ သမ်ႉလူဝ်ႇပဵၼ်ၵူၼ်းၸၢႆးၼႆလႄႈ ဢၼ်ယွၼ်းသူးပဵၼ်ၽြႃးၼႆႉၼေႃႈ ၸႂ်ႈဢႃႈ။ ႁဝ်းသမ်ႉပဵၼ်မႄႈယိင်းၼႆတႄႉ ဢၼ်ဝႃႈတႃႇတေလႆႈၺၢၼ်ႇၽြႃးၼႆတႄႉ ၶႅၼ်းဝေးလႃးမၼီးၼၼ်ႉၼႃႇၼေႃႈ။ ယေႃးၵီႇၵူၼ်းၸၢႆးႁဝ်းၶဝ်ၸိူဝ်းၼႆႉလႃႇ ယွၼ်းသူးၽြႃးဝႆႉဝႃႈ လုၵ်ႈတၢတ်ႈထႆးၶဵင်ႇ ယွၼ်းသူးယူႇဢိတ်းၼႃႇ ပႅတ်ႈၶႃႈလႄႈ။ ၵေႃႈမႆႈ ၶႃႈသမ်ႉၸိုဝ်ႈဝႃႈၼႆလႄႈ ၸဝ်ႈသမ်ႉၶူဝ်ၶႃႈ ၼေႃႈ ႁႅင်းၼႆ မိူဝ်ႈဝႃးၼၼ်ႉ ၺၢၼ်ႇၽြႃး ဢၼ်ဝႃႈၼၼ်ႉတႄႉ ၶွင်ဢူႈႁဝ်းသမ်ႉ ႁဝ်းဢမ်ႇၵႆႉထွမ်ႇဢပုမ်ႇၶႃႈလႄႈ မိူဝ်ႈႁဝ်းၵေႃႈလဵၵ်ႉၼေႃႈ။ ၽြႃးပဵၼ်ၸဝ်ႈ တႃႇတေလႆႈသပ်ႉပိၺုတၺၢၼ်ႇၶမ်းၼႆႉၼႆႉ ၸဝ်ႈဝေႇသၼ်ႇတရႃႇၼႆႉၼႆႉ မၼ်းထႅမ်သၢင်ႈတႃႇၼပႃႇရမီႇၼႆႉ မၼ်း မိူဝ်ႈမၼ်းပဵၼ်ဝေႇသၼ်ႇတရႃႇၼႆႉၼႆႉ ထႅမ်သၢင်ႈၼႆႉ တဵမ်ထီႉၼၼ်ႉၼႃႇ ယေႃးၵီႇယေႃးၶဝ်ဝႃႈၼေႃႈ။ လူႇၵူႈၸိူဝ်ႉၵူႈမဵဝ်း မၢၼ်ႈမိူင်းတိူင်းၵၢဝ်းဢႃႈ ၼေႃႈ မိူဝ်ႈမၼ်းလူႇလုၵ်ႈမၼ်းၸိူဝ်းၼၼ်ႉ မႄႈၶဝ်ၶႆႈၼႆယဝ်ႉၼႆႉ ႁဝ်းပေႃးထွမ်ႇႁေႁႆႈၸွမ်းၼႃႇ ယေႃးၵီႇယေႃးၶဝ်ဝႃႈ ဢမ်ႇၸႂ်ႈ။ ၵႃႈၼႆႉၵေႃႈ ပိူၼ်ႈ ဢၼ်မိူဝ်ႈတၢင်း ပိူၼ်ႈႁဵတ်းဝီႇတီႇဢူဝ်ႇမႃး မီးယူႇယူႇ သူႇသၵႃႇပုင်ႇၼႃး ႁႅမ်ၵၼ်ၼႃႇၶႃႈ သႃႇရီႇၼၼ်ႉၼႃႇၼေႃႈ။ ႁဝ်းပႆလႃႇပုင်ႇၼႃးၸွမ်းႁေ မိူဝ်ႈလႂ် ယေႃးၵီႇယေႃးၶဝ်ဝႃႈၼေႃႈ။ ဢၼ်ၼႆႉၼႆႉ ပေႃးဝႃႈႁဝ်းမေႃတူၺ်းတႄႉ ဢၵျွင်းဝႃႈ ၶႂ်ႈၼႄပၼ်ဝႃႈ ၽြႃး တႃႇတေလႆႈသပ်ႉပိၺ်ႇၺုတၺၢၼ်ႇၶမ်းၼႆႉၼႆႉ တႃႇၼပႃႇရမီႇၼႆႉ လူဝ်ႇႁဵတ်းတဵမ်ထီႉဢႃႈ။ လူဝ်ႇႁဵတ်းသင်။ လူဝ်ႇႁဵတ်းတၢၼ်ႇတႃႇၼ တဵမ်ထီႉဢႃႈ။ ပေႃးၼႆ ပေႃးတဵမ်ထီႉၼႆ ႁဝ်းႁဵင်ႈၵဵင်ႈထၢမ်ၵၼ်တူၺ်းဢိတ်းၼေႃႈ။ တႃႇၼၼႆႉၼႆႉ မီးလၢႆမဵဝ်းလႃႇ ယေႃးၵီႇယေႃးၶဝ်ဢႃႈ။ ႁဵင်ႈၵဵင်ႈထၢမ်ဝႆႉၵေႃႈၼေႃႈ၊ ႁဵင်ႈၵဵင်ႈထၢမ်ဝႆႉၵေႃႈ ပေႃးဢမ်ႇႁဵတ်းၼႆၼႆ ၵူဝ်ယေႃးၵီႇၶဝ်ႁေႃၼေႃႈၼေႃႈ။ ပေႃးဝႃႈႁဝ်းတေႁဵတ်း ႁဝ်းတေယွၼ်းသူးႁႂ်ႈမၼ်းတဵမ်ထူၼ်ႈၼႆ ႁဝ်းတေယွၼ်းသူးပဵၼ်ၽြႃးႁႃႉ သင်သေၼႆ တႃႇၼၼႆႉၼႆ ႁဝ်းႁဵတ်းယူဝ်းယူဝ်းဝႆႉဢမ်ႇလႆႈၶႃႈ။ တႃႇၼယူဝ်းယူဝ်း ဢၼ်ဝႃႈ ႁဝ်းမီးၼႂ်းမိုဝ်းႁဝ်းႁေ မႃးယိုၼ်ႈပၼ်ၵၼ်ဢေႃႈ။ မိူၼ်ၼင်ႇမိူဝ်ႈၵႆႈ ယေႃးၵီႇၸၢႆးႁဝ်းၶဝ် ၶႂ်ႈဢဝ်ၵႃႇယတႃႇၼၼၼ်ႉၶႃႈၼႃႇၼေႃႈ။ မႄႈသြႃႇ မႄႈသြႃႇတေလူႇတြႃးပၼ်ႁဝ်း ႁႂ်ႈလႆႈႁၼ်ၼႃႈယေႃးၵီႇၸွတ်ႇၸွတ်ႇ၊ ႁဝ်းတေႁဵတ်းပၼ်မႄႈသြႃႇႁဝ်း ၼင်ႈၼိူဝ်ၶူင်ႇသုင်ၼေႃႈ။ ၼႆႉပဵၼ်ယူဝ်းယူဝ်းတႃႇၼၼႃႇ။ ၸွင်ႇၸႂ်ႈ ဢဝ်ၵႃႇယႁဝ်းဢွၵ်ႇမႃးႁေ တေၶိုင်သၢင်ႈႁၢင်ႈပွင် မၼေႃးႁဝ်းၵေႃႈ ဝူၼ်ႉႁေ ၵုပ်ႈၵၼ်ႁေ ႁဝ်းႁဵတ်းၼႆပၼ်မႄႈသြႃႇႁဝ်းၼေႃႈၼႆ ၼႆႉၵေႃႈပဵၼ်တႃႇၼလႄႈ ဢဝ်ဢဵၼ်ႁႅင်းႁေ ယုၵ်ႉတၢင်ႉ ၶၢႆႉတၢင်ႉ ၼႆႉပဵၼ်ယူဝ်းယူဝ်းတႃႇၼၼေႃႈ။ မိူၼ်ၼင်ႇ ပႃႈယေႃးၵီႇႁဝ်း ၸိုဝ်ႈပႃႈဝႃႈႁိုဝ်ၶႃႈၼၼ်ႉ ႁႃႉ ပႃႈမျၢၼ်ႉၸီႇႁဝ်း ဢူဝ်း မႄႈသြႃႇႁဝ်းမႃးၵႃႈၼႆႉ သမ်ႉၺႃးၽူၼ်တူၵ်းဢႃႈ ၼႆႉ ဢဝ်ၸွင်ႈႁေမႃးလူႇပၼ်ၶႃႈ။ ဢၼ်ၼႆႉၵေႃႈပဵၼ်ယူဝ်းယူဝ်းတႃႇၼၼေႃႈ။ ဢၼ်ၼႆႉပဵၼ်ဝႃႈ ယူဝ်းယူဝ်းတႃႇၼပႃႇရမီႇၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းတေယွၼ်းသူးပဵၼ်ၽြႃးပဵၼ်ၸဝ်ႈယဝ်ႉၼႆ ႁဝ်းသမ်ႉလူဝ်ႇမီးဢီႈသင် တႃႇၼပႃႇရမီႇ တႃႇၼဢုပပႃႇရမီႇ တႃႇၼပရမတ္တပႃႇရမီႇ ဝႃႈၼႆ လူဝ်ႇလႆႈထႅမ်သၢမ်ဢၼ်ၼိုင်ႈၼႆႉ ယေႃးၵီႇယေႃးၶဝ်ဝႃႈၼေႃႈ။ ၵႄႈလၵ်းၼႆႉ ဢၼ်ၼႂ်းတႆးႁဝ်းၼႆႉၶႃႈ သင်ႇၶႃႇရႁၢၼ်း ဢၼ်ယွၼ်းသူးပဵၼ်ၽြႃးၼႆႉၼႆႉ ပဵၼ်ၸဝ်ႈပေႃႈသိၼ်ထမ်းမုၼ်းၸုမ်ႉႁဝ်းၼၼ်ႉၼႃႇ ယေႃးၵီႇယေႃးၶဝ်ၼေႃႈ။ ယၢမ်ႈႁူႉၵူႈၵေႃႉယူႇၼေႃႈ။ မၼ်းၸဝ်ႈၼႆႉ ယွၼ်းသူးပဵၼ်ၽြႃး ၼႆႉၵေႃႈ တႃႇမၼ်းၸဝ်ႈ တႃႇတေပဵၼ်တၢင်းၵုမ်ႉၵႅမ်ထႅမ်ၸွႆႈ တႃႇမၼ်းၸဝ်ႈလႆႈသပ်ႉပိၺ်ႇၺုတၺၢၼ်ႇႁေ လႆႈတဵၵ်း တိပ်ႉပသၵ်ႉၵုၺၢၼ်ႇ မၢၵ်ႇတႃတိပ်ႉ ႁူပွင်ႇတႃပွင်ႇ ပေႃးဝႃႈပဵၼ်ၽြႃးၼႆၵေႃႈ သမထၼႆၵေႃႈ ဢွင်ႇသုတ်းၼၼ်ႉၼႃႇ ယေႃးၵီႇယေႃးၶဝ်။ သမ်ႉၶိုၼ်းၵူးဝိပသ်သၼႃႇၼႆၵေႃႈ လႆႈသပ်ႉပိၺ်ႇၺုတၺၢၼ်ႇၼၼ်ႉၼႃႇ။ ဢၼ်ၼႆႉၼႆႉ တႃႇတေပဵၼ်ၸိူင်ႉၼႆၼႆႉ ၶဝ်ၸဝ်ႈလႆႈထႅမ်သၢင်ႈပႃႇရမီႇဢေႃႈ။ မိူၼ်ၼင်ႇၸဝ်ႈပေႃႈဝုၼ်းၸုမ်ႉႁဝ်းၼႆႉၼႆႉ မၼ်းၸဝ်ႈယွၼ်းသူးပဵၼ်ၽြႃးၼႆႉ တေႃႈလဵဝ်မၼ်းၸဝ်ႈၵႂႃႇႁဵတ်း တႃႇမၼ်းၸဝ်ႈ ႁႂ်ႈလႆႈသပ်ႉပိၺ်ႇၺုတၺၢၼ်ႇၼၼ်ႉၼႆႉ မၼ်းၸဝ်ႈၵႂႃႇၶၢမ်ႇၶဝ်ႈထမ်ႈ 3 ပီပၢႆ 3 လိူၼ်ပၢႆ 3 ဝၼ်းဢေႃႈ။ ပေႃးဝႃႈတေႃႈလဵဝ်တႄႉ ႁဝ်းတူၺ်းဝႃႈပဵၼ်တႃႇမၼ်းၸဝ်ႈ ၸွင်ႇၸႂ်ႈၶႃႈ။ တၢင်းတႄႉတႄႉ ပေႃးႁဝ်းၶိုၼ်းတူၺ်းၵႆၵႆ တူၺ်းတေႃႇထိုင်သင်ႇသရႃႇယၢဝ်းယၢဝ်းၼႆႉ ၸဝ်ႈသိၼ်ထမ်းပေႃႈဝုၼ်းၸုမ်ႉၼႆႉ တႃႇဝေႇၼေယသတ်ႉတဝႃႇ ပုၵ်ႉၵူဝ်ႇပွင်းမၼ်း 24 သၢင်ႇၶေႇ 60 ၵုၵ်ႉတေႇပၢႆ ပူဝ်ႇ 100,000 ၵေႃႉၼႆႉၼႆႉ ၸဝ်ႈပႃးလဵဝ်ၵႂႃႇၶၢမ်ႇယၢပ်ႇဝႆႉဢေႃႈ တေႃႈလဵဝ် ၸွင်ႇၸႂ်ႈၶႃႈ။ ပေႃးဝႃႈပဵၼ်ၽြႃးၼႆႉ တေၽုၺ်ႇပၼ်သဵၼ်ႈတၢင်းပိူၼ်ႈ ပိူၼ်ႈတေလႆႈႁၼ်ၼိပ်ႉပၢၼ်ႇ သဵၼ်ႈတၢင်းၵႂႃႇၼိပ်ႉပၢၼ်ႇ တေမေႃတိုၵ်းသိုၵ်းၵိလေႇသႃႇၼၼ်ႉၶႃႈၼႃႇ ယေႃးၵီႇယေႃးၶဝ်ၼေႃႈ။ ပွင်ႇဝႃႈၸိူင်ႉၼႆၼႆႉ မၼ်းၸဝ်ႈၼႆႉ ၸုၼ်ႉတူဝ်မၼ်းၸဝ်ႈ ႁဵတ်းတႃႇၵၢၼ်တင်းၼမ်ၼႆၶႃႈဢေႃႈ။ မိူၼ်ၼင်ႇ ၸဝ်ႈသိၼ်ထမ်းပေႃႈဝုၼ်းၸုမ်ႉၼႆႉ ပေႃးမၼ်းၸဝ်ႈၽႅဝ်ၵႂႃႇလႆႈယဝ်ႉ မၼ်းဝႆႈၽြႃးၼႆၵေႃႈၼႆႉ တူဝ်မၼ်းၵေႃႈႁဵတ်းၸွမ်း သူပ်းမၼ်းၵေႃႈဝႆႈၸွမ်း ၵၢင်ၸႂ်သၼ်ႇတႃႉမၼ်းၸဝ်ႈၵေႃႈမီးၸွမ်းဢေႃႈ။ မိူၼ်ၼင်ႇၶဝ်ဝႆႈၽြႃးၼႆႉ မၼ်းၸဝ်ႈတိုၼ်းသႂ်ႇပႃးပႃႇရမီႇ 10 ပႃးၼၼ်ႉတႃႇသေဢေႃႈ ယေႃးၵီႇယေႃးၶဝ်။ တီႈၼမ်ႉၶမ်းႁဝ်း မီးဢဝ်ဝႃႈ မူႇၸုမ်းဝႆႈၽြႃး ၶူးဝႃးပေႃႈဝုၼ်းၸုမ်ႉၼႆႉ ပႆႇမီးၼေႃႈ။ ဢၼ်ၼႆႉၼႆႉ ႁဝ်းလူဝ်ႇလႆႈမေႃဝႆႉၵူႈၵေႃႉၵေႃႈၶႃႈဢေႃႈ။ ႁဵတ်းသင်ၼႆ ၽြႃးပဵၼ်ၸဝ်ႈတႄႉၼႆႉ မူႇဝႃႇတမၼ်းၸဝ်ႈတႄႉ ၶဝ်တိုဝ်းၵႂၢမ်းပႃႇလိ ၶဝ်ဝႆႈၸႂ်ႉၵႂၢမ်းပႃႇလိမႃးဝႆႉၶႃႈဢေႃႈ။ ၵေႃႈမႅၼ်ႈဝႃႈ ႁဝ်းၶိုၼ်းမႃးလဵပ်ႈႁဵၼ်းတူၺ်း ၼႂ်းတႆးႁဝ်းၼႆႉၼႆႉ မီးယူႇ 30 ပၢႆၼႆႉၼႆႉ ဢၼ်ဢဝ်ၵႂၢမ်းပႃႇလိႁေၵေႃႈ ဝႆႈၽြႃးတိၵ်းတိၵ်းၼႆႉၼႆႉ ပဵၼ်တႆးယူၼ်းၼေႃႈ။ တႆးသင်ၶႃႈ။ တႆးယူၼ်း။ တႆးယူၼ်းၼေႃႈ။ မၼ်းၼႃႇ ႁဝ်းတႆးမၢဝ်းဢႃႈ တႆးလူင်ဢႃႈ ၸိူဝ်းၼႆႉၼႆႉ ႁဝ်းၶိုၼ်းဢဝ်ၵႂၢမ်းတႆးႁဝ်းၶိုၼ်းဢွၵ်ႇၶႃႈလႄႈ။ ၵမ်းၼႆႉ ၸဝ်ႈပေႃႈသိၼ်ထမ်းၵေႃႈ မၼ်းၵေႃႈဢဝ်ပႃႇလိဝႆႈဢေႃႈ။ ၵမ်းၼႆႉ ဢၼ်မၼ်းၸဝ်ႈဝႆႈၼၼ်ႉၼႆၵေႃႈ ၶဝ်ပဵၼ် ယွၼ်းသူးပဵၼ်ၽြႃးပဵၼ်ၸဝ်ႈၼႆႉၼႆ ၵၢင်ၸႂ်ၶဝ် သၼ်ႇတႃႉၶဝ်ၸဝ်ႈၼႆႉ ၶဝ်မိူၼ်ႁဝ်းယူဝ်းယူဝ်းၸိူင်ႉၼႆဢႃႈ ယေႃးၵီႇယေႃးၶဝ်။ ဢၼ်ၼႆႉၼႆၵေႃႈ မၼ်းယိူင်ႈၵၼ်လႆႈၼၼ်ႉၶႃႈၼႃႇ ၸွင်ႇၸႂ်ႈႁိုဝ်။ ႁဝ်းၼႆႉတႄႉၼႆႉ ႁဝ်းတိုၵ်ႉပဵၼ်တၢင်းႁူႉႁဝ်းၵေႃႈ ၽိတ်းဝႆႉဢေႇဢေႇလူး။ ၵႅၼ်ႇလႄႈဝႃႈ ႁဝ်းလူဝ်ႇၵွၵ်းပႅတ်ႈ ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆႉ ႁဝ်းလူဝ်ႇတိုၵ်းလႆႈ တိတ်ႉထိလႄႈ ဝိသိကိတ်ႉသႃႇၼၼ်ႉၶႃႈၼႆႉ။ ႁဝ်းလူဝ်ႇတိုၵ်းလႆႈဢီႈသင်။ တိတ်ႉထိလႄႈ ဝိသိကိတ်ႉသႃႇ။ တိတ်ႉထိၼႆႉ မိူဝ်ႈၵႆႈၼၼ်ႉ ၶႃႈလႃႈၼႆႉ လေႃးၽ ၸႂ်လူဝ်ႇၵႆႇၽိူဝ်းလၢမ်း၊ တေႃးသ ႁႂ်ႈၸႂ်ၸၢမ်းၽိတ်းၸွတ်ႇ၊ မေႃးႁ တုမ်ႉသုမ်ႇမွတ်ႇလမ်တၼ်၊ မႃႇၼ သမ်ႇပိုဝ်းၵၼ်ၵွင်ႈၶိုၼ်ႈ၊ တိတ်ႉထိ ဢဝ်ၽိတ်းလိုၼ်းၸေးႁဵင်း၊ ဝိသိကိတ်ႉသႃႇ ယုမ်ႇယိူင်းယိူင်းဢမ်ႇတႅတ်ႈၼႆၼေႃႈ။ ဢၼ်ႁဝ်းၶႃႈ မႃးၶတ်းၸႂ်ၵၼ်တြႃးၼႆႉ ပုၼ်ႈတႃႇႁဝ်းၼႆႉတႄႉ ႁဝ်းလူဝ်ႇတိုၵ်းသွင်ဢၼ်ၼႆႉ ဢၼ်တၢင်းဢွၵ်ႇ တိတ်ႉထိလႄႈ ဝိၸိၵိတ်ႉသႃႇၼႆႉၶႃႈဢေႃႈၼေႃႈ။ မၼ်းၼႃႇ ၸဝ်ႈပေႃႈဝုၼ်းၸုမ်ႉၶဝ်တႄႉၼႆႉ ၶဝ်ၸဝ်ႈၼႆႉတႄႉ ထႅမ်သၢင်ႈပႃႇရမီႇၼႆႉၼႆႉ မၼ်းၸဝ်ႈၼႆႉ မိူၼ်ဢရိယႃႇ ၵႂၢမ်းမၢၼ်ႈဝႃႈ ဢရိယႃႇၼႆႉ တူႇတေႃးပုၵ်ႉၵူဝ်ႇၼႆၶႃႈဢေႃႈ။ ဢၼ်ၶဝ်ႁဵတ်းၵၢၼ်ၼႆႉ ပဵၼ်ဢၼ်ၸၼ်ႉသုင် ယိူင်းဢၢၼ်းသုင်သုင်ၶႃႈဢေႃႈ ၼေႃႈ။ ပေႃးဝႃႈ ဢၼ်မၼ်းၸဝ်ႈထႅမ်သၢင်ႈပႃႇရမီႇၸိူဝ်းၼႆႉၼႆႉ ပေႃးမၼ်းၸဝ်ႈပဵၼ်ၽြႃးမႃးၼႆႉ ဢၼ်မၼ်းၸဝ်ႈႁဵတ်းယူႇၸိူဝ်းၼႆႉၼႆႉ မၼ်းတေမုၼ်းဢွၵ်ႇမိူဝ်ႈလဵဝ်ၵၼ်မူတ်းႁဵတ်းၼႆဢေႃႈ။ ၸွင်ႇပွင်ႇၵေႃႈ ဢမ်ႇႁူႉၼေႃႈ ယေႃးၵီႇၶဝ်။ ပေႃးၶႃႈဢမ်ႇပေႃးမေႃလၢတ်ႈၵေႃႈ ယေႃးၵီႇၶဝ်ၸွႆႈႁေ ထွမ်ႇပၼ်ၼႆၶႃႈဢေႃႈ။ ႁဵတ်းၵေႃႈမႆႈၼႆ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉၼႆႉ ပေႃးမၼ်းၸဝ်ႈဝႆႈၽြႃးမိူဝ်ႈလႂ်ၵေႃႈ ပႃးပႃႇရမီႇ 10 ပႃးၼၼ်ႉဝႃႈ ဢိတိပိ သေႃး ภะคะวา ทานะ บารมี สัมปันโน ทานะ อุปะบารมี สัมปันโน ทานะ ปะระมัตถะ บารมี สัมปันโน พุทโธ เมตตา มะหิทธิ กะรุณา มุทิตา อุเปกขา บารมี สัมปันโน ၼႆႉ ပေႃးၶိုၼ်းဝႆႈ သီႇလၼႆႉၵေႃႈ ၶိုၼ်းသႂ်ႇဝႃႈ သီႇလၼႆႉ ၶဝ်ထႅမ်သၢင်ႈၼႆႉ ၶဝ်ဢမ်ႇပႂ်ႉယူဝ်းယူဝ်းမိူၼ်ႁဝ်း ဢဝ်ဢသၢၵ်ႈလႅၵ်ႈႁေပႂ်ႉသိၼ်ၶဝ်ၸဝ်ႈၼၼ်ႉ ပွင်ႇဝႃႈၼႆ။ မိူၼ်ၼင်ႇ တႃႇၼပႃႇရမီႇၼႆႉ ယူဝ်းယူဝ်းပႃႇရမီႇ ႁဝ်းၸုၼ်ႉပၼ်ပိူၼ်ႈ လူႇပၼ်ပိူၼ်ႈ ၸိူင်ႉၼႆၼႃႇ။ ဢၼ်ၼႆႉၼႆႉ ယေႃးၵီႇယဝ်ႉၵေႃႈ ဝႃႈယၢမ်ႈႁၼ်ၸဝ်ႈသိၼ်ထမ်းပေႃႈဝုၼ်းၸုမ်ႉမႃး တီႈၼႆႈၼႆႉ တႃႇၼပႃႇရမီႇၼႆႉၼႆႉ ပိူၼ်ႈလူႇမၼ်းၵႃႈႁိုဝ်ၵေႃႈ မၼ်းႁွမ်ဝႆႉလူင် ယေႃးၵီႇယဝ်ႉၶဝ် ၶိုၼ်းလူႇတိၵ်းတိၵ်းၶႃႈဢေႃႈ။ ၸွင်ႇၸႂ်ႈ။ ႁဝ်းၼႆႉသမ်ႉ ပေႃးလႆႈလူႇယဝ်ႉၼႆ ႁဝ်းသပၢႆးမၢႆတွင်းႁေ ၶႂ်ႈႁႂ်ႈၸဝ်ႈၼႆႉ ယိပ်းတိၵ်းတိၵ်း ၵႄႈလႃႈဝႃႈ ၶႃႈဝႃႈ ပေႃးသူၸဝ်ႈလူႇၸဝ်ႈပေႃႈဝုၼ်းၸုမ်ႉ သူလူဝ်ႇမေႃဝႆႉဝၢင်းၸႂ် ၼႂ်းၸႂ်ႁဝ်းၼႆႉ တေႃႈလဵဝ် ၸဝ်ႈပေႃႈႁဝ်းၼႆႉၼႆႉ ထႅမ်သၢင်ႈပႃႇရမီႇ တႃႇတေပဵၼ်ၽြႃးပဵၼ်ၸဝ်ႈၼႆႉၼႆႉ မၼ်းၸဝ်ႈမႃးတီႈမိူင်းၵူၼ်းၼႆႉၼႆႉ မႃးထႅမ်သၢင်ႈတႃႇၼပႃႇရမီႇ ဢုပပႃႇရမီႇ ပရမတ်ႉထပႃႇရမီႇၼႆႉ ၵႄႈလႃႈမၢင်ပွၵ်ႈၼႆႉ မၼ်းၸဝ်ႈဝႃႈ ၶႂ်ႈလႆႈဢသၢၵ်ႈၸဝ်ႈပေႃႈဝုၼ်းၸုမ်ႉၼႆႉ မႃးဢဝ်လႄႈ မၼ်းၸဝ်ႈဝႃႈၼႆၶႃႈ။ ၸွင်ႇၸႂ်ႈ။ ႁဝ်းၼႆႉတႄႉ ပေႃးပိူၼ်ႈတေမႃးႁႅမ်ဢဝ် ဢဝ်လူး တွင်းပၢၼ် ယႃႇပေမႃးဢဝ် တၢႆၶႃႈ ႁဝ်းဝႃႈ ဝႃႈၼႆဢေႃႈ။ ၶဝ်ၸဝ်ႈၼႆႉတႄႉ ဢုပပႃႇရမီႇ ပရမတ်ႉထပႃႇရမီႇၼႆႉ ၶဝ်တိုၼ်းဝႃႈ ၸုၼ်ႉၵူႈၸိူဝ်ႉၵူႈလွင်ႈၼၼ်ႉၼႃႇ ယေႃးၵီႇယေႃးၶဝ်ဝႃႈ ၸႂ်ႈဢမ်ႇၸႂ်ႈ ၼေႃႈ။ ၵေႃႈမႆႈၼႆ ၸဝ်ႈသိၼ်ထမ်းပေႃႈဝုၼ်းၸုမ်ႉၼႆႉ ပေႃးလူႇမၼ်းၼႆၵေႃႈ ႁဝ်းလူဝ်ႇမေႃတႅပ်းတတ်း တႃႇၼႁဝ်းၶၢတ်ႇၶၢတ်ႇဢေႃႈ။ ႁၼ်ၼႆ ႁဝ်းပေႃးလူႇၸဝ်ႈပေႃႈဝုၼ်းၸုမ်ႉၼႆ ႁဝ်းလူဝ်ႇဝႃႈ ဢေႃႈ ၸဝ်ႈယွၼ်းသူးပဵၼ်ၽြႃးၼႆႉၼႆ ၶႃႈၵေႃႈၼႆ ၸွႆႈထႅမ်ပၼ်ပႃႇရမီႇၸဝ်ႈၶႃႈၼႆ ပေႃးၵႂႃႇလူႇမၼ်းၸဝ်ႈ တႃမၼ်းၸဝ်ႈတေဢဝ်ႁေသိမ်းဝႆႉမီး မၼ်းၶိုၼ်းလူႇတိၵ်းတိၵ်းဢေႃႈ။ ယေႃးၵီႇယေႃးၵေႃႈဝႆႉဝႃႈ ၵမ်းၼႆႉၼႆ တႆးၵေႃႉၶႃႈၵေႃႉၵေႃႈ မၼ်းၵေႃႈသမ်ႉတေလူႇၸဝ်ႈပေႃႈဝုၼ်းၸုမ်ႉဢႃႈ မႃးတီႈတၢင်းယၢၼ်ႁဝ်း ၶဝ်ၵေႃႈ ၶဝ်ဝႃႈ ဢၼ်လွင်ႈလူႇဢၼ်ဝႃႈၼႆႉတႄႉ မၼ်းၵေႃႈပွင်ႇဝႃႈ ႁဝ်းတႅပ်းပႅတ်ႈ လေႃးၽၵိလေႇသႃႇႁဝ်းၼၼ်ႉၶႃႈဢေႃႈ ၸွင်ႇၸႂ်ႈ။ ႁဝ်းႁႃငိုၼ်းႁႃၶမ်းမႃးၸိူင်ႉၼႆၼႆႉ ႁဝ်းဢမ်ႇဝႃႈလူင်ၵေႃႈ တေဢၢၼ်းလူႇ ႁဝ်းလူဝ်ႇႁႃ ႁႂ်ႈႁဝ်းၶႅမ်ႉမိူၼ်ပိူၼ်ႈ ႁႂ်ႈလုၵ်ႈလၢင်းမေးၼၢင်းႁဝ်း ယႃႇပေၼႃႈလဵၵ်ႉ ႁဝ်းဝႃႈၼႆ။ ၵူၺ်းၵႃႈ ပေႃးဝႃႈလွင်ႈၵိတ်ႉၸ ၼိုင်ႈဢၼ်ၼိုင်ႈမဵဝ်းပေႃႇမႃးယဝ်ႉၼႆ ႁဝ်းၸင်ႇၵွႆႈဝႃႈတႅပ်းပႅတ်ႈ ဢေႃႈ ဢၼ်ႁဝ်းႁႃမႃးတႃႇႁဝ်းၼၼ်ႉ ဢဝ်တႃႇၼႁေတႅပ်းလႄႈ လေႃးၽၼႆႉ ၵႂႃႇလူႇလႄႈ ႁဝ်းၸင်ႇၵွႆႈဢွၵ်ႇၸႂ်ၸိူင်ႉၼႆၶႃႈဢေႃႈ ၸွင်ႇၸႂ်ႈ။ ၼၼ်ႉၵေႃႈ မႃးၼၼ်ႉၼႃႇ တႆးၵေႃႉၶႃႈၼၼ်ႉ မၼ်းတေၵႂႃႇလူႇမၢၵ်ႇၼပ်ႉသႅင်ၶဵဝ်ဢႃႈ။ ဢူဝ်း လုၵ်ႈႁဝ်းသိုဝ်ႉပဵၼ် 10 သႅၼ်ၼႆၼႆႉ ၼႆဝႃႈ။ ၶႃႈၵေႃႈ ဢူဝ်း သႃႇထု သႃႇထု ၸူမ်းဢိူဝ်ႈ ပေႃးၵႂႃႇလူႇၵေႃႈၼေႃႈ။ ၵူၺ်းၵႃႈ ပေႃးဝႃႈလူႇ လူဝ်ႇမေႃတႅပ်းတတ်းၸႂ် ပေႃးၸဝ်ႈပေႃႈမေႃၸုၼ်ႉဢိူဝ်ႈ ၶႃႈဝႃႈၼႆ မၼ်းမေႃႁၵ်ႉႁွမ်ၶူဝ်းဢႃႈ ၸွင်ႇၸႂ်ႈ။ ႁဝ်းတႄႉ ဢူဝ်း ပႃႈႁဝ်းလူႇၸွင်ႈၼႆႉ ပႆသင်ႇလုၵ်ႈယိင်း ယႃႇပေလိုမ်း ၵမ်းမႃး ႁဝ်းလူဝ်ႇၶီႇၵႃးမိူဝ်း လူဝ်ႇဢဝ်ၸွင်ႈဢႃႈ ပႆဝႃႈၼၼ်လႄႈ ႁဝ်းၸိူဝ်းၼႆႉၼေႃႈ။ ၶႃႈတႄႉ ၶႃႈမေႃဢဝ် ၶႃႈတႄႉ ၶႂ်ႈလၢတ်ႈၼၼ်ႉၵႃႈ ယေႃးၵီႇယဝ်ႉၶႃႈ။ ၸႂ်ႈတႄႉၼႃႇ ၵႂႃႇလူႇမႃးဝႃႈ ၽူဝ်ၵေႃႈၵႂႃႇလူႇဢႃႈ ဢလူဝ်း ၸဝ်ႈပေႃႈၵေႃႈႁပ်ႉဢဝ် မၢၵ်ႇၼပ်ႉသႅင်ၶဵဝ်ၵမ်းလဵဝ် ႁွႆႈသႂ်ႇၶေႃးၵမ်းလဵဝ်ဢိူဝ်ႈ ၼႆဝႃႈ ယေႃးၵီႇယဝ်ႉၵေႃႈဝႃႈ ႁဝ်းၵေႃႈၸူမ်းၸွမ်း သႃႇထု သႃႇထုၼႃႇ ႁဝ်းတႄႉ ႁဝ်းတိုၼ်းလႅတ်းလႄႈ ဢူႈမႄႈႁဝ်းသွၼ်ဝႆႉဝႃႈ ပေႃးဝႃႈပိူၼ်ႈလႆႈလူႇတၢၼ်းၸိူင်ႉၼႆၼႆႉ သႃႇထုၸွမ်းၼႃႇ မႄႈလိမ်ႇသၢႆၸႂ်ဢွၼ်ႇ ႁဝ်းႁဵတ်းၸူမ်းၸူမ်းႁႂ်ႈသႃႇထုၼႃႇ။ ပေႃးပိူၼ်ႈလူႇမႅၼ်ႈ 10 သႅၼ် ႁဝ်းသႃႇထုၼၼ်ႉ ႁဝ်းလႆႈ 5 သႅၼ်။ ဢၼ်ၼႆႉ ၽြႃးပဵၼ်ၸဝ်ႈတိုၼ်းႁေႃးဝႃႈ ပတ်ႉတႃႇၼုမေႃးတၼႃႇ ႁဝ်းၸူမ်းၸွမ်းတႃႇၼပိူၼ်ႈၼၼ်ႉ ႁဝ်းလႆႈၼိုင်ႈၶိုင်ႈၼႆလႄႈ ဢူႈတႄႉသွၼ်ဝႆႉၼႆ ၶႃႈတႄႉၶႃႈၵႆႉၼႆႉ ပေႃးဝႃႈသႃႇထုၸွမ်းပိူၼ်ႈၼႆၼေႃႈ။ ၽႄၼၼ်ႉၼႆႉ ၶဝ်ၵေႃႈၸူမ်းၼၼ်ႉၼႃႇ ၸႂ်ႈတႄႉ ၸိူင်ႉၼင်ႇၶႃႈဝႃႈ သူလူဝ်ႇမေႃဝႆႉဝၢင်းၸႂ်ၼႃႇ ၸဝ်ႈပေႃႈၼႆႉ မၼ်းၵဵဝ်ႇၶူဝ်းၶွင်ပိူၼ်ႈၼႃႇ မၼ်းၸဝ်ႈၼႆႉ လူဝ်ႇလူႇထႅမ်သၢင်ႈတႃႇၼပႃႇရမီႇၼႆႉ မၼ်းၸဝ်ႈမေႃၸုၼ်ႉပၼ်ပိူၼ်ႈၼၼ်ႉၼႃႇ ၶႃႈဝႃႈၼႆ။ ဢူဝ်း ၸႂ်ႈတႄႉၼႃႇ ၽိူဝ်ႇၸဝ်ႈပေႃႈႁဝ်း သိၼ်ထမ်းမုၼ်ၸုမ်ႉ ဢွၵ်ႇထမ်ႈၼၢင်းၸမ်ႇပူႇမႃး ပျူႇႁႃႇမူးသမ်ႉၵႂႃႇဝႆႈ သႃႇထု သႃႇထု ယွၼ်ႉပျူႇႁႃႇမူးၼႆ ပူတ်းပၼ်ၵမ်းလဵဝ်။ တႃႇၼပႃႇရမီႇ မၼ်းယၢပ်ႇၸႂ်ၸိူင်ႉၼၼ်ၶႃႈၼေႃႈ။ ယဝ်ႉလႄႈၶႃႈဝႃႈ ဢလူဝ်း ၼွင်ႉမုၼ်ၼိူဝ်ႁဝ်းၼႆႉတႄႉ မၼ်းဢၢပ်ႈလႆႈလႆႈလူး ၶႃႈတႄႉ ၶႃႈလၢတ်ႈသိုဝ်ႈသိုဝ်ႈ ၸႂ်ၶႃႈပဵၼ်ၸိူင်ႉႁိုဝ် တေႃႈယူဝ်းယူဝ်း တႃႇၼပႃႇရမီႇၼႆႉၼႆႉ မၢင်ပွၵ်ႈၼႆႉ ပ ပိူၼ်ႈဝႃႈ ပိူၼ်ႈတေႁဵတ်းၸိူင်ႉၼႆၸိူင်ႉၼႆဝႃႈၼႆ ႁဝ်းၵေႃႈယိၼ်းၵႂႃႇယဝ်ႉ။ ႁဝ်းတေလူႇ 500,000 ၵွၼ်ႇၼႆ ယၢမ်ႈတႅပ်းတတ်းမႃး ယေႃးၵီႇယေႃးၶဝ်။ ပေႃးဝႃႈမိူဝ်းၽႅဝ်ႁိူၼ်းၼႃႇ 300,000 ၵူၺ်းၼႆၵေႃႈ ၶႃႈႁဵတ်းဢဝ်ၶႃႈလႄႈ သူမႄးလႃႈ ၼိုင်ႈပွၵ်ႈၼိုင်ႈလႂ် လႆႈႁဵတ်းၺႃးၼေႃႈ ၸွင်ႇၸႂ်ႈ။ ႁဝ်းဢမ်ႇတိုၵ်းသိုၵ်းလႆႈ ၵိလေႇသႃႇႁဝ်း ဢၼ်ထီႇၼၼ်ႉၼႃႇ မိတ်ႉသရိယ ၸႂ်ထီႇၸႂ်လဵဝ်ၵၼ်ၼၼ်ႉၶႃႈဢေႃႈ ၸွင်ႇၸႂ်ႈ။ ၵၼ်လႄႈ မၢင်ပွၵ်ႈမႃး တေႁဵတ်းၵုသူဝ်ႇၼႆႉ ဢၼ်ၼႆႉ ပေႃးႁဵတ်းၵၢၼ်ဝိပသ်သၼႃႇတြႃးယဝ်ႉ ႁဝ်းမီးသိတ်ႉတႃႇၼုပတ်ႉတၼႃႇၼႆႉ ႁဝ်းမေႃတူၺ်းဢႃႈ ႁဝ်းမေႃၶိုၼ်းတူၺ်းၸႂ်ၼၼ်ႉၶႃႈၼႃႇ ယေႃးၵီႇယဝ်ႉၶႃႈၼေႃႈ။ မၢင်ပွၵ်ႈမႃးၼႆႉ ၶိုၼ်းပဵၼ်ၸႂ်ထီႇႁေ ၸႂ်သထႃႇႁေ ၶဝ်တိုၵ်းၵၼ်ၼေႃႈ ယေႃးၵီႇယဝ်ႉၶႃႈ ပႆႇတိုၵ်းၵၼ်ၼႆႉ ပေႃးဝႃႈၸႂ်သထႃႇႁဝ်းပေႉ တႃႇတေပေႉၼႆႉ တိုၵ်းယၢပ်ႇဢေႃႈ တိုၵ်းယၢပ်ႇဢေႃႈ။ ဢၼ်ၸႂ်ထီႇၼႆႉ ၶႂ်ႈပေႉ ၶႂ်ႈပေႉဢေႃႈ ၸွင်ႇၸႂ်ႈ။ မိူဝ်ႈလႂ်တိုၵ်းပေႉၵႂႃႇယဝ်ႉၼႆ ၸွင်ႇၵႆႉၸူမ်းဢေႃႈ။ တေလူႇၼိုင်ႈဢၼ်ၼိုင်ႈဢၼ်ၼႆႉ ဢလူဝ်း မၼ်းႁိဝ်ႈၼၼ်ႉၼႃႇ ငိုၼ်းၵေႃႈမီးၵႃႈၼႆႉ တေလူႇၵႃႈၼႆႉ ႁဝ်းၵေႃႈဝႃႈပဵၼ်ႁင်းၵဝ်တီႈၼၼ်ႈၶႃႈၼေႃႈ။ ဢၼ်ၼႆႉတႄႉ မၼ်းပဵၼ်လေႃးၵထမ်ႇမတႃႇ လူင်မိူင်းၵူၼ်းႁဝ်း ပေႃးမီးယုမ်ႇၼမ်ၶၼ်ႇထႃႇၼႆႉ မၼ်းမီးၸိူင်ႉၼႆ။ ဢၵျွင်းဝႃႈ ႁဝ်းလူဝ်ႇတိုၵ်းမၼ်း ႁႂ်ႈမၼ်းပေႉ ၼႆၶႃႈဢေႃႈ ၸွင်ႇၸႂ်ႈ။ ၶႃႈဝႃႈ ၸဝ်ႈသုၶမႃး ဢလူဝ်းၶႃႈ တေႃႇတႃႇၼပႃႇရမီႇၼႆႉၼႆႉ ယူဝ်းယူဝ်းၼႆႉၼႆႉ ၶႃႈတေပႆႇထႅမ်သၢင်ႈလႄႈၸဝ်ႈ။ ဢၼ်ဝႃႈလူႇႁိူၼ်း ဝႃႈလူႇလုၵ်ႈ လူႇမေး ၶူဝ်းၶွင်ငိုၼ်းၶမ်း လူႇမူတ်းမူတ်း လူႇပႃးမၢၼ်ႈမိူင်းတိူင်းၵႃး ဢၼ်ဝႃႈၼႆႉတႄႉ ၶႅၼ်းဝေးလႃးမၼီႇယဝ်ႉ ၶႃႈဝႃႈၼႆၼေႃႈ။ ယႃႇပေဝႃႈတီႈလူႇလုၵ်ႈႁဝ်းလႃႈ ယေႃးၵီႇယေႃးၶဝ် လုၵ်ႈႁဝ်းၼႆႉၼႆႉ ႁဝ်းပဵၼ်ၼၼ်ၶႃႈၼေႃႈ။ ယႃႇပေဝႃႈပိူၼ်ႈတေမႃးႁႅမ်လုၵ်ႈႁဝ်းလႃႈ ပေႃးပိူၼ်ႈဝႃႈတေပပ်ႉၵႅမ်ႈမႂ်းၼႆ ပိူၼ်ႈဝႃႈႁင်းလုၵ်ႈႁဝ်းၸိူင်ႉၼႆ ၸဵပ်းပေႃးၸဵပ်းဢႃႈ ၼႂ်းၸႂ်ၼႆႉ ယေႃးၵီႇၶဝ်ၸဵပ်းဢႃႈ။ မိူၼ်ၵၼ်ဢဝ်ဝႃႈ ႁဝ်းၸိူင်ႉၼႆ ၸႂ်ႈၼႆႉ ၽြႃးပဵၼ်ၸဝ်ႈၼႆႉ ယၢတ်ႇၼမ်ႉၶွမ်ႈမူၺ်ၼိူဝ်ၵၼႃႇသႃႇတီႇၶႃႈ ပီႈၼွင်ႉၶႃႈလႄႈ ၸွင်ႇၸႂ်ႈ။ ဢၼ်ၼႆႉၼႆႉ ႁဝ်းမိူၼ်လႆႈၵႄႈလဝ်ႈဝႃႈ ႁဝ်းထွမ်ႇတူၺ်းဢရိယႃႇၶဝ်ၸဝ်ႈ ၵႅင်ႈၵမ်ၵႆ ႁဝ်းလူဝ်ႇယိူင်ႈ ၵူၺ်းၵႃႈ မၼ်းယိူင်ႈယၢပ်ႇ ၵူၺ်းၵႃႈ ႁဝ်းတိုၼ်းလူဝ်ႇယိူင်ႈၶႃႈဢေႃႈ ၸွင်ႇၸႂ်ႈၶႃႈ။ ၼႆႉ မႃးသွၼ်တူၺ်း ၶၢမ်ႈဢၽႅဝ်လႆႈၼိပ်ႉပၢၼ်ႇ ၸဝ်ႈ တေႃႇတၢင်းလူႇၵေႃႈၼႆႉ ယႃႇပေဝႃႈ တႃႇတေလႆႈသပ်ႉပိၺ်ႇၺုတၺၢၼ်ႇၼႃႇ တႃႇတေလႆႈမၼ်းၼႆႉ တေလႆႈထႅမ်သၢင်ႈပႃႇရမီႇၸိူင်ႉၼႆ ၸိူင်ႉၼႆၵေႃႈ ၶႃႈတေပႆႇဢွင်ႇ ၶႃႈဝႃႈၼႆႁၢင်ႈၸဝ်ႈၼေႃႈ။ ၸဝ်ႈၵေႃႈယုမ်ႉႁေ တေဝႃႈ ရႁၢၼ်းတႃႇၼႆၵေႃႈ ၸဝ်ႈ ၶႃႈႁၼ် ၸဝ်ႈသၢဝ်ၶဝ်လွႆႁၢင်ႈ မိူဝ်ႈႁဝ်းၵေႃႈလဵၵ်ႉ မႃးပဵၼ်ရႁၢၼ်းတႃႇၵႂႃႇ ၼႂ်းမိုဝ်းပေႃႈႁဝ်း ၸဝ်ႈသၢဝ်ၶဝ် ဢူးသေႃးတထမ်ႇမ တူဝ်တုၵ်ႉၶဝေႇတၼႃႇၼႆႉ ပေႃးၶဝ်ၸဝ်ႈမႃးတၢင်ႇတြႃးၼႆႉ မၼ်းပေႃးသုတ်းပၵ်းမၼ်းလူင်ဢႃႈ ယေႃးၵီႇယေႃးၶဝ်ဝႃႈ ၶဝ်သမ်ႉၼင်ႈႁိုင်ႁိုင်ၼႆႉ ယၵ်ႉယူႇႁိုင်ႁိုင် ယႃႇပေၼိုင်ၼႆၼႆႉ ယေႃးၵီႇယေႃးၶဝ်ဝႃႈၼေႃႈ။ ဢၼ်ၼႆႉၼႆႉ ပေႃးဝႃႈၼင်ႈတြႃးဢၼ်ဝႃႈၼႆႉၵေႃႈ ႁဝ်းသမ်ႉလူဝ်ႇမီး မၸ်ႉၸျိမပတိပတႃႇ ပၢၼ်ၵၢင်ဢေႃႈ။ မၢင်ၵေႃႉၼႆႉ လႄႇႁႃဝႃႈ ၼင်ႈႁိုင်ႁိုင် ၸွင်ႇၵႃႈလႆႈႁႃႉတြႃးၼႆ ႁဝ်းသမ်ႉတေလႆႈတွပ်ႇဝႃႈ ဢမ်ႇၸႂ်ႈၼႆၶႃႈဢေႃႈ ၼေႃႈ။ ပေႃးၼႆ ဢမ်ႇၼင်ႈႁိုင်ႁိုင် လႆႈလႆႈဝႃႈ ဢမ်ႇလႆႈ ဝႃႈလူဝ်ႇဝႃႈၼႆဢေႃႈ။ တြႃးၼႆႉ ၽင်ႇၼႆႉၵေႃႈ မၼ်းၸပ်း ၽင်ႇၼႆႉၵေႃႈ မၼ်းၸပ်းၶႃႈၼႆ ယေႃးၵီႇယေႃးၶဝ်ၼေႃႈ။ ၵမ်းၼႆႉ ပေႃးဝႃႈဢမ်ႇၼင်ႈႁိုင်ႁိုင် ဢမ်ႇလႆႈဢႃႈ တြႃးၼႆႉ ဢမ်ႇၸႂ်ႈ။ ပေႃးၼႆ ဢမ်ႇၼင်ႈႁိုင်ႁိုင်ၵေႃႈ လႆႈဢႃႈ ဢမ်ႇၸႂ်ႈၶႃႈၼေႃႈ။ ၵမ်းၼႆႉ ပေႃးသူၸဝ်ႈတိုၵ်းသိုၵ်းၵိလေႇသႃႇၼႂ်းတူဝ်သူ ထၢတ်ႈလိၼ်ၼမ်ႉၾႆးလူမ်းမႃးတုမ်ႉတိူဝ်ႉၵၼ်ႁေ မၼ်းပဵၼ်တုၵ်ႉၶဝေႇတၼႃႇၼၼ်ႉ ႁဝ်းလူဝ်ႇယၵ်ႉႁႂ်ႈမၼ်းႁၼ်ပဵၼ်လူႉဢေႃႈၼႆ။ ပေႃးသူဢမ်ႇၼင်ႈႁိုင်ႁိုင် ဢဝ်ပူဝ်ႇႁႃႈပႃးဢွမ်ႇလွမ်ႉႁေၼႆ ၸွင်ႇႁဝ်းသမ်ႉတေလႆႈလႆႈ ၸွင်ႇတေႁၼ်လႆႈ ႁၼ်လႆႈ။ ၼႂ်းပူဝ်ႇႁႃႈပႃးၼႆႉ လူဝ်ႇမီးသတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ။ ႁဝ်းသမ်ႉၼင်ႈႁိုင်ႁိုင်ယူႇ သမႃႇထိႁဝ်းသမ်ႉမီး ႁဝ်းသမ်ႉၶွၼ်ႈၵႂႃႇၶွၼ်ႈၶိုၼ်းၼႆတႄႉ ႁဝ်းတေႁၼ်ပဵၼ်လူႉဢၼ်ပွမ်ၵူၺ်းၼႃႇ ၼေႃႈ။ ဢမ်ႇၸႂ်ႈဢႃႈ။ ပေႃးႁဝ်းၼိုင်ဢဝ်ၼႆ မၼ်းၼဵတ်းၼဵတ်းသၢၼ်ႇသၢၼ်ႇၵႂႃႇ ပဵၼ်မုၼ်ပဵၼ်ၽွင် ဢမ်ႇၸႂ်ႈလႃႈ။ ဢၼ်ၼၼ်ႉၼႆ ႁဝ်းသမ်ႉၶိုၼ်းဢဝ်ၺၢၼ်ႇၼႆႉတူၺ်း ဢၼ်ၵဝ်ႁၼ်ပဵၼ်လူႉဢၼိၵ်ႉၸ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉၼႆ ၵုင်ႇဢိင်ႇၵႃႇပူဝ်ႇႁႃႈပႃးတဵမ်ႁူဝ်ၼႆ ႁဝ်းလူဝ်ႇမီးၺၢၼ်ႇၼၼ်ႉၼႃႇ ႁဝ်းလူဝ်ႇမီးဢီႈသင်ၶႃႈ။ မၼ်းၵေႃႈပႆႇပေႃးႁဝ်းတူၺ်း ဢေႃႈ မိူဝ်ႈမၼ်းႁၼ်ၵႂႃႇၼၼ်ႉတႄႉ ၵဝ်သမ်ႉၺႃးယုၵ်ႉဢိတ်းၼိုင်ႈၼႆတႄႉ ဢေႃႈ ၼႆႉမၼ်းၸႂ်ႈဝႃႈယူႇၼႂ်းသမႃႇထိႁေႁၼ် ၸွင်ႇၸႂ်ႈ။ ပေႃးဝႃႈႁဝ်းႁၼ်ပဵၼ်လူႉၵၼ်ၼႃႇ ဢူဝ်ႈ မႄႈသၢၼ်ၼႆႉ တိုၵ်းတိုၵ်းတိုၵ်း ဢၼ်ဝေႇတၼႃႇ ဢၼ်ၼႃ ထၢတ်ႈလိၼ်လူင် ပေႃႇဝႆႉတီႈတိၼ်ၶႃႈၼႆႉဢေႃႈ။ ဢၼ်ၶႃႈႁဵတ်းၵၢၼ်ဝိပသ်သၼႃႇတြႃးႁေလႄႈ ၶႃႈတိုၵ်းယၢပ်ႇႁေပိူၼ်ႈၼႆႉ ဢၼ်ၶႃႈႁၼ်ထၢတ်ႈလိၼ်ၼႆႉဢေႃႈ။ ထၢတ်ႈပထဝီၼႆႉ မႃးပေႃႇၼႂ်းတိၼ်ၼႆႉ မိူဝ်ႈပႆႇႁူႉၼႆႉ လႆႈၶဝ်ႈတၢၼ်ႇတယႃႉၼိူဝ်တြႃး မၼ်းပဵၼ်ၼင်ႇၵဝ်ႇႁူႉ တိၼ်ၼႆႉၼႃတိၵ်းတိၵ်း ဢလူဝ်း ၵမ်ႇၵဵဝ်ႇၶႂ်ႈဢိတ်း ၶႃႈဝႃႈၼႆဢေႃႈ။ ပေႃးၼႃယဝ်ႉ မၼ်းသမ်ႉၸႂ်ႈဝႃႈၼႃၶိုၼ်ႈတိုၼ်ႇၼႆၼၼ်ႉလႄႈ ယူႇယူႇၵေႃႈ မၼ်းလႅၵ်ႈလၢႆႈမႃး ၵႅၼ်ႇမႃး ၼၵ်းမႃး ၸွင်ႇၸႂ်ႈၶႃႈ။ ဢူဝ်း ၶိုၼ်ႈမႃး ဢလူဝ်း ႁိမ်းႁူဝ်ၶႃၼႆႉ ပေႃးတၼ်းပိူၼ်ႈဢဝ်ၽႃႉသၢင်ႈမႃးတၢၼ်းႁႂ်ႈၼဵၵ်းၵမ်းလွႆးလွႆးဢဝ်ဢႃႈ။ ႁဵတ်းၵဵင်ႇဝႃႈ ပုတ်းဢေႃႈ မႃးၶႂ်ႈပုတ်းၵေႃႈ ၵႂႃႇဝႃႈၵေႃႈ မၼ်းၵေႃႈသမ်ႉပုတ်း။ ၸွင်ႇၸႂ်ႈႁိုဝ်။ မႂ်းယႃႇပေပုတ်းၼႆ ႁဝ်းသမ်ႉၶႂ်ႈဝႃႈ သမ်ႉၶႂ်ႈႁႂ်ႈမၼ်းပုတ်း။ ဢေႃႈ တြႃးၼႆႉ ႁဝ်းၶႂ်ႈပဵၼ် ဢဝ်လေႃးၽႁေသႂ်ႇၵေႃႈဢမ်ႇလႆႈဢႃႈ။ ယေႃးၵီႇယေႃးၶဝ်ၶႂ်ႈယူႇၵၼ်ၼေႃႈ။ ၵမ်းၼႆႉ ဢလူဝ်း ၸႂ်ၼႆႉ မၼ်းမႃးတိုၵ်းၵၼ် ပေႃးလႃႈ ပေႃးလႃႈ မၼ်းဝႃႈႁင်းၶႃႈ။ ၼင်ႈပေႃးလႆႈ 2 ၼႃႇရီႇယဝ်ႉ တိုၵ်ႉႁၼ်ၼႃၶိုၼ်ႈတိုၼ်ႇ ပေႃးၵႅၼ်ႇၵၵ်းၵၵ်းလူင် ဢူဝ်း ၼႆၼႃႇ။ ၸႂ်ဢၼ်ၼၼ်ႉပေႃႇမႃး ၸႂ်ဢၼ်ၼၼ်ႉသမ်ႉၵွႆၵႂႃႇယဝ်ႉ ၸႂ်ဢၼ်ၼိုင်ႈသမ်ႉၶိုၼ်းတႅၼ်းမႃး ဢမ်ႇလူဝ်ႇၶျႃး ၶတ်းၸႂ်လႄႈ ၼင်ႈမႃးလၢႆပီလၢႆလိူၼ်ၼႃႇၼေႃႈ မႃးၶမ်တီႈၼႆႈၵူၺ်း ၺၢၼ်ႇၼႆႉဢမ်ႇပူၼ်ႉၼႆ ႁဝ်းမေႃၶိုၼ်းတႅပ်းတတ်းၺၢၼ်ႇႁဝ်းၼၼ်ႉၶႃႈၼႃႇ ၸွင်ႇၸႂ်ႈ မႃးႁၼ်ထၢတ်ႈပထဝီၵႂႃႇ ပေႃးပိူၼ်ႈမႃးထၢမ် ၼင်ႈတြႃးၼႆႉ ၼႆႉသၢၵ်ႈဝႃႈၼေႃႈ ၼႆႉ ဢူဝ်း ၸႂ်ႈၶႃႈ ၵႂႃႇၸႅတ်ႈတြႃးပိူၼ်ႈဝႃႈ ပိူၼ်ႈမႃးၼႃ ပိူၼ်ႈၼႃၼႆႉ ပိူၼ်ႈၼႆႉတေတူၺ်း သိုၵ်းၵႃႈၶႃႈ တေတူၺ်း တေဢမ်ႇဢွင်ႇၶႃႈ တေလၢတ်ႈပိူၼ်ႈလႃႈ ယေႃးၵီႇယေႃးၶဝ်ဝႃႈ မႄႈသၢၵ်ႈၵေႃႈ ႁဵင်ႇၵဵင်ႇယိၼ်းႁေဝႃႈၼႃႇ မၼ်းၵေႃႈလဵၵ်ႉၼၼ်ႉၼႃႇ မၼ်းၵေႃႈမႃး ဢူဝ်း ပဵၼ်မွင်ၶေႃးၼၼ်ႉၼႃႇၼေႃႈ။ ပႆႇၸႂ်ႈၼႆ ထၢတ်ႈဢၼ်လႂ်မႃးၵေႃႈ ၵႃႈယဝ်ႉ ႁဝ်းလူဝ်ႇတူၺ်းႁႂ်ႈမၼ်းႁၼ်ပဵၼ်လူး။ ၵမ်းၼႆႉ ပေႃးဢမ်ႇဢွင်ႇၼႆ ဢမ်ႇပဵၼ်ၼေႃႈ။ ယၢမ်းမိူဝ်ႈတေတၢႆၼႆႉ သိုင်ဝႃႈ ထၢတ်ႈလိၼ်ၵူၼ်ႇပင်းမႃး သမ်ႉတေႁၼ်ပိူၵ်ႇမၼ်းၵေႃႈ ႁဵမ်ဢွင်ႇၼေႃႈၼႆ။ ၶႃႈၸင်ႇလႆႈမႃးၶတ်းၸႂ် ယေႃးၵီႇယေႃးၶဝ် ၸႂ်တၢႆပေႃးၶႂ်ႈဢွၵ်ႇဢႃႈ ၸႂ်ၼႆႉမီးတၢင်ႇသဵၼ်ႈၶူၼ်ႁူဝ်ဝႆႉဢႃႈ တေၶၢတ်ႇဢဝ် တေၶၢတ်ႇဢဝ်ဢႃႈၼေႃႈ ယေႃးၵီႇယေႃးၶဝ် ၶႂ်ႈယူႇၵေႃႈ ၸူးၼႄႈ ၶႃႈၵေႃႈဝႃႈ ပေႃးဢူႈသမ်ႉသွၼ်ဝႆႉ ပေႃးမႃးႁဵတ်းၵၢၼ်တြႃး မႂ်းယႃႇပေၸႂ်မႂ်းဝၢင်ႇဝိူဝ်ႈၼေႃႈ။ လူဝ်ႇႁူႉဝႃႈ ဢၼ်ငၢႆႈငၢႆႈဝႆႉ ဢူႈလႆႈသွၼ်ဝႆႉ။ လူဝ်ႇႁူႉဝႃႈ ပေႃးႁဵတ်းၵၢၼ်ဝိပသ်သၼႃႇတြႃးယဝ်ႉၼႆ ဢၼ်မႂ်းလူဝ်ႇႁူႉၼႆႉ မီးၶဝ်သၢမ်ၵေႃႉဝႆႉဝႃႈ။ သၢမ်ၵေႃႉၼႆႉ ပဵၼ်ၽႂ်။ တူဝ်ႁေ ၸႂ်ႁေ ၺၢၼ်ႇႁေ ဝႃႈၼႆၼေႃႈ။ မီးလၢႆၵေႃႉ။ ပဵၼ်ဢီႈသင်လၢႆလၢႆၶႃႈ။ ၵမ်းၼႆႉ ႁဝ်းလူဝ်ႇႁူႉႁႂ်ႈမၼ်းတႅၵ်ႇၵွၼ်ႇဝႃႈၼႆ။ ယေႃးၵီႇၶဝ်ႁူႉဝႃႈ ပေႃးမႄႈသႃႇလႃႇႁႂ်ႈၼႆ မီးဢီႈသင်ၵေႃႈ ၵူၺ်းၶဝ် တူဝ်ႁေ ၸႂ်ႁေ ၺၢၼ်ႇႁေ။ တူဝ်ၼႆႉ မၼ်းႁဵတ်းႁိုဝ်ဝႆႉၼႆၵေႃႈ ၺၢၼ်ႇႁဝ်းၼႆႉ လူဝ်ႇတူၺ်းႁႂ်ႈမၼ်းတႅၵ်ႇလႅင်းလီ။ ၸႂ်ၼႆႉ မၼ်းႁဵတ်းႁိုဝ်ဝႆႉၼႆၵေႃႈ လူဝ်ႇတူၺ်းႁႂ်ႈမၼ်းတႅၵ်ႇလႅင်းလီ။ လူဝ်ႇဢဝ်ၶဝ်သၢမ်ဢၼ်ၼႆႉ ႁဵတ်းၵၢၼ်ၵူၺ်းဝႃႈ ၼေႃႈ။ ၵေႃႈမိူဝ်ႈၵၢင်ၼႂ်ၼႆႉ မႄႈသႃႇမႃးသပ်းလႅင်းၼႄ ယေႃးၵီႇယေႃးၶဝ် ယဝ်ႉၵေႃႈ ၸဝ်ႈၶဝ်ၵေႃႈ သပ်းလႅင်းၼႄၵႂႃႇၵူႈဝၼ်းၼေႃႈ။ ဢၼ်ၼႆႉပဵၼ်တူဝ် ဢၼ်ၼႆႉပဵၼ်ၸႂ်ၼႆ ယေႃးၵီႇၶဝ်ႁူႉလီလီယဝ်ႉဝႃႈ။ သဵင်မၼ်းဢမ်ႇဢွၵ်ႇလႃႈ ၶႃႈၵေႃႈထၢမ်ၵႂၢမ်းတႆးတူၺ်းၼႆ ၼေႃႈ။ ႁူႉလီလီယဝ်ႉဝႃႈ။ ဢၼ်မႄႈသႃႇမႃးထၢမ်ဢၼ်ဝႃႈၼႆႉတႄႉၼႆႉ မၼ်းပဵၼ်မႄႈသႃႇၶိုၼ်းၶႂ်ႈၸွႆႈယေႃးၵီႇၶဝ်ဝႆႉ ဢမ်ႇၸႂ်ႈဢႃႈ။ မၼ်းဢမ်ႇၸႂ်ႈဝႃႈ ၶႃႈႁဵတ်းသလၢၵ်ႇ ပဵၼ်သမ်ႇပဵၼ်သိူဝ်း ဢမ်ႇၸႂ်ႈဢႃႈ ၼေႃႈ။ ႁဝ်းမႃးလိုဝ်ႈတၢင်းတြႃး ဢၼ်ဝႃႈၼၼ်ႉၼႆႉ ပေႃးပိူၼ်ႈလၢတ်ႈၼႄပိူၼ်ႈၵေႃႈယဝ်ႉ ပိူၼ်ႈလၢတ်ႈၼႂ်းၸႂ်ပိူၼ်ႈၵေႃႈ ဢေႃႈ ၼႆႉ မႄႈသႃႇလၢတ်ႈႁေ ဢေႃႈ ၵေႃႈၸွင်ႇၵႆႉႁူႉလီလီဢႃႈၼႆ ၶႃႈၵေႃႈလႆႈၵုသူဝ်ႇၼၼ်ႉၼႃႇ ယေႃးၵီႇယေႃးၶဝ်ဝႃႈၼေႃႈ။ ပေႃးၼႆ ၶႃႈတေထၢမ်ယေႃးၵီႇၶဝ် ယေႃးၵီႇၶဝ်တွပ်ႇမႄႈသႃႇၵူႈၵေႃႉၶႃႈ ၼေႃႈ တွပ်ႇပၼ်ၵူႈၵေႃႉ။ ဢၼ်ၶႃႈတေထၢမ်ၼႆႉ ဢမ်ႇၸႂ်ႈဝႃႈ တေၵႂႃႇဢဝ်ႁူဝ်ၶေႃႈမၼ်းတၢင်းၼွၵ်ႈ မၼ်းမီးတီႈတူဝ်တီႈၸႂ်သူၼႆႉၵူၺ်း။ ၶႃႈၶႂ်ႈထၢမ်တႄႉ ၸွင်ႇသူလႆႈ ၼႃႇမရူႇပပရိသေႇတၺၢၼ်ႇ ဢၼ်ဝႃႈၼၼ်ႉ တီႈသူၸဝ်ႈၼႆႉ လႆႈၼႆႉ မၢၼ်ႇမႅၼ်ႈဢဝ်ၼႆ ၶႃႈၶႂ်ႈထၢမ်ၸိူင်ႉၼႆၵူၺ်း ၼေႃႈ။ ပေႃးၼႆ ၶႃႈတေထၢမ် တွပ်ႇၵူႈၵေႃႉၼႃႇ။ ပေႃးဢမ်ႇတွပ်ႇ ယႃႇပေႁႂ်ႈမၼ်းလႆႈတြႃး ၼႆၵၼ်ၼေႃႈ။ ပေႃးၼႆၶႃႈ ယေႃးၵီႇယေႃးၶဝ်တင်းသဵင်ႈၶႃႈ ဢၼ်ၼင်ႈတုၵ်ႉသုၵ်ႉယူႇယၢမ်းလဵဝ်ၼႆႉဢႃႈ ပဵၼ်တူဝ်ဢႃႈ ပဵၼ်ၸႂ်ဢႃႈ။ ပဵၼ်တူဝ် ဢႃႈ ပဵၼ်တူဝ်။ ဢၼ်ထူၺ်ႈလူမ်းၶဝ်ႈလူမ်းဢွၵ်ႇၼႆႉ ပဵၼ်တူဝ်ဢႃႈ ပဵၼ်ၸႂ်ဢႃႈ။ ပဵၼ်တူဝ်ဢႃႈ။ ဢၼ်ဝႃႈပဵၼ်ၸႂ်ၼႆႉ ၵွႆၽီဢဝ်ၼႆႉ။ ၼေႃႈ ႁဵတ်းၼႆၵႃႈ ႁဝ်းတွပ်ႇ ႁဝ်းတေၶိုၼ်းၵႄႈလိတ်ႈပၼ်ၵၼ် တၢင်းၽိတ်းၼၼ်ႉၼႃႇ ၸႂ်ႈဢႃႈ ၸွင်ႇၸႂ်ႈ။ ပေႃးၼႆ ၶႃႈၵေႃႈယၢမ်ႈတွပ်ႇမႃးၽိတ်း ဢၼ်ၼႆႉ ၸူးၶဝ်ႈၸႂ်ၶႃႈႁေ ၶႃႈၵေႃႈတေၵႂႃႇထၢမ်ပိူၼ်ႈ ႁႂ်ႈပိူၼ်ႈၵေႃႈပွင်ႇမိူၼ်ၶႃႈ ၶႃႈဝႃႈၼႆဢေႃႈ။ ဢူႈၵေႃႈထၢမ်ၶႃႈ ၸွင်ႇမႂ်းလႆႈလီဢႃႈ ၼႃႇမရူႇပပရိသေႇတၺၢၼ်ႇ လႆႈဢေႃႈၶႃႈ ၶႃႈႁူႉၸၵ်းဢေႃႈ ၼႆႉပဵၼ်တူဝ် ၼႆႉပဵၼ်ၸႂ်။ ပေႃးၼႆ ဢူႈၸူးထၢမ် ဢၼ်ၼင်ႈတုၵ်ႉသုၵ်ႉယူႇယၢမ်းလဵဝ် ဢိရိယႃႇပုတ်ႉမီးသီႇဢၼ် ၸုၵ်းၼင်ႈပႆၼွၼ်း တေႃႈလဵဝ် လုၵ်ႈယိင်းမႃးႁဵတ်းၵၢၼ်တြႃးၼႆႉ တေႃႈလဵဝ် မႃးၼင်ႈထွမ်ႇတြႃးႁိမ်းပေႃႈႁဝ်းၼႆႉ တေႃႈလဵဝ်ၼႆႉၼႆႉ တူဝ်ဢၼ်မႄႈဢူႈဝႃႈ တူဝ်ႁဵတ်းၺၢၼ်ႇႁဵတ်းၸႂ်ၼႆႉ တေႃႈလဵဝ် တူဝ်ၼႆႉ ႁဵတ်းသင်ဝႆႉ ဢၼ်ၼင်ႈတုၵ်ႉသုၵ်ႉပဵၼ်ၽႂ်ၼႆႉ ပဵၼ်တူဝ် ၶႃႈၵေႃႈဝႃႈၼႆ။ ဢူႈသမ်ႉၶိုၼ်းဝႃႈ ဢၼ်ထူၺ်ႈလူမ်းၶဝ်ႈလူမ်းဢွၵ်ႇ ပဵၼ်ၽႂ် ၶႃႈၵေႃႈဝႃႈပဵၼ်ၸႂ် ၶႃႈၵေႃႈမၢင်ၸိူင်ႉယေႃးၵီႇၶဝ်ၼႆႉၼႃႇ။ ဢူႈၸူးဝႃႈၼႆ ပေႃးၼႆ ဢၼ်ထူၺ်ႈလူမ်းၶဝ်ႈလူမ်းဢွၵ်ႇၼႆႉ ဢမ်ႇၸႂ်ႈၶုၼ်ၼင်ဢႃႈ ဢူႈသမ်ႉထၢမ်ၼႆဢႃႈ။ ၶႃႈၵေႃႈၶိုၼ်းထၢမ်ယေႃးၵီႇယေႃးၶဝ် ဢၼ်ထူၺ်ႈလူမ်းၶဝ်ႈလူမ်းဢွၵ်ႇၼႆႉ ဢမ်ႇၸႂ်ႈၶုၼ်ၼင်ဢႃႈ။ ၸႂ်ႈၶႃႈ။ ၶုၼ်ၼင်ၼႆႉ ပိူၼ်ႈတိုၼ်းလႅၵ်ႈဝႃႈ ၸိုဝ်ႈပဵၼ်ၸႂ်ဢဝ်ဢႃႈ။ ၸႂ်ႈၶႃႈ။ ၸွင်ႇၸႂ်ႈ။ ဢၼ်ထူၺ်ႈလူမ်းၶဝ်ႈလူမ်းဢွၵ်ႇၵေႃႈ ပဵၼ်တူဝ်ဢႃႈ။ ၸွင်ႇၸႂ်ႈ။ ဢၼ်ၼႆႉဢႃႈ ႁဝ်းလူဝ်ႇႁူႉၼႆႉ ႁႂ်ႈမၼ်းတႅၵ်ႇလႅင်းလီၼေႃႈ။ ၵမ်းၼႆႉ ဢၵျွင်းဝႃႈ တူဝ်ၼႆႉ လူမ်းဢၼ်မီးယူႇတၢင်းၼွၵ်ႈၼႆႉ ၽိုတ်ႉၶဝ်ႈၽိုတ်ႉဢွၵ်ႇ ဢိင်ၶုၼ်ၼင်ႇၼႆ ဢၼ်ႁူႉၼႆႉပဵၼ်ၽႂ်။ ၸႂ်ၼႃႇ။ ၸႂ်ၼႆႉမေႃႁူႉၼၼ်ႉၼႃႇ။ ၸႂ် ၸွင်ႇၸႂ်ႈ။ ဢၵျွင်းဝႃႈ တူဝ်ၼႆႉ လူမ်းၼႆႉ ၽတ်ႉၶဝ်ႈၽတ်ႉဢွၵ်ႇ ဢိင်ၶုၼ်ၼင်ႇမၼ်း လူမ်းဢၼ်ၶဝ်ႈမႃးၼႆႉ လူမ်းၶဝ်ႈလူမ်းဢွၵ်ႇ မီးဝႆႉဢိင်ၼႆႉၼႆ ဢၼ်ႁူႉၼႆႉပဵၼ်ၽႂ်ၵေႃႈ။ ၸႂ်ၼႃႇ။ ၵမ်းၼႆႉ ၺၢၼ်ႇၼႆႉ သမ်ႉတေႁဵတ်းႁိုဝ်တူၺ်းၼႆ ၵမ်းၼႆႉ ၺၢၼ်ႇၼႆႉ ၶိုၼ်းမႃးတူၺ်း ဢေႃႈ တူဝ်ၵေႃႈ ဢၼ်တေႃႈလဵဝ်ၼႆႉ တူဝ်ၵေႃႈ ၼင်ႈႁေ ပဵၼ်သမႃႇထိဝႆႉ ၸွင်ႇၸႂ်ႈ။ ၸႂ်ဢၼ်မေႃႁူႉၼၼ်ႉၵေႃႈ မၼ်းၵႂႃႇဝူၼ်ႉၶိူဝ်းၵၢၼ်မၼ်းတၢင်းၼွၵ်ႈဢႃႈ ၸွင်ႇၸႂ်ႈ။ မၼ်းၵႂႃႇဝူၼ်ႉၶိူဝ်းၵၢၼ်တၢင်းၼွၵ်ႈ မၼ်းၵႂႃႇပႂ်ႉသႅင်ၼႂ်းၵၢတ်ႇၼမ်ႉၶမ်းဢႃႈ။ မၢင်ၵေႃႉၼႆႉၼႆႉ တူဝ်ၶဝ်ၼႆႉ ၼင်ႈတြႃးလႄႈ ၸႂ်ၶဝ်ၼႆႉဝႃႈ ဢူဝ်း မိူဝ်ႈၽုၵ်ႈလူဝ်ႇၵႂႃႇပၢႆးၵၢတ်ႇဢဝ်ဝႃႈ ဝၼ်းၵၢတ်ႇၼမ်ႉၶမ်းဢႃႈ ၸႃႉ ယေႃးၵီႇဢၼ်ၸိူဝ်းလူဝ်ႇဢွၵ်ႇၵေႃႈ ဢေႃႈ တူဝ်လူဝ်ႇၵႂႃႇၵၢတ်ႇဢဝ် ပေႃးဢွၵ်ႇတြႃးယဝ်ႉ ၵႂႃႇၵၢတ်ႇၵမ်းသိုဝ်ႈဢဝ်ၼႆၼႃႇ။ ၼႆႉၼႆႉ ၸႂ်ပေႃးၵႂႃႇဝူၼ်ႉတၢင်းၼွၵ်ႈဢဝ်လႄႈ ၸွင်ႇၸႂ်ႈၶႃႈ။ ဢၵျွင်းဝႃႈ ၸႂ်ၼႆႉၼႆႉ မၼ်းမီးဝႆႉယူႇတီႈတူဝ်ၼႆႉဢေႃႈ။ ပေႃးၵူဝ်ဢၼ်ႁဵတ်းၵၢၼ်တြႃးၼႆႉ တူဝ်ၵေႃႈတေလႆႈၼိမ် ၸႂ်ၼႆႉၵေႃႈတေလႆႈမႃးယူႇဢိင်ၶုၼ်ၼင်ႇၼႆႁေၵေႃႈ ႁူႉဝႃႈထူၺ်ႈၶဝ်ႈထူၺ်ႈဢွၵ်ႇ ဢၼ်ၼႆႉပဵၼ်ဢႃႇၼႃႇပႃႇၼၵမ်ႇမထၢၼ်းဢေႃႈၼႆ။ ၽိူဝ်ႇဝႃႈၺၢၼ်ႇၼႆႉမႃးတူၺ်းဢဝ်ၼႆ တူဝ်ၼႆႉၵေႃႈဢဝ်ဢိရိယႃႇပုတ်ႉဢၼ်ၼင်ႈဝႆႉ ၸႂ်ၼႆႉၵေႃႈ ႁူႉဝႃႈလူမ်းၶဝ်ႈလူမ်းဢွၵ်ႇမီးဢိင်ၼႆၼႆႉ မၼ်းၵႂႃႇဝူၼ်ႉတၢင်းၼွၵ်ႈ ၶႃသွင်ၵေႃႉမႃးတိင်ၸပ်းၵၼ်ၼႆႉ ယူႇၸွမ်းၵၼ်ၼႆႉ ဢေႃႈ ၶႃပဵၼ်သမႃႇထိဝႆႉၸွမ်းၵၼ်ၼေႃႈ။ ဢဝ်ၺၢၼ်ႇႁေတူၺ်းႁႂ်ႈၼႆဢႃႈ ၺၢၼ်ႇတူၺ်းတူဝ်တူၺ်းၸႂ်ၼၼ်ႉ ၸွင်ႇၸႂ်ႈ။ ၵေႃႈ ႁဝ်းၼင်ႈၼႆၵေႃႈမႆႈ မၢင်ၵမ်းမၢင်ၵမ်း ႁဝ်းတိုၵ်ႉတူၺ်းၸႂ်ယူႇၼၼ်ႉၼႆႉ ၸႂ်ဢွၼ်ႇႁဝ်း ဢၼ်မႃးၼိမ်ယူႇဢိင်ၶုၼ်ၼင်ႇၼႆႉ ၵမ်းၵူၺ်း မၼ်းပေႃးဝူၼ်ႉဢႃႈ ဝူၼ်ႉဢႃႈ ဝူၼ်ႉၼႆၵေႃႈၼႆႉ ႁူဝ် ႁဝ်းသမ်ႉၶိုၼ်းဢဝ်ၺၢၼ်ႇႁေတူၺ်းႁေလႄႈ ဢေႃႈ ၸႂ်သမႃႇထိလူႉၵႂႃႇယဝ်ႉ။ ၸႂ်သမႃႇထိလူႉၵႂႃႇလႄႈၼႆႉ တီႈၸႂ်သမႃႇထိၼၼ်ႉၼႆႉ ၸႂ်ဝူၼ်ႉပဵၼ်မႃးယဝ်ႉ ၸွင်ႇၸႂ်ႈ။ ၼႆႉပဵၼ်လၢႆးတူၺ်းၸႂ်ဢႃႈ လၢႆးတူၺ်းႁင် လၢႆးတူၺ်းၸႂ် ဢူဝ်ႈ ၸႂ်ဝူၼ်ႉဢွၵ်ႇမႃးယဝ်ႉ။ ဢေႃႈ ဝူၼ်ႉႁဵတ်းသင်လႃႇၼႆႉ လူဝ်ႇႁဵတ်းၵၢၼ်တြႃးလႄႈၼႆႉ လူဝ်ႇဢဝ်လူမ်းၶဝ်ႈလူမ်းဢွၵ်ႇ ၼႆႉၼႆႉ ပေႃးမိူဝ်ႈမၼ်းဝႃႈၸိူင်ႉၼၼ်ၼၼ်ႉၼႆႉ ၸႂ်သတိပေႃးမႃးယဝ်ႉ ၸွင်ႇၸႂ်ႈ။ ပေႃးမိူဝ်ႈၸႂ်သတိမႃးယဝ်ႉၼႆႉ ၸႂ်ဢၼ်သူၸဝ်ႈဝူၼ်ႉၼၼ်ႉၼႆႉ ၵွႆၽီၵႂႃႇၵမ်းလဵဝ်ဝႃႈ မီးယဝ်ႉဝႃႈ မီးဢႃႈ မီး ၸႂ်သတိမႃး ၸွင်ႇၸႂ်ႈ။ ႁိူဝ်ႈ ဝူၼ်ႉပႅတ်ႈယဝ်ႉလႃႇၼႆ မိူဝ်ႈဝႃႈ ႁိူဝ်ႈ ၼႆၵေႃႈ ၸႂ်ပိဝ်ၼၼ်ႉၵွႆယဝ်ႉဝႃႈ ၸႂ်သတိမႃးဝႃႈ ၸွင်ႇၸႂ်ႈ။ ပေႃးၸႂ်သတိမႃးယဝ်ႉၼႆ မၼ်းသမ်ႉ ဢူဝ်ႈ ၸႂ်သတိမႃးယဝ်ႉၼႆ ၸႂ်သတိယဝ်ႉၼႆ သမ်ႉပဵၼ်ၸႂ်ဢီႈသင်ၼႆ ၸႂ်ဝီႇရိယၶိုၼ်ႈမႃး ၸႂ်ဝီႇရိယၶိုၼ်ႈမႃးၸိုင် ဢေႃႈ လူဝ်ႇဢဝ်လူမ်းၶဝ်ႈလူမ်းဢွၵ်ႇဢႃႈၼႆ ၸွင်ႇၸႂ်ႈ။ ပေႃးဢဝ်လူဝ်ႇဢဝ်လူမ်းၶဝ်ႈလူမ်းဢွၵ်ႇဢႃႈၼႆ ၸႂ်ဝီႇရိယမႃးႁေၵေႃႈ ႁိူဝ်ႈ ယေႃးၵီႇၶဝ်ၶိုၼ်းမႃးႁဵတ်းလူမ်းၶဝ်ႈလူမ်းဢွၵ်ႇ ထူၺ်ႈၶဝ်ႈၵေႃႈႁူႉ ထူၺ်ႈဢွၵ်ႇၵေႃႈႁူႉၼႆ သမ်ႉပဵၼ်ၸႂ်ဢီႈသင်ၼႆ သမ်ႉပဵၼ်ၸႂ်သမႃႇထိဢႃႈၼၼ်ႉ ၸႂ် ၼႆႉပဵၼ်လၢႆးတူၺ်းၸႂ်ဢႃႈ။ မၢင်ပွၵ်ႈမၢင်ပွၵ်ႈမႃးၼႆ ၸႂ်ၼႆႉၼႆႉ သမ်ႉပဵၼ်ၸိူင်ႉၼင်ႈတြႃးယူႇၵေႃႈၼႆႉ ၶႂ်ႈႁႆႈဢႃႈ ဢွၵ်ႇမႃး မွၵ်ႇဢႃႈ။ ဢၼ်ၼႆႉပဵၼ်ၸႂ်ဢီႈသင်ၼႆ ၸႂ်ၶႂ်ႈႁႆႈဢႃႈ ၸွင်ႇၸႂ်ႈ။ မၢင်ပွၵ်ႈၵေႃႈ ၼင်ႈတြႃးယူႇၵေႃႈ ၶေႃးၶူမ်ဢႃႈ ၸႂ်ၶေႃးၶူမ်ဢွၵ်ႇမႃး ၸႂ်ၵပ်ႉၸႂ်တိပ်ႇဢွၵ်ႇမႃး ၵႄႈလဝ်ႈဝႃႈ ထူၺ်ႈလူမ်းၵပ်ႉႁိပ်ႇ တိပ်ႇၸႂ်လူမ်ၸႂ် လႂ်ၵေႃႈၽုတ်းမႃး တူဝ်တြႃးမၢၼ်ႇမၢၼ်ႇၼႆ ႁဝ်းတေလႆႈဢဝ်ၺၢၼ်ႇႁေတူၺ်းၸႂ်ႁေၼႆဢေႃႈ။ ၸွင်ႇပွင်ႇၶႃႈၵမ်းၼႆႉ။ ဢၼ်ပေႃးသွၼ်ပၼ်ၼႆႉ ဢမ်ႇငၢႆႈဢႃႈ။ မၼ်းမႅၼ်ႈတႃႇႁဝ်းၵူၼ်းၼူၵ်ႇ ၵူၼ်းတိုဝ်ႉ ၵူၼ်းတၼ်ဢဝ်ဢႃႈ။ ပေႃးႁဵတ်းၵၢၼ်တြႃး ဢူဝ်ႈ မီးတူဝ်ႁေ ၸႂ်ႁေ ၺၢၼ်ႇႁေၵူၺ်း ႁဝ်းလူဝ်ႇၼေႃႈ။ ၺၢၼ်ႇႁဝ်းၼၼ်ႉၼႆႉ ႁဝ်းလူဝ်ႇႁူႉၸၵ်း မၼ်းတေၸၢင်ႈ ၼႃႇမရူႇပပရိသေႇတၺၢၼ်ႇ ႁူႉၸၵ်းတူဝ် ႁူႉၸၵ်းၸႂ် ႁူႉၸၵ်းဝေႇတၼႃႇ ၸွင်ႇၸႂ်ႈၶႃႈ။ ဝေႇတၼႃႇ မီးလၢႆဢၼ်လႃႇ။ မီးလၢႆဢၼ်။ မီးသၢမ်ဢၼ်ၼေႃႈ။ မီးလၢႆဢၼ်ၶႃႈ။ မီးသၢမ်ဢၼ်ၼေႃႈ။ မၢင်ၵမ်းၵေႃႈ ၵိၼ်ႁႅင်ႈဢႃႈ ႁႅင်ႈဢႃႈ၊ မၢင်ၵမ်းၵေႃႈ ယူႇပၢၼ်ၵၢင်၊ မၢင်ၵမ်းၵေႃႈ ပျေႃႇ ၸွင်ႇၸႂ်ႈၶႃႈ။ ၼႂ်းဝေႇတၼႃႇသၢမ်ဢၼ်ၼၼ်ႉ ႁဝ်းလူဝ်ႇႁၼ်ဢီႈသင်၊ ႁဝ်းလူဝ်ႇႁၼ်ပဵၼ်လူႉဢႃႈ၊ ႁဝ်းလူဝ်ႇႁၼ်ဢီႈသင်၊ လူဝ်ႇႁၼ်ပဵၼ်လူႉဢႃႈ။ ပဵၼ်လူႉၼၼ်ႉ ႁဝ်းလူဝ်ႇႁဵတ်းႁႂ်ႈမၼ်းႁၢႆႁႃႉ၊ ႁႂ်ႈမၼ်းၵိုၼ်းမႃးႁႃႉ၊ ႁႂ်ႈမၼ်းၵိုၼ်းမႃးဢေႃႈ။ ပေႃးဝႃႈႁဝ်းၵိုၼ်းမႃးၼႆ ၺၢၼ်ႇႁဝ်းၽၢႆဢေႃႈ ယေႃးၵီႇယေႃးၶဝ် ၸွင်ႇၸႂ်ႈ။ ၸႂ်ႈၶႃႈ။ ပေႃးဝႃႈမၼ်းႁၼ် မၼ်းၵိုၼ်းယဝ်ႉၼႆ ႁဝ်းလူဝ်ႇယၵ်ႉတူၺ်းမၼ်းထႅင်ႈၼႆ ၺၢၼ်ႇႁဝ်းၼႆႉ လူဝ်ႇၵႂႃႇတီႈပဵၼ်လူႉသုတ်းၼၼ်ႉၼႃႇ၊ လူဝ်ႇၵႂႃႇတီႈလႂ်၊ ပဵၼ်လူႉသုတ်းၼၼ်ႉ ၵႂႃႇတီႈပဵၼ်လူႉသုတ်းၼၼ်ႉ။ ပေႃးၼႆၼႆႉ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၸင်ႇလႆႈၽုတ်းမႃး ယေႃးၵီႇယေႃးၶဝ်။ ပေႃးဝႃႈႁဵတ်းၼၼ်ၼႆ ဢၼ်ၼႆႉၼႆႉ ႁွင်ႉဝႃႈ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇယဝ်ႉၼႆ။ ဢၼ်ယေႃးၵီႇယေႃးၶဝ် မႃးႁဵတ်းၵၢၼ်ဝိပသ်သၼႃႇတြႃးႁေ စိတ်တႃႇၼုပတ်ႉသၼႃႇၵေႃႈလီ၊ ဝေႇတၼႃႇၼုပတ်ႉသၼႃႇၵေႃႈလီ၊ ၵႃႇယႃႇၼုပတ်ႉသၼႃႇၵေႃႈလီ၊ ထမ်ႇမႃႇၼုပတ်ႉသၼႃႇၵေႃႈလီ ဝႃႈယေႃးၵီႇယေႃးၶဝ် ႁၼ်ပဵၼ်လူႉၼႆၼႆႉ ႁွင်ႉဝႃႈ ဝိပသ်သၼႃႇၺၢၼ်ႇၼႆဢေႃႈ။ ႁွင်ႉဝႃႈဢီႈသင်ၶႃႈ။ ၼႆၼႆႉ ပေႃးဝႃႈဢဝ်ၵုသူဝ်ႇဝႃႈၼႆ ၸၢတ်ႈၼႆႉၼႆႉ ယေႃးၵီႇယေႃးၶဝ် သမ်ႉလႆႈမႃးႁဵတ်းဝိပသ်သၼႃႇၵုသူဝ်ႇၼႆႉၼေႃႈ။ ၵမ်းၼႆႉ ႁဝ်းလႆႈမီးၼႃႇ တႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇ မၵ်ႉၽူဝ်ႇၵုသူဝ်ႇၼႆႉ ႁဝ်းလႆႈမီးဢေႃႈ ယေႃးၵီႇယေႃးၶဝ်။ ၵမ်းၼႆႉ ပေႃးဝႃႈႁဝ်းမႃးတူၺ်း ပေႃးဝႃႈႁဝ်း ဢၼ်ႁဝ်းၶၢမ်ႈပူၼ်ႉမႃးၸၢတ်ႈၵွၼ်ႇ ၸိူင်ႉၼၼ်ၼႆႉ ႁဝ်းတေမီးဢီႈသင်မႃး၊ ႁဝ်းတေမီးတႃႇၼၵုသူဝ်ႇႁေ သီႇလၵုသူဝ်ႇႁေ သမထၵုသူဝ်ႇႁေ ႁဝ်းတေမီးသၢမ်မဵဝ်းၼႆႉၵူၺ်းဢႃႈ ယေႃးၵီႇယေႃးၶဝ် ၸွင်ႇဢၢပ်ႈၸႂ်။ ၵမ်းၼႆႉ ၸၢတ်ႈၼႆႉ ႁဝ်းၸင်ႇမႃးၵိူတ်ႇၺႃးတီႈပေႃႈသင်ႇသွၼ်ႁူႉ မႄႈသင်ႇသွၼ်လီ မႃးၺႃးၵလျႃႇၼမိတ်ႉတဢူၺ်းလီလႄႈ ၸင်ႇလႆႈဝႃႈ ၸူဝ်းၵၼ်ၵႂႃႇၶဝ်ႈပၢင်တြႃး။ ၵမ်းၼႆႉမႃး မီးၺၢၼ်ႇႁေ ယၢပ်ႇတူၺ်းႁေၼႆႉ ၵမ်းၼႆႉ ယေႃးၵီႇယေႃးၶဝ်ၼႆႉ ပေႃးဝႃႈသူၸဝ်ႈႁၼ်ပဵၼ်လူႉၼေႃႈ ဢမ်ႇႁၼ်ၼမ်ၵေႃႈယဝ်ႉ ပဵၼ်လူႉဢၼ်ပေႃႇတီႈတူဝ်ၼႆႉ ပဵၼ်ၸိူင်ႉၼႆယဝ်ႉဝႃႈ၊ ပဵၼ်လူႉဢၼ်ပေႃႇတီႈၸႂ်ၼႆႉ ပဵၼ်ၸိူင်ႉၼႆယဝ်ႉၼႆ ဢၼ်မႄႈသႃႇလၢတ်ႈၼႆႉ မိူဝ်ႈၵႆႈ သိတ်ႉတႃႇၼုပတ်ႉတၼႃႇ မၼ်းဢမ်ႇမၼ်ႈဢမ်ႇၵိုမ်းၼၼ်ႉၼႃႇ၊ ၸႂ်ၼႆႉ မၼ်းဢမ်ႇမၼ်ႈၵိုမ်း မၼ်းလႅၵ်ႈလၢႆႈၼၼ်ႉၼႃႇ။ လွင်ႈၸႂ်ၶႃႈ ႁဝ်းမေႃတူၺ်းၸႂ်ၼၼ်ႉၼႆႉ ၼႆႉပဵၼ်သိတ်ႉတႃႇၼုပတ်ႉတၼႃႇ။ သင်ဝႃႈ ယေႃးၵီႇယေႃးၶဝ် ပွင်ႇၸႂ်ဝႃႈ ဢေႃႈ ပဵၼ်လူႉၼႆႉ ပေႃႇတီႈတူဝ် ၸူဝ်ႈၽႅပ်ႉတႃ လိၼ်ႉမိုဝ်း ၵုၵ်ႉတေႇပွင်ႁႃႈႁဵင် ၵူၺ်းၼႃႇ ဢမ်ႇပႆႇႁၼ်ၼမ်မႃး ႁၼ်ၸွမ်းၼႃႈၸွမ်းတႃၸိူဝ်းၼႆႉ ဢူဝ်ႈ တိုၵ်ႉႁႃတူၺ်းမၼ်းၵူၺ်း ပဵၼ်ၽႂ်လူႉၽႂ်မွၼ်း ယုပ်ႈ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  ၸွင်ႇၸႂ်ႈ ၸွမ်းတိၼ်ႁဝ်း မိုဝ်းႁဝ်းၸိူဝ်းၼႆႉ ပေႃးသူၸဝ်ႈႁၼ်ပဵၼ်ယွမ်ႇပဵၼ်ယႅမ်ႇၸိူင်ႉၼႆ လႆႈဝိပသ်သၼႃႇၵုသူဝ်ႇၼႆႉ လႆႈႁင် ဝိပသ်သၼႃႇၵုသူဝ်ႇ။ ၵမ်းၼႆႉ လႆႈဝိပသ်သၼႃႇၵုသူဝ်ႇယဝ်ႉၼႆႉ ၵုသူဝ်ႇဢၼ်ဝိပသ်သၼႃႇၼႆႉၼႆႉ ဢၼ်ယေႃးၵီႇယေႃးၶဝ် တၢႆႁေ ဢမ်ႇၶႂ်ႈၵႂႃႇငရၢႆး၊ တၢႆႁေ ဢမ်ႇၶႂ်ႈၵႂႃႇလႆႈၶၼ်ႇထႃႇမႂ်ႇၽဵတ်ႇ၊ တၢႆႁေ ဢမ်ႇၶႂ်ႈၵႂႃႇလႆႈၶၼ်ႇထႃႇတိရိတ်ႉသၢၼ်ႇ၊ တၢႆႁေ ဢမ်ႇၶႂ်ႈၵႂႃႇလႆႈၶၼ်ႇထႃႇဢသူႇရၵႄႇ၊ ၵၢင်ဝၼ်းမႃးၶၢမ်ႇၸီႉၸဵမ် ၵၢင်ၶမ်ႈမႃးတူၵ်းငရၢႆးၼၼ်ႉၼႆႉ။ ဢၼ်ၼႆႉၼႆႉ ဝိပသ်သၼႃႇၵုသူဝ်ႇၼႆႉ မၼ်းပၼ်သူၸဝ်ႈလွတ်ႈသွင်ၸၢတ်ႈဢႃႈ၊ လွတ်ႈသွင်ၸၢတ်ႈၵူၺ်းဝႃႈၼႆ။ လွတ်ႈလၢႆၸၢတ်ႈ၊ တွင်းမိူဝ်းလီလီၼႃႇ၊ တူဝ်ၽႂ်တူဝ်မၼ်းထတ်းဢႃႈ။ ၸွင်ႇၸႂ်ႈၶႃႈ။ ႁဝ်းႁဵတ်းဝိပသ်သၼႃႇၼႆႉ ႁဝ်းလူဝ်ႇထတ်းပိူၼ်ႈၸႂ်၊ ႁဝ်းလူဝ်ႇထတ်းတူဝ်ႁဝ်းဢႃႈ။ ဢေႃႈ ၵဝ်ၼႆႉ ၵဝ်ပဵၼ်ၵူၼ်းမႃးၸၢတ်ႈၼႆႉ မႃးၵိူတ်ႇၺႃးတီႈပေႃႈမႄႈႁူႉ ပဵၼ်ပေႃႈမႄႈလီ ဢွၼ်ႁဝ်းၸမ်ၶေႃႈသင်ႇသွၼ်ၽြႃးပဵၼ်ၸဝ်ႈႁေ ဢေႃႈ ၵုသူဝ်ႇၼႆႉ ပေႃးပဵၼ်တႆးၵေႃႉၵဝ် ၵူၼ်းႁူႉၸၵ်းၵဝ် ၶဝ်တိုၵ်ႉလႆႈမၢင်သၢမ်ဢၼ်ဝႆႉ၊ ၵဝ်ၼႆႉလႆႈမၢင် ၵဝ်မီးဝိပသ်သၼႃႇၵုသူဝ်ႇယဝ်ႉ။ ၵူၺ်းၼႃႇ ဝိပသ်သၼႃႇၵုသူဝ်ႇၼႆႉ မၼ်းပၼ်ၽွၼ်းလီဢီႈသင်၊ မၼ်းပၼ်ၵႂႃႇလႆႈၶၼ်ႇထႃႇတီႈႁူၵ်ႉႁၢႆႉၼၼ်ႉ သွင်ၸၢတ်ႈဝႆႉ လွတ်ႈသွင်ၸၢတ်ႈဝႆႉ ၼေႃႈ။ ၵမ်းၼႆႉ ယေႃးၵီႇၶဝ် သမ်ႉၶႂ်ႈလွတ်ႈလၢႆၸၢတ်ႈ။ ပေႃးဢမ်ႇလၢတ်ႈၵေႃႈ ႁဝ်းၵိုတ်းတြႃးႁဝ်းၵေႃႈလႆႈယဝ်ႉၼႃႇ ၸႂ်ႈလႃႇ။ ပေႃးဝႃႈ ယေႃးၵီႇၶဝ်ၶႂ်ႈလွတ်ႈၼႆ မႄႈသြႃႇလူဝ်ႇၶိုၼ်ႈထႅင်ႈလႄႈ ႁဵတ်းၼႆၵဝ်ၵႃႈ ၵမ်ၶၼ်တြႃးဢိတ်းၵႃႈမေႃႈၼေႃႈ။ ၵေႃႈလႆႈၵႃႈ ယေႃးၵီႇၶဝ်လႃႇ ၶႂ်ႈလွတ်ႈလၢႆၸၢတ်ႈ ၶႂ်ႈလွတ်ႈသွတ်ႇ ၸႂ်ႈဢႃႈ။ ၶႂ်ႈလွတ်ႈသွတ်ႇဢႃႈ မႄႈသြႃႇၵေႃႈ ၶႂ်ႈလွတ်ႈတႄႉတႄႉဢႃႈ ယေႃးၵီႇယေႃးၶဝ်။ ႁဵတ်းသင်ၼႆ မႄႈသြႃႇၼႆႉ မၼ်းၵေႃႈမီးတူဝ်ထူပ်းမႃး ၵႅၼ်ႇလၵ်းဝႃႈ ၶႃႈၸင်ႇဝႃႈ ပႄႉၶႂ်ႈႁႂ်ႈပိူၼ်ႈႁၼ်ၽွၼ်းလီဝိပသ်သၼႃႇ ပႄႉၶႂ်ႈႁႂ်ႈပိူၼ်ႈႁဵတ်းဝိပသ်သၼႃႇၼေႃႈၼႆ။ ၵူၺ်းၵႃႈ ယေႃးၵီႇယေႃးၶဝ် ပေႃးဝႃႈလႆႈဝိပသ်သၼႃႇၵုသူဝ်ႇၼႆၼႆႉ ယေႃးၵီႇယေႃးၶဝ် လွတ်ႈသွင်ၸၢတ်ႈယူႇသေတႃႉၼႆၵေႃႈ မၼ်းသမ်ႉလႆႈၸိူဝ်ႉမၼ်းၵႂႃႇဝႃႈ လႆႈဢီႈသင် လႆႈၸိူဝ်ႉမၼ်းၵႂႃႇ။ ၵမ်းၼႆႉ ပေႃးဝႃႈႁဝ်းၶိုၼ်းမႃးတူၺ်းၼႂ်းသႃႇသၼႃႇ ၸဝ်ႈၵေႃးတမႁဝ်းၼႆႉၼႆႉ ႁဝ်းမႃးတူၺ်း မိူၼ်ၼင်ႇဝႃႈ သုလပၢၼ်ႇၺၢၼ်ႇထိုင် ထူပ်းတြႃးၵႂႃႇ ၼေႃႈ မၼ်းၸဝ်ႈၼႆႉ ၺၢၼ်ႇမၼ်းထိုင်ထိုင်ဢႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈမၼ်းၸဝ်ႈလႆႈၵေႃႇသၢင်ႈမႃး ၵႃႇမဝူတ်ႈ ၼေႃႈ ဢီႈသင်ၶႃႈၵေႃႈ ၵႃႇမဝူတ်ႈ ၵႃႇမဝူတ်ႈၼၼ်ႉ ၶိုင်သၢင်ႈမႃး ၵၢၼ်လီၵၢၼ်ၸႃႉ လႆႈႁဵတ်းမႃးၼၼ်ႉၼႃႇ။ ဢၼ်ၼႆႉၼႆႉ သမ်ႉၶိုၼ်းလမ်းမႃး သမ်ႉမႃးပဵၼ်ဝိပႃႇၵဝူတ်ႈ သမ်ႉမႃးပဵၼ်ဢီႈသင် ဝိပႃႇၵဝူတ်ႈ ဝိပႃႇၵဝူတ်ႈ။ သုလပၢၼ်ႇၼႆႉၼႆႉ ၶႃသွင်ၵေႃႉပီႈၼွင်ႉ ပဵၼ်မႁႃႇပၢၼ်ႇႁေ သုလပၢၼ်ႇႁေ ၸဝ်ႈမႁႃႇပၢၼ်ႇၼႆႉ သမ်ႉၺၢၼ်ႇၽၢႆဝႃႈၽၢႆဢႃႈ။ ၸဝ်ႈသုလပၢၼ်ႇၼႆႉ သမ်ႉၺၢၼ်ႇထိုင်ဝႃႈထိုင်ဢႃႈ။ ၵႃႇထႃႇၼိုင်ႈႁူဝ် ပေႃးဝႃႈၽြႃးပဵၼ်ၸဝ်ႈၶဝ် ၸဝ်ႈသင်ႇၶႃႇၶဝ်ပူင်မႃးယဝ်ႉၼႆ ၸႂ်မၼ်းၵႅၵ်ႇ ပေႃးမၼ်းလႆႈႁူဝ် သမ်ႉလိုမ်းႁၢင်မၼ်း ပေႃးဝႃႈလႆႈၵၢင်မၼ်း သမ်ႉလိုမ်းတင်းႁူဝ်တင်းႁၢင်မၼ်းဝႃႈ။ ၵႃႇထႃႇႁူဝ်ၼိုင်ႈၼႆႉ လႆႈဝႃႈ ၺၢၼ်ႇမၼ်းထိုင်ၵၼ်ၼၼ်ႉၼႃႇ။ ၸၢႆးၶဝ်ၸူးၸႃးဝႃႈ လီဢၢႆပိူၼ်ႈ မႃးၶဝ်ႈၼႂ်းသႃႇသၼႃႇ ၵႃႇထႃႇႁူဝ်ၵေႃႈ မၼ်းလႆႈ သုမ်းၶဝ်ႈတၵႃႇၵေႃႈဝႃႈ ပဵၼ်ဢပျတ်ႈၵေႃႈ ထၢၵ်ႈဢေႃႈ ႁႃမၼ်းၼႆဝႃႈ။ မၼ်းမႃးထၢမ်တူၺ်းၸႂ်မၼ်း မၼ်းသမ်ႉၶႂ်ႈထၢၵ်ႈဝႃႈ ယေႃးၵီႇယေႃးၶဝ် မၼ်းသမ်ႉၶႂ်ႈ မၼ်းပျေႃႇၸွမ်း ၼႂ်းၶျၢမ်းသႃႇဢၼ်ၸႅတ်ႈၼႆႉၼႆၵၼ်ၼေႃႈ ၶႂ်ႈႁဵတ်းၵၢၼ်လီ မိုဝ်းဢွၼ်ႇႁဝ်း တိၼ်ဢွၼ်ႇႁဝ်း လႆမႃးၸိူဝ်းၼႆႉၼႆ ႁဝ်းယၢင်ႈမႃးၼႆႉ မၼ်းပဵၼ်တႃႇပိူၼ်ႈတင်းၼမ်ၼႆႉၼႃႇဝႃႈ တႃႇႁဝ်းၼႆႉ ဢမ်ႇပႆႇလႆႈမႃး။ ၵႄႈလႄႈဝႃႈ ၸဝ်ႈသြႃႇတေႃႇလူင်လႄႈ တီႈၼႆႈပဵၼ်ၸဝ်ႈရႁၢၼ်းတႃႇၼႆႉ မၼ်းၶဝ်မီးပဵၼ်ၽူႈမီးပိၺ်ႇၺႃႇၼႆႉ ၶဝ်ၶိုၼ်းမေႃတူၺ်းတူဝ်ၶဝ်ၼၼ်ႉၼႃႇ ယေႃးၵီႇၶဝ် မေႃတူၺ်းတူဝ်ၶဝ်ဢေႈ။ ၸဝ်ႈသြႃႇတေႃႇလႄႇတီႇ ၸဝ်ႈရႁၢၼ်းတႃႇၼႆႉၼႆ ၵၢင်ၶိုၼ်းမႃးၼႆ ၸဝ်ႈသၢင်ႇၶဝ်ၼွၼ်းလပ်းတၢင်းၵျွင်းဢဝ်ၼႆ မၼ်းၸဝ်ႈလုၵ်ႉဢႃႈ ၵႂႃႇတဵၵ်းၼမ်ႉထၢင် ၵႂႃႇတဵၵ်းၼမ်ႉဢၢပ်ႇဢဝ်။ ပေႃးၵၢင်ၼႂ်မႃးၼႆ ၸဝ်ႈရႁၢၼ်းၼုမ်ႇဢၼ်ၶဝ်ၸဝ်ႈၼႆႉ လုၵ်ႉဢၼ်ၶဝ်မီးပုၼ်ႈၽွၼ်း ၸႅၵ်ႇဝႆႉၵၢင်ၼႂ် ၵႂႃႇတူၺ်းၼႆ ၼမ်ႉထၢင်တဵမ်မူတ်း ၼမ်ႉဢၢပ်ႇတဵမ်မူတ်း။ ၶဝ်ဝႃႈ ဢႃႈ ပဵၼ်ၽႂ်မႃးတဵၵ်းၼႆ ၽီမႃးတဵၵ်းယူႇ ၶဝ်ပႆႇဝႃႈၼႆဝႃႈၼၼ်ၼႃႇ။ ပေႃးႁဵတ်းၼၼ်ၼႆ သႂ်ႇႁဝ်းၼွၼ်း ႁဝ်းပႂ်ႉၶျွင်းတူၺ်းလူး ပဵၼ်ၽႂ်မႃးတဵၵ်းၼမ်ႉ။ ၽႂ်ၶဝ်ၼွၼ်းလပ်းမူတ်း ၶဝ်ႁဵင်ႈၵဵင်ႈၼွၼ်းလပ်း ၸဝ်ႈသြႃႇတေႃႇလႄႇတီႇ ပဵၼ်ရႁၢၼ်းတႃႇၼႆႉ လုၵ်ႉႁေ တဵၵ်းၼမ်ႉဢၢပ်ႇၶဝ် တဵၵ်းၼမ်ႉထၢင်ၶဝ်။ ၸဝ်ႈၸၢင်းၶဝ်ၼၼ်ႉၼႆႉ ၵႂႃႇႁႆႈ ၸဝ်ႈၶႃႈ ယႃႇပေႁဵတ်းၶႃႈ၊ ၽြႃးသိူဝ်ႁဝ်းပဵၼ်ၸဝ်ႈသြႃႇလူင်ႁဝ်းဢေႈ၊ ႁဝ်းမႃးယူႇႁူမ်ႈၸဝ်ႈႁဝ်းဢေႈ၊ ၸဝ်ႈသမ်ႉမႃးတဵၵ်းၼမ်ႉလၢင်ႉထၢင်ဝႃႈ ၼမ်ႉဢၢပ်ႇဝႃႈ ၸိူင်ႉၼၼ် ႁဝ်းၵူဝ်လႆႈဢပျတ်ႈၶႃႈ ၼႆဝႃႈ။ ၸဝ်ႈၸၢင်းဢွၼ်ႇၶဝ်ၼႆႉ ၸဝ်ႈသၢင်ႇဢွၼ်ႇၶဝ်ၵေႃႈ ႁႆႈႁေတွင်းပၼ်။ ၸဝ်ႈသြႃႇတေႃႇလူင်လႄႇတီႇဝႃႈ ၵဝ်မေႃထတ်းသၢင်မႃးတူၺ်း ဢၼ်ၵဝ်လႆႈမႃးယုမ်ႇၼမ်ၶၼ်ႇထႃႇၼႆႉ မိုဝ်းၵဝ် တိၼ်ၵဝ်ၼႆႉ ၵုမ်ႇႁဵတ်းလဵၵ်ႉလုၵ်ႈလဵင်ႉမေးမႃး ဢၢၼ်ႇဢမ်ႇလႆႈဢဝ် ၽဝႃႉမၼ်းဝႃႈ။ ၸၢတ်ႈၼႆႉၵူၺ်း ၸွင်ႇၵႃႈလႆႈမႃးႁဵတ်းၶႃႈသႃႇသၼႃႇဝႃႈ ၼေႃႈ ၸွင်ႇပွင်ႇ။ ႁဝ်းလႃႇ ႁဵတ်းမႃးၼမ်မႃးဝႃႈ။ မႄႈသြႃႇႁဵတ်းၵဵင်ႇမႃးထၢမ် မႄႈသြႃႇလႄႈ ႁဵတ်းမႃးလႄႈ 20 ပီယဝ်ႉ ႁဵတ်းၼႆ ယေႃးၵီႇယေႃးၶဝ်ဝႃႈၼေႃႈ။ လႄႈ မၢင်ပွၵ်ႈမႃးၼႆႉ ႁဵတ်းႁေၵေႃႈ တေၶိုၼ်း ႁဝ်းသမ်ႉႁဵတ်းၵၢၼ်ဝိပသ်သၼႃႇတြႃး ၵူၺ်းၵႃႈ ၸၼ်ႉတြႃးႁဝ်းၵေႃႈ မၼ်းၵေႃႈဢမ်ႇသုင်ၼၼ်ႉၼႃႇ ယေႃးၵီႇယေႃးၶဝ်ဝႃႈၼေႃႈ။ တေႃႇၼၢင်းဝိသႃႇၶႃႇၶဝ်ၸိူဝ်းၼႆႉၼႆႉ ပိူၼ်ႈပဵၼ်သေႃးတပၼ်ႇၸႅတ်ႈၸႅတ်ႈယဝ်ႉ ပိူၼ်ႈတင်းတိုၵ်ႉမႃးၼိုင်ႈ မလႁတ်ႉတတၼ်ႇသႃႇၼၼ်ႉၼႃႇ ၸႂ်ႈဢႃႈ ၵဝ်ၵုၵ်ႉတီႇၼၼ်ႉၼႃႇ ယေႃးၵီႇယေႃးၶဝ်ဝႃႈ။ မၢင်ပွၵ်ႈမႃး မႄႈသြႃႇၶဝ်ၵေႃႈ လူဝ်ႇၵႂႃႇၶႅၵ်ႇလီပၢင်ၸႃႉ လူဝ်ႇၼိုင်ႈၶူဝ်းမႂ်ႇလဵင်ႉမႂ်ႇ ႁဝ်းသမ်ႉႁူႉ ဢၼ်ၼႆႉၼႆႉ ၵုမ်ႇပဵၼ်ၵိလေႇသႃႇ ႁႂ်ႈပၼ်ႇဢိုၼ်ႇဢိုၼ်ႇၼႆႉ တေႁဵတ်းႁိုဝ်ၼႆ မႄႈသြႃႇသမ်ႉလႅတ်းဢိတ်းၵႂႃႇ ယေႃးၵီႇယေႃးၶဝ်။ မႄႈသြႃႇၵေႃႈထၢမ် ၸဝ်ႈသြႃႇသုၶမဝႃႈ ၸဝ်ႈသြႃႇႁဝ်းၶႃႈ ၼွင်ႉမုၼ်ၼႃႇ တေႁဵတ်းၼႆ တြႃးၵေႃႈသမ်ႉၵႂႃႇပျႃးၸွမ်းၸဝ်ႈႁဝ်း 9 လိူၼ် 10 လိူၼ် ပေႃးဝႃႈဢွၵ်ႇဝႃႇယဝ်ႉ ႁဝ်းသမ်ႉယူႇတီႈမၢၼ်ႈႁဝ်းမိူင်းႁဝ်း ပိူၼ်ႈသမ်ႉမီးၶႅၵ်ႇလီပၢင်ၸႃႉ သမ်ႉလူဝ်ႇမႃးမွၵ်ႇႁဝ်း ႁဝ်းၵေႃႈယုၵ်ႉယွင်ႈပွႆးပၢင်ၶႅၵ်ႇပိူၼ်ႈ ဢၼ်ဝႃႈၽယၵ်ႉတၼ်းသႃႇၵူၼ်း ႁဝ်းၵေႃႈသမ်ႉလူဝ်ႇတိုဝ်းၵႂႃႇ မၢၵ်ႇဝႅၼ်ၵႅၼ်ႁူမႅင်းၵူၺ်း ၶူဝ်းမႂ်ႇလူဝ်ႇၼိုင်ႈ ဢၼ်ၼႆႉသမ်ႉတေႁဵတ်းတႅပ်းၵိလေႇသႃႇလႃႇလႄႈ ၼွင်ႉမုၼ် ၶဝ်ဝႃႈၼႆၼႄႇ။ သုမ်းၶႂ်ႈၶဝ်ႈပႃႇတီႇၶႃႈ ဢမ်ႇၶႂ်ႈႁူႉဢႃႈ ၵေႃႈမႆႈၶႃႈ ၸူဝ်ႈၼၼ်ႉ ၸဝ်ႈၸူဝ်ႈဝႃႈ ႁဝ်းလူဝ်ႇႁဵတ်းႁိုဝ်ၼႆ ႁဝ်းၶိုၼ်းတူၺ်းတူဝ်ႁဝ်းဢႃႈ ယေႃးၵီႇႁဝ်းၵေႃႈ ပေႃးဝႃႈတူၺ်းတူဝ်ႁဝ်းဢႃႈၼႆ ႁဝ်းလူဝ်ႇတူၺ်းမိုဝ်းႁဝ်းဢႃႈၼေႃႈ။ ၵေႃႈမႄႈသြႃႇၶိုၼ်းမႃးတူၺ်းမိုဝ်းမႄႈသြႃႇ ႁဵတ်းႁိုဝ်ဢႃႈၼႆ မၼ်းပဵၼ်မႄႈယိင်းၵေႃႈ မၼ်းယိပ်းၵူင်းၵႃးႁေ ပၼ်ႇႁေၵႂႃႇ မိူင်းတႆးပွတ်းႁွင်ႇပွတ်းၸၢင်း ပႃးတီႈမိူင်းၶၢင်ပုၼ်ႉ မၢင်ပွၵ်ႈႁေႃႈၵႃးႁေ ၶိုၼ်ႈလွႆၼႆႉ တိၼ်ၶႃႈပေႃးသၼ်ႇဢိူဝ်ႈ ယေႃးၵီႇယေႃးၶဝ်ၵေႃႈ ပေႃးၵႂႃႇႁွင်ႉပိူၼ်ႈမႃးႁေႃႈၸွႆႈႁဝ်း လုင်းသေႃးသမ်ႉ သူပ်းဢမ်ႇလီ လႃႈလီႈဝႃႈႁင်းၶႃႈ ပေႃးၶႃႈဢမ်ႇမီးဢၼ်ၼႆႉ ၵႂႃႇႁွင်ႉ ဢၼ်ပိူၼ်ႈမႃးၸွႆႈၶႃႈႁေႃႈၵႃး ပေႃႈသြႃႇဢွၼ်ႇ ပေႃႈသြႃႇဢွၼ်ႇ ႁၢမ်ႈၵႂႃႇဝႃႈၼႆဝႃႈ ယေႃးၵီႇယေႃးၶဝ်ဝႃႈ ဢလူဝ်း ၵမ်းၼႆႉ ပိူၼ်ႈသမ်ႉဝႃႈ ႁဝ်းၵၼ်မႃးၸွႆႈမႄႈသြႃႇႁဝ်း လုင်းသေႃးမႃးဝႃႈႁႂ်ႈၼႆ ၶႃႈၵေႃႈၸႂ်လမ်ၵဝ်ဢိူဝ်ႈ ၶႃႈၵေႃႈဝႃႈ ႁဵတ်းသင်သူမႃးဝႃႈႁႂ်ႈၼႆ ၵဝ်ၵႂႃႇၸွမ်းပၢင်တြႃးၼႆႉ ၵဝ်ၼႆႉဢၢပ်ႈဢွၵ်ႇႁၢင်ႈၽႄႉဝႆႉဢႃႈ ၶႃႈၵေႃႈဝႃႈၼႃႇ မႃးဝႃႈႁဵတ်းၸိူင်ႉၼႆၼႆႉ ဝႃႈတူၺ်းထႅင်ႈ ပေႃးသူမိူဝ်းတၢင်းယၢၼ်း ၵဝ်ၸႂ်ႉလုၵ်ႈၸၢႆးၵေႃႈမၢင်သူ ၶႃႈၵေႃႈဝႃႈၼႆ ၼႆၼႆႉ ၵေႃႈဝႃႈ ၵေႃႈယဝ်ႉၵေႃႈ မၢင်ႁင်းၵွႆးဢႃႈ ႁႂ်ႈလွတ်ႈပိူၼ်ႈဝႃႈၼႆ မႄႈသြႃႇၵေႃႈ ၵႃႈလႆႈႁေႃႈၵႃးႁၵ်ႉၵွႆးဢႃႈၼႆႉ ၼေႃႈ တိၼ်ၵေႃႈယဵပ်ႇလီပႃႇႁႂ်ႈၼႆ ၵေႃႈမႄႈၸဝ်ႈၸင်ႇဝႃႈ ပေႃးႁဝ်းလူဝ်ႇဝႃႈၸိူင်ႉႁိုဝ် မိုဝ်း ၸႂ်ႈဢႃႈ ၸၢတ်ႈၼႆႉ ၵဝ်မႃးလႆႈယုမ်ႇၼမ်ၶၼ်ႇထႃႇ မိုဝ်းဢၼ်ၼႆႉ မႃးပဵၼ်မိုဝ်းၸပ်းတီႈၶၼ်ႇထႃႇၵဝ်ၼႆႉ ၵူၺ်းၵႃႈ ပေႃးဝႃႈမႃးတူၺ်းမႂ်း မႂ်းမေႃႁေႃႈလူတ်ႉႁေႃႈၵႃး ၵႂႃႇပျႃးတြႃးပိူၼ်ႈ ၸွင်ႇၸႂ်ႈ။ ပေႃးၵႂႃႇၵျွင်း မၼ်းမေႃယိပ်းၽႃႉယိပ်းမိတ်ႈ သွႆးၽၵ်းမီႈလႅင်း ပွၵ်ႇမၢၵ်ႇဢွၵ်ႇတႅင်း မေႃၶွၵ်ႈမွၵ်ႇႁၢင်ႈၶိုင်ႈ ၵွပ်ႈပိူဝ်ႈၼၼ် မိုဝ်းၼႆႉ မႂ်းမေႃယိပ်းၽၢႆႉႁေတေႃႇၼႃႇၵႃႈ ပေႃးမီးၵူၼ်းမေႃတေႃႇၽၢႆႉၶၢင်ႉပၼ်ၶႃႈဢိတ်းၼႃႇ ၶႃႈလၢတ်ႈၸိုဝ်ႈၽၢၵ်ႇဝႆႉၼေႃႈ။ မၼ်းမေႃယိပ်းၽၢႆႉႁေတေႃႇလႄႈ ဢမ်ႇၸႂ်ႈၶႃႈ ယေႃးၵီႇၶႃႈဝႃႈ မၼ်းမေႃယိပ်းၽၢႆႉ မၼ်းမေႃႁဵတ်းၵႃႇယၵုသူဝ်ႇ ပွၵ်ႇမၢၵ်ႇပွၵ်ႇတႅင် ၶူဝ်းၽၵ်းၵၢပ်ႈ ၸဝ်ႈသင်ႇၶႃႇၶဝ် မေႃယိပ်းလူႇတၢၼ်း ႁိူဝ်ႉ ယွမ်းၼဵပ်ႉမိုဝ်းပၼ်မႂ်း ႁႂ်ႈမႂ်းႁၢင်ႈလီ တွပ်ႇၵုင်ႇၵျေးၸူးမႂ်း ႁႂ်ႈဝႃႈၼႆဝႃႈၼႆ။ ဢမ်ႇၸႂ်ႈလႃႇ ယေႃးၵီႇၶႃႈဝႃႈ ၸႂ်ႈဢမ်ႇၸႂ်ႈၼေႃႈ။ ၵမ်း ၶူဝ်းၵေႃႈ ၼိုင်ႈပၼ်မႂ်း မႂ်းၶႂ်ႈၼိုင်ႈၶူဝ်းတႆးသီလႂ် ၵွပ်ႈပိူဝ်ႈမႂ်းမေႃႁဵတ်းၵၢၼ်ၵုသူဝ်ႇ ၼႆဝႃႈၼႆ ၼိုင်ႈပၼ်မၼ်းႁႂ်ႈၼႆဝႃႈ တွပ်ႇၵုင်ႇၵျေးၸူးမႂ်း မၼ်းဢွၼ်ႁဝ်းတေႃႇၽၢႆႉတေႃႇတဵဝ်ႇလႄႈ ယေႃးၵီႇၶဝ်ဝႃႈ ဢမ်ႇၸႂ်ႈ မၼ်းဢွၼ်ႁဝ်းၵႂႃႇပၢင်တေႃႇပၢင်လွင်းလႄႈ မၼ်းဢွၼ်ႁဝ်းၵႂႃႇဢဝ်တူဝ်ၸႂ်ပိူၼ်ႈတၢႆလႄႈ ဢမ်ႇၸႂ်ႈၶႃႈ။ မၼ်းမီးၶၼ်ႇထႃႇၵေႃႈ မၼ်းမေႃဝႃႈငၢႆႈထွမ်ႇသူပ်း ဢဝ်ၵႂၢမ်းၺၢၼ်ႇၸီႉၼႄမၼ်း ၼႆႉပဵၼ်ဢၵုသူဝ်ႇ ယႃႇပေႁဵတ်း၊ ၼႆႉပဵၼ်ၵုသူဝ်ႇ ၼႆၵႄႈလႃႈ။ ၽြႃးပဵၼ်ၸဝ်ႈၵေႃႈ ႁေႃးမႃးဝႃႈ လိူၵ်ႈႁဵတ်းၵၢၼ်လီၼေႃႈ၊ ငိူင်ႉဝႄႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ သီၸႂ်ၶဝ်ႈၵူႈ ၵုသူဝ်ႇၶမ်းၽြႃးႁေႃးမႃး မီးၼင်ႇၼႆ ႁဝ်းႁႃးလူဝ်ႇၸွမ်းပႆၼၼ်ႉၼႃႇ။ မိူဝ်ႈႁဝ်းလဵၵ်ႉၼႆႉ ႁဝ်းၵေႃႈႁဵတ်းယူႇလႄႈ ၵၢၼ်မိူၵ်ႈ ၵႂႃႇမဵတ်းပႃၸိူဝ်းၼၼ်ႉၸႃႉ။ ၵေႃႈမႅၼ်ႈဝႃႈ ၵႂႃႇမဵတ်းပႃၸိူဝ်းၼႆႉ ပဵၼ်ဢၵုသူဝ်ႇၼႆ ႁဝ်းငိူင်ႉဝႄႈၼႃႇ။ ၸွင်ႇၸႂ်ႈၶႃႈ။ ႁဝ်းလိူၵ်ႈႁဵတ်းၵၢၼ်လီၼႃႇ ဢၼ်လႂ်ပဵၼ်ဢၵုသူဝ်ႇၼႆႉ ဢမ်ႇႁဵတ်းဢဝ်ၼႆ။ တူဝ် ပေႃးမေႃဝႃႈငၢႆႈ ထွမ်ႇသူပ်းဢဝ်ၵႂၢမ်းၸိူဝ်းၼႆႉ တွပ်ႇၵုင်ႇၵျေးၸူးမႃး မႃးၶိုၼ်းၼိုင်ႈၶူတ်ႉတႆး သီလႅင်ဢႃႈ သီလိူင်ဢႃႈ ၼႆၵေႃႈ ပႃးမၼ်းလႄႈ။ ၵႄႈလႃႈဝႃႈ ဢၼ်ႁဝ်းမေႃဝႆႉဝၢင်းၸႂ်ၼႆႉၼေႃႈ ယေႃးၼိသေႃးမၼသိၵႃႇရၼႆႉ ၸိူင်ႉၼႆၶႃႈဢေႃႈ။ ၸဝ်ႈသြႃႇတေႃႇလႄႇတီႇၵေႃႈၼႆႉ မၼ်းၸဝ်ႈၵေႃႈၼႆႉ ၵႂႃႇဝႃႈ ၵေႃႈလႆႈႁဵတ်းၶႃႈသႃႇသၼႃႇၼႆႉ မီးၸၢတ်ႈၼႆႉၵူၺ်းၼႆႉ ႁဝ်းလူဝ်ႇမေႃၸႂ်ႉတိုဝ်းမၼ်းဝႃႈ ၶၼ်ႇထႃႇႁဝ်းၼႆႉ ၸွင်ႇပွင်ႇ။ ၵေႃႈမႆႈၶႃႈ မႃးလၢတ်ႈၸဝ်ႈသြႃႇတေႃႇလႄႇတီႇ မိူဝ်ႈၵႆႈၼႆႉ ၶႃႈဢၢၼ်းလၢတ်ႈဢီႈသင်ၵေႃႈဢမ်ႇႁူႉ။ တြႃးၶႃႈၵေႃႈ ၶဝ်ႈႁူၺ်ႈၶဝ်ႈႁွင်ႇ ၶဝ်ႈႁူၺ်ႈၶဝ်ႈႁွင်ႇ ႁႂ်ႈၵမ်းလဵဝ် ပဵၼ်တြႃးမိူင်းပၼ်ႇၼၼ်ႉၼႃႇ ယွၵ်ႇယွၵ်ႇၶဝ်ၵေႃႈယူႇၵေႃႈ ၽႅဝ်ၵႂႃႇၵႃႈလႂ်ၼႆ မႄႈသြႃႇပေႃးလိုမ်းမႃးဝႃႈ မႁႃႇပၢၼ်ႇၶႃႈ။ ဢေႃႈ မႁႃႇပၢၼ်ႇ ၸႂ်ႈၼေႃႈ။ ၵမ်းၼႆႉၼႆႉ ၸဝ်ႈသုလပၢၼ်ႇၼၼ်ႉ မၼ်းဢမ်ႇၶႂ်ႈထၢၵ်ႇဢႃႈ၊ မၼ်းၵေႃႈ မိုဝ်းဢွၼ်ႇမၼ်းၸဝ်ႈၼႆႉ ၶႂ်ႈၵႃႇယၵုသူဝ်ႇၼႂ်းသႃႇသၼႃႇ မၼ်းၸဝ်ႈႁၢႆဢႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ၸဝ်ႈဢဝ်သပ်ႉပိၺ်ႇၺုတၺၢၼ်ႇ မုင်ႈၸႅင်ႈလႅင်းမႃး ဢေႃႈ မိူဝ်ႈၼႆႉ ဢႃႇယုင်ႇတႃႇႁူဝ်မိူင်းသႂ်ဢေႃႈ တေလႆႈၵႂႃႇၶျွတ်ႈၽႂ် ၽႂ်ထိုင်တေလႆႈ ဢရႁတ်ႉတမၢၵ်ႈၺၢၼ်ႇၽူဝ်ႇၺၢၼ်ႇၼႆႉ ၼႂ်းဢႃႇယုင်ႇၽြႃးပဵၼ်ၸဝ်ႈၼႆႉ ၸူးပေႃႇမႃးၸဝ်ႈသုလပၢၼ်ႇၼႆႉဝႃႈ ယေႃးၵီႇယေႃးၶဝ် ပေႃးပေႃႇမႃးၸဝ်ႈသုလပၢၼ်ႇၼႆႉၼႆႉ ၵမ်းၼႆႉ ၽြႃးပဵၼ်ၸဝ်ႈၸင်ႇလႆႈမႃးတီႈမၼ်း ႁႂ်ႈသင်ၼႆဝႃႈ။ ဢေႃႈ ပီႈဢၢႆႈၶႃႈ ႁႂ်ႈၶႃႈထၢၵ်ႈ ၶႃႈသမ်ႉဢမ်ႇၶႂ်ႈထၢၵ်ႈ ၶႂ်ႈသိၵ်ႉၶႃႈပျေႃႇၼႂ်းသႃႇသၼႃႇၼႆႉၵူၺ်းၶႃႈဢေႃႈဝႃႈ။ ၶႃႈၵေႃႈ ၺၢၼ်ႇၶႃႈၵေႃႈဢမ်ႇလႆႈၼႆဝႃႈ။ ပေႃးဝႃႈၶႃႈဢၢၼ်ႇၵႃႇထႃႇၼႆႉၵေႃႈ လိုမ်းႁူဝ်လိုမ်းႁၢင် လႆႈၵၢင်ၵေႃႈလိုမ်းႁူဝ် လႆႈႁၢင်ၵေႃႈလိုမ်းႁၢင်ၼႆ လိုမ်းႁူဝ်ၼႆဝႃႈ ပဵၼ်ၸိူင်ႉၼႆၶႃႈ။ ၽိူဝ်ႇၽြႃးပဵၼ်ၸဝ်ႈ ဢဝ်သပ်ႉပိၺ်ႇၺုတၺၢၼ်ႇႁေတူၺ်းၵႂႃႇ ဢေႃႈ မၼ်းၼႆႉ ၸွင်ႇမၼ်းသမ်ႉထိုၵ်ႈလႆႈ ၸွင်ႇမၼ်းမီးၸိူဝ်ႉတြႃးမႃးဝႃႈၼႆ။ ၸွင်ႇမၼ်းမီးဢီႈသင် ၸိူဝ်ႉတြႃး ၸိူဝ်ႉဢၼ်ဝႃႈၼၼ်ႉၼႆႉ ၼႂ်းၸႂ်ႁဝ်းၼႆႉၼႆႉ ႁဝ်းလူဝ်ႇဝူၼ်ႉဝႃႈ ဢေႃႈ ဢမ်ႇမၼ်ႈဢမ်ႇၵိုမ်းတႄႉတႄႉၼေႃႈၼႆ တူဝ်ထူပ်းၵေႃႈလူဝ်ႇလႆႈမီး ၺၢၼ်ႇႁူႉၵေႃႈလူဝ်ႇလႆႈဝူၼ်ႉၸိူင်ႉၼၼ်ဝႃႈ ယေႃးၵီႇယေႃးၶဝ်။ ၸဝ်ႈသုလပၢၼ်ႇၼႆႉၼႆႉ မၼ်းသမ်ႉယၢမ်ႈပဵၼ်ၶုၼ်ႁေႃၶမ်းမႃးဝႃႈ မၼ်းသမ်ႉလႄႇဝဵင်းႁေ လႄႈၵႂႃႇတူၺ်းၶွပ်ႇဝၢၼ်ႈႁိမ်းသူၼ် ပဵၼ်ပွႆးတိုၵ်းၵၼ်ၼႃႈမိူင်းၼႆႉ မိူင်းၼႆႉၼႆႉ ၶီႇပွင်ၸၢင်ႉဝႃႈ ၶီႇပွင်မႃႉဝႃႈ ၵႂႃႇဝႃႈ ၵမ်းၼႆႉၼႆႉ ၽုၼ်ႇမုၵ်ႉၵေႃႈ ဢွႆးလႅတ်ႇၵေႃႈ မႆႈၼႆႉ ႁႂ်ႈလႆႈၼႆႉ တပႄးၼႆႉ ၸူးဢဝ်ၸေႈဢွၼ်ႇ ၽႅၼ်ႇၽိူၵ်ႇဢွၼ်ႇၼႆႉ မႃးပၼ်ဝႃႈ။ ပေႃးမႃးပၼ်ဢဝ်ၼႆ သမ်ႉၶၢဝ်ႁၢင်ႈလီၼႆႉၼႆႉ မၼ်းသမ်ႉဝႆႉသတိတူၺ်းၺႃးဝႃႈ ဢလူဝ်း ၶၢဝ်ဢွၼ်ႇၼႆႉ ႁၢင်ႈလီ ပေႃးၽိူၵ်ႇဢၼ်ပႅၼ်ႇၼႆဝႃႈၼႆ။ ပေႃးႁႂ်ႈၼႆၵေႃႈ မႃးတူပ်းယဝ်ႉႁေၵေႃႈၼႆႉ မၼ်းၵေႃႈၸဵတ်းႁိူဝ်ႇမၼ်းႁႂ်ႈၼႆဝႃႈ။ ပေႃးၸဵတ်းႁိူဝ်ႇမၼ်းႁႂ်ႈၼႆယဝ်ႉၼႆ ၶိုၼ်းမႃးတူၺ်းၽႅၼ်ႇၼႆႉၼႆ ၸူးဢဝ်ၵိူဝ်ႇၵႂႃႇဝႃႈ။ ဢူဝ်း မိူဝ်ႈၵႆႈမႂ်ႇမႂ်ႇၼၼ်ႉၵေႃႈ ၵိူဝ်ႇၵႂႃႇယဝ်ႉ။ ဢေႃႈ မၼ်းဢမ်ႇၵိုမ်းၼေႃႈ မိူဝ်ႈၵႆႈႁၢင်ႈလီ ႁၢင်ႈလီဢႃႈ တေႃႈလဵဝ် ပေႃးဢမ်ႇႁၢင်ႈလီႁေ ဢိတ်းဢဝ်လႃႇၼႆ မၼ်းယၢမ်ႈဝႆႉသတိၺႃး လွင်ႈဢမ်ႇမၼ်ႈဢမ်ႇၵိုမ်း ပွၵ်ႈၼိုင်ႈၵူၺ်းဝႃႈၼႆ။ လၢႆပွၵ်ႈ ယေႃးၵီႇယေႃးၶဝ်ၼႆႉ သမ်ႉ 10 ဝၼ်း ၸွင်ႇၸႂ်ႈ 8 ဝၼ်းၵေႃႈတေႃႇ ဢၼ်ၼႆႉၼႆႉ မၼ်းမီးၸိူဝ်ႉၵႂႃႇ ဢေႃႈ မီးဢီႈသင် မီးၸိူဝ်ႉၵႂႃႇ။ ဢၼ်ဝႃႈ ၵႃႇမဝူတ်ႈ ၵိလေႇသႃႇဝူတ်ႈၼႆႉ ဢၼ်သုလပၢၼ်ႇလႆႈႁဵတ်းမႃးၼၼ်ႉၼႆႉ မၼ်းသမ်ႉပဵၼ်ၸၢတ်ႈၼိုင်ႈၼႆႉ ၼိုင်ႈသမ်ႉပဵၼ်လုၵ်ႈဢွၼ်ႇ သမ်ႉမေႃပဵၼ်သမ်ႉပဵၼ်သိူဝ်းဝႃႈၼၼ်ႉ ယေႃးၵီႇယေႃးၶဝ် မၼ်းသမ်ႉၶႅၼ်ႇလိၵ်ႈဝႃႈ တႆးၵေႃႉသမ်ႉၶႅၼ်ႇလိၵ်ႈဝႃႈ။ ၵမ်းၼႆႉၼႆႉ ပေႃးဝႃႈပိူၼ်ႈၵႅၵ်ႇလိၵ်ႈဢဝ်ၼႆႉ ပိူၼ်ႈၼႆႉၵၼ်ၵႅၵ်ႇလိၵ်ႈတႄႉတႄႉဝႃႈဝႃႈၼႆႉ မၼ်းသမ်ႉလႆႈယဝ်ႉဢႃႈ သမ်ႉၵႂႃႇယူႇတၢင်းလင်ပိူၼ်ႈႁေ ပိူၼ်ႈဝႃႈ ၵႃႈဝႃႈၵႆ ၵွပ်ႈတႆႇမႆႉၼိူဝ်ၵွၼ်းမၼ်းၼႆႉ ၶႃႈဝႃႈၶႆႈမႄႈမၼ်းပႆႇမႃးငွပ်းမၼ်း ပေႃးၵႂႃႇဝႃႈၼႆဝႃႈ။ ပေႃးပိူၼ်ႈၵႅၵ်ႇၵႅၵ်ႇတေလႆႈယဝ်ႉၼႆ မၼ်းသမ်ႉၵႂႃႇၵဝ်း လႆႈၵႂႃႇဝႃႈႁႂ်ႈၼႆဝႃႈၼႆ ၵႂႃႇယႃႉၵဝ်းပိူၼ်ႈဝႃႈ ၼင်ႇႁိုဝ်ၺၢၼ်ႇပိူၼ်ႈတေဢမ်ႇၽၢႆၼၼ်ႉ ၵႂႃႇယွၵ်ႇဝႆႉဢႃႈ ၵႂႃႇႁဵတ်းသင် ၵႂႃႇယွၵ်ႇဝႆႉ ႁူဝ်ၸူးဢဝ်မႃးပဵၼ်ၺၢၼ်ႇထိုင်ဝႃႈ ယေႃးၵီႇယေႃးၶဝ်ၵေႃႈ ၵႄႈလဝ်ႈဝႃႈပဵၼ်ၸိူင်ႉၼၼ် ၽႂ်ၵေႃႈမႆႈ ၽြႃးပဵၼ်ၸဝ်ႈဝႃႈ ဢေႃႈ မၼ်းပဵၼ်ၵွပ်ႈၼႆ ၵႄႈလဝ်ႈမႃးသမ်ႉ ယၢမ်ႈမီးၸိူဝ်ႉဢီႈသင်မႃးၼႆ ၸိူဝ်ႉပဵၼ်လု ဢမ်ႇမၼ်ႈဢမ်ႇၵိုမ်းၼႆ မၼ်းယၢမ်ႈမီးမႃး ဢၼိၵ်ႉၸ ဢွၼ်ႇပွၵ်ႈၼိုင်ႈႁေ ၽြႃးပဵၼ်ၸဝ်ႈၼႆႉ ၸင်ႇလႆႈဢဝ်ၽႅၼ်ႇၽိူၵ်ႇၼႆႉ ပၼ်မၼ်းႁေ ႁိုဝ် ဢဝ်ၵႂႃႇလႄႈ ၵႂႃႇၼူတ်ႈလႄႈၼႃႈ ၵႂႃႇၼူတ်ႈလႄႈၼႃႈၼႆ တူၺ်းၽႅၼ်ႇၽိူၵ်ႇၼႆႉႁေ ဢမ်ႇမၼ်ႈဢမ်ႇၵိုမ်းၼႆ ၼူတ်ႈလႄႈၼႃႈ ရသေႃးရႁ ရသေႃးရႁၼႆ မၼ်းၵေႃႈၼူတ်ႈၽႅၼ်ႇၼႆႉႁေၵေႃႈ ဢဝ်ၺၢၼ်ႇတူၺ်းၼႃႇ။ ဢေႃႈ တူဝ်ၶၼ်ႇထႃႇၼႆႉၵေႃႈ မိူဝ်ႈတႄႇၸဝ်ႈၵိူတ်ႇမႃးပဵၼ်မႂ်ႇမႂ်ႇ ထဝ်ႈဝႃႈပဵၼ်ဢဝ်လူး ဢၼ်ၼႆႉၵေႃႈ ၼူတ်ႈတႄႉတႄႉ ဢဝ်ၽႅၼ်ႇၼႆႉၵေႃႈ မိူဝ်ႈၵႆႈၼႆႉ ၶႅင်တိင်တိင် ႁၢင်ႈလီၵေႃႈ ဢဝ်ဢူတ်း သမ်ႉပေႃးၼူၼ်းလူင်းၵႂႃႇၸိူင်ႉၼႆ မၼ်းၵေႃႈၶိုၼ်းဢဝ်ၺၢၼ်ႇတူၺ်းၼႂ်းၶၼ်ႇထႃႇမၼ်းႁေၵေႃႈၼႆႉ ဢဝ်ပဵၼ်ရႁၢၼ်းတႃႇၵႃႇၼႆၶႃႈၼေႃႈ။ ၼႆတႄႉၼႆႉ ၶႃႈတႄႉၵေႃႈ ယေႃးၵီႇၶဝ်လႆႈ ဝိပသ်သၼႃႇၵုသူဝ်ႇၼႆႉ လႆႈလွတ်ႈဢပႄႇသွင်ၸၢတ်ႈၼႆၵေႃႈ ၶႃႈၵေႃႈမီးတၢင်းၸူမ်းယူႇ။ ၽြႃးပဵၼ်ၸဝ်ႈ ဢၼ်တေပွင်ႇမႃးထႅင်ႈၼႆႉၼႆႉ မၼ်းမီးထႅင်ႈၼမ်မႃး ၼမ်မႃးၼၼ်ႉၶႃႈၼႃႇၼေႃႈ။ ဢၼ်ၸိူဝ်းယေႃးၵီႇယေႃးၶဝ်လႆႈၼႆႉတႄႉ မၼ်းတေၵႂႃႇတႅၵ်ႇတီႈၽြႃးပဵၼ်ၸဝ်ႈတူၼ်လႂ်သူလႂ်ၵေႃႈ ဢမ်ႇႁူႉ မၼ်းမီးသုၼ်ႇလႆႈသုၼ်ႇပဵၼ်ၸိူင်ႉၼႆယူႇၶႃႈၼေႃႈ။ ၵူၺ်းၵႃႈ ယေႃးၵီႇယေႃးၶဝ် ပေႃးဝႃႈႁဝ်းမႃးသွၼ်တူၺ်း ဢၼ်တေလႆႈၶၼ်ႇထႃႇၵိူတ်ႇထဝ်ႈပဵၼ်တၢႆၼႆႉ လႆႈၶၼ်ႇထႃႇၵူၼ်းၵေႃႈ ဢမ်ႇလီလူး လီဢႃႈ ဢမ်ႇလီ။ ၼႃႇတီႈဝႃႈ ယေႃးၵီႇယေႃးၶဝ်လႆႈၶၼ်ႇထႃႇၵူၼ်းၼႆႉ ၶိုၼ်းၵႂႃႇၵိူတ်ႇတေႃႈလဵဝ်ၼႆႉ တူၺ်းလူး ဢၼ်တေမႃးပဵၼ်ဢူႈႁဝ်း ဢၼ်ၶဝ်တေမႃးပဵၼ်ဢူႈႁဝ်းတေႃႈလဵဝ်ၼႆႉ သမ်ႉပေႃးၸပ်းယႃႈၽိၼ်ႇယႃႈမႃႉၼမ်ၼႆႉၼေႃႈဝႃႈ ၸႂ်ႈဢႃႈ ႁဝ်းတေလႆႈမႃးပဵၼ်လုၵ်ႈၶဝ် ယေႃးၵီႇယေႃးၶဝ်ဝႃႈ ဢၼ်ၼႆႉၵေႃႈ သမ်ႉပႆႇၶႅမ်ႉ ၵႄႈလႃႈဝႃႈ ၵၢင်ၸႂ်မႄႈသြႃႇတႄႉ ၶႂ်ႈတိုၵ်းသူၼ်း ႁႂ်ႈယေႃးၵီႇယေႃးၶဝ် ၶတ်းၸႂ်ၵၼ်တြႃး တြႃးဝိပသ်သၼႃႇၼႆႉ ပေႃးႁဝ်းၶတ်းၸႂ်ႁေ ႁဝ်းႁူႉၵႂႃႇ ပဵၼ်လူႉၼၼ်ႉၼေႃႈၼႆႉ ဢေႃႈ မိူဝ်ႈႁဝ်းႁၼ်တုၵ်ႉၶဝေႇတၼႃႇၼႆႉတႄႉ ႁဝ်းယႃႇပဵၼ်လူႉၼႆႉတႄႉ လႆႈဢဝ်ၶၢဝ်းယၢမ်းႁိုင်ႁိုင်ဢေႃႈ မၼ်းၸင်ႇလႆႈၵႂႃႇပိူၵ်ႇမၼ်းႁေ လိူၵ်ႈလွၼ်ႉမၼ်းလႆႈၵႂႃႇၼေႃႈ။ ၵမ်းၼႆႉ ပေႃးဝႃႈၺၢၼ်ႇႁဝ်းၼႆႉ ဝိပသ်သၼႃႇၺၢၼ်ႇႁဝ်း ပရဝဝိပသ်သၼႃႇၺၢၼ်ႇႁဝ်း ႁႅင်းယႂ်ႇမႃးယဝ်ႉၼႆ ပေႃးၼႆၸိုင်ၼႆ ႁဝ်းတိုၵ်ႉၵႂႃႇၼင်ႈဝႆႉ ႁဝ်းတိုၵ်ႉယူႇၼႂ်းဢုပဵၵ်ႉၶႃႇဝေႇတၼႃႇပၢၼ်ၵၢင် ၵႃႇယႃႇၼုပသၼႃႇ ပႆႇတၼ်းၸဵပ်း ပႆႇတၼ်းၶိုၼ်ႈၼႆၵေႃႈ ႁဝ်းတိုၵ်ႉမီးသမႃႇထိၵႂႃႇ။ ၵွပ်ႈပိူဝ်ႈႁဝ်းလႆႈဝႆႉ မၢၵ်ႇတႃဝိၸ်ႉၸႃႇသၢႆငဝ်းလႅင်းဢဝ်ၼႆ ပဵၼ်လူႉဢွၼ်ႇသမ်ႉပေႃးပေႃႇ ၸွမ်းၼႃႈၽၢၵ်ႇမၢၵ်ႇတႃႁဝ်း ၸႂ်ႈႁႃႉ ဢမ်ႇၸႂ်ႈ။ ပေႃးၼႆ တြႃးၼႆႉ လူဝ်ႇၼင်ႈႁိုင်ႁိုင်ဢႃႈ ဢမ်ႇၸႂ်ႈ ၸွင်ႇၸႂ်ႈ။ ဢၼ်ၼႆႉ ႁဝ်းမီးမၢၵ်ႇတႃလႅင်းၵၼ်ၼၼ်ႉၼႃႇ ပေႃးမီးမၢၵ်ႇတႃလႅင်းၵၼ်ၼႆ ဢမ်ႇလူဝ်ႇၼင်ႈႁိုင်ႁိုင်ၵေႃႈ ပဵၼ်လူႉလႄႈ ၺၢၼ်ႇႁူႉမၼ်းၵိုၵ်းၵၼ်ၼေႃႈ ၸွင်ႇၸႂ်ႈ။ ပေႃးၼႆ ဢမ်ႇၼင်ႈႁိုင်ႁိုင်ၵေႃႈလႆႈဢႃႈ ဢမ်ႇလႆႈ။ ပေႃးမၼ်းပႆႇႁူႉၸၵ်းပဵၼ်လူႉလႄႈ ၸႅင်ႈၸႅင်ႈလႅင်းလႅင်းၼႆ ပေႃးဝႃႈၼႂ်းလွၵ်းတုၵ်ႉၶဝေႇတၼႃႇပေႃႇမႃးၼႆၼႆ ႁဝ်းသမ်ႉလူဝ်ႇဢဝ် ၼိူဝ်ႉၶႂ်ႈယၢတ်ႇယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇၼႆ ႁဝ်းလူဝ်ႇယိူင်ႈၽြႃးပဵၼ်ၸဝ်ႈ ဝၼ်းၽြႃးပဵၼ်ၸဝ်ႈတေလႆႈသပ်ႉပိၺ်ႇၺုတၺၢၼ်ႇၶမ်းၼႆၼႆ မၼ်းၸဝ်ႈတိတ်ႉထၢၼ်ႇၵၼ်ၼႆ မၼ်းဢမ်ႇဝႃႈလူင် 2 မွင်း မၼ်းၸဝ်ႈဝႃႈ ၵႃႈၵဝ်ဢမ်ႇလႆႈသပ်ႉပိၺ်ႇၺုတၺၢၼ်ႇၶမ်း ၵဝ်ဢမ်ႇလုၵ်ႉ မၼ်းဝႃႈၼႆလႄႈ ဢမ်ႇၸႂ်ႈဢႃႈ။ ၵွပ်ႈႁဝ်းတိုၵ်းဝေႇတၼႃႇႁဝ်းၼၼ်ႉတႄႉ တႃႇႁဝ်းတေလႆႈသေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇ ႁႂ်ႈႁဝ်းႁၼ်ပဵၼ်လူႉၼႆ တုၵ်ႉၶဝေႇတၼႃႇပေႃႇမႃးၼႆ ၵႃႈဢမ်ႇႁၼ်ပဵၼ်လူႉ ဢမ်ႇလုၵ်ႉ ႁဝ်းလူဝ်ႇႁဵတ်းၼႆတူၺ်းဢိတ်းၵႃႈ ၸႂ်ႈဢမ်ႇၸႂ်ႈ။ ယွၼ်ႉၵွပ်ႈဝႃႈ ၽြႃးပဵၼ်ၸဝ်ႈၼၼ်ႉ ၵၼ်ႇတေႃးၶႃႈလႃႈ မၼ်းၸဝ်ႈၼင်ႈၵႂႃႇ မိူဝ်ႈဝၼ်းၽိတ်ႈၼၼ်ႉ ၵၢင်ၶမ်ႈၼၼ်ႉ မၼ်းလၢင်ႉတူဝ်သီထိင်းမၼ်းၸဝ်ႈယဝ်ႉ ၶၢမ်ႇသိၼ်သုၵ်ႈသီၸႂ်မၼ်းၸဝ်ႈ ၽိူဝ်ႇၸိုၼ်ႈၶၢဝ်သႂ်ယဝ်ႉၼႆ မၼ်းဢထိတ်ႉထၢၼ်ႇလႄႈ ၵႃႈဢမ်ႇလႆႈသပ်ႉပိၺ်ႇၺုတၺၢၼ်ႇ ဢမ်ႇလုၵ်ႉၼႆ ၼၼ်ႉၼႆ ပေႃးမႃးတူၺ်းၼႆ မၼ်းၸဝ်ႈၼႆႉ ပဵၼ်ဝႆႉ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ဢရႁတ်ႉတမၵ်ႉၺၢၼ်ႇ ၽူဝ်ႇၺၢၼ်ႇၼၼ်ႉလႄႈ ၼၼ်ႉလူဝ်ႇၶိုၼ်ႈထႅင်ႈၼၼ်ႉၼႃႇၼေႃႈ လူဝ်ႇၶိုၼ်ႈထႅင်ႈၼႆ မၼ်းၸဝ်ႈၼႆႉၼႆႉ ဢမ်ႇလုၵ်ႉလႄႈ ယေႃးၵီႇယေႃးၶဝ် ၼေႃႈ မၼ်းၸဝ်ႈၼင်ႈၵႂႃႇဝၼ်းၽိတ်ႈၼၼ်ႉ ၵၢင်ၶမ်ႈၼႆႉ ၼင်ႈၵႂႃႇၼႆႉ ၵၢင်ၶိုၼ်း 12 ၼႃႇရီၵေႃႈ မၼ်းၸဝ်ႈတေပႆႇပဵၼ်ၽြႃးလႄႈ ၺၢၼ်ႇၸိၼ်မၼ်းၸဝ်ႈၼႆႉ ၶႅမ်ႉၼႃႇႁႄႉလႄႈ မၼ်းလႆႈၵႂႃႇ ပုတိဢႃႇတိပုၼၼ်ႉၼႃႇ ပုပ်ႉပေႇၼိဝေႇတၺၢၼ်ႇ ၼေႃႈ ပုပ်ႉပေႇၼိဝေႇတၺၢၼ်ႇ ဢၼ်ဝႃႈၼႆႉ ဢၵျွင်းဢၵျူဝ်း လွင်ႈတၢင်းၸိူဝ်းၼႆႉ ႁူႉမူတ်းမူတ်း တိပ်ႉပသၵ်ႉၶုၺၢၼ်ႇ လႆႈမၢၵ်ႇတႃတိပ်ႉၼၼ်ႉၼႃႇ တူၺ်းပွင်ႇၽၢတ်ႇ သၸ်ႉၸဝလႃႇ တင်းမူတ်းတင်းသဵင်ႈ တူၺ်းပွင်ႇၽၢတ်ႇၼၼ်ႉၶႃႈၼႃႇ။ ဢႃႇတဝၵ်ႉၶယၺၢၼ်ႇၼႆႉ သၽေႃးတြႃး 1500 မူၺ်ႉမူတ်းယုတ်းယဵင်ႈႁေလႄႈ လႆႈသပ်ႉပိၺ်ႇၺုတၺၢၼ်ႇၵႂႃႇ မိူဝ်ႈလိူၼ် 6 မူၼ်းၵၢင်ၼႂ်ၼၼ်ႉလႄႈ ယေႃးၵီႇယေႃးၶဝ်ဝႃႈၼႄႇ။ တေႃႇႁူဝ်ပဝ်ႈလူင်ႁဝ်း ၽြႃးပဵၼ်ၸဝ်ႈ တင်းၶတ်းၸႂ်မႃးၸိူင်ႉၼႆလႄႈ ၵႅၼ်ႇလၵ်းဝႃႈ ပေႃးႁဝ်းၺႃးလွင်ႈတုၵ်ႉၶဝေႇတၼႃႇၼႆႉ ႁဝ်းဢမ်ႇၼင်ႈႁိုင်ႁိုင်ၼႆႉ ဢမ်ႇလႆႈၶႃႈ။ ၸွင်ႇတေလႆႈ ၺၢၼ်ႇႁဝ်းဢမ်ႇပႆႇၽၢႆလူး ယေႃးၵီႇယေႃးၶဝ်ဝႃႈ ဢမ်ႇၸႂ်ႈဢႃႈ။ ပွင်ႇဝႃႈၸိူင်ႉၼႆ ၵႅၼ်ႇလၵ်းဝႃႈၼႆ သိုၵ်းၼႂ်းတူဝ်ႁဝ်းၼႆႉ ဢၼ်ပဵၼ်ၵိလေႇသႃႇ ႁႂ်ႈမူၵ်းဝႆႉၼႆႉ ပေႃးဝႃႈႁဝ်းၶႃႈၶႂ်ႈဢွင်ႇပေႉၼႆတႄႉ ႁဝ်းလူဝ်ႇႁဵတ်းၼႆ တိုၵ်းဢေႃႈ။ ပေႃးဝႃႈတိုၵ်းဢေႃႈၼႆ ႁဝ်းလႆႈၵႂႃႇ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇဢေႃႈၼႆ ၽဝဢွၼ်ႇႁဝ်းၼႆႉ လႆႈတမ်းၸႂ်ဢေႃႈ။ ၸိူင်ႉၼင်ႇ ၽူႈလီၽူႈမျၢတ်ႈၶဝ် ပိူၼ်ႈတူၺ်းထိုင်ၵႆၵႆ ၼၢင်းဝိသႃႇၶႃႇၶဝ် သထေးဢၼႃႇထပိင်ႇၶဝ်ၼႆၵေႃႈ ပိူၼ်ႈၵေႃႈၺႃးၽြႃးပဵၼ်ၸဝ်ႈႁေ ၵူၼ်းႁိူၼ်းၶူဝ်းသွင်ၶႅၼ် ၸိူင်ႉၼင်ႇႁဝ်းၼႆႁေ ပိူၼ်ႈႁၼ်ပဵၼ်လူႉ ႁူႉၸႅင်ႈပဵၼ်လူႉ ပဵၼ်လူႉႁူႉၸႅင်ႈ ႁႅင်းယွတ်ႈမူတ်းယဵၼ် ပိူၼ်ႈလႆႈၵႂႃႇမၵ်ႉတြႃး ၽူဝ်ႇတြႃး မၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼႆ။ တေႃႈလဵဝ် ၼၢင်းဝိသႃႇၶႃႇၶဝ်ၼႆႉ တေလႆႈတၢႆထႅင်ႈၼႆႉ ၸဵတ်းပွၵ်ႈၵူၺ်းဢႃႈ။ လၢႆပွၵ်ႈ ၸဵတ်းပွၵ်ႈ ၸဵတ်းပွၵ်ႈၵူၺ်းဢႃႈ။ ယဝ်ႉၵေႃႈ ၵႂႃႇဢဝ်ၶၼ်ႇထႃႇၼႆၵေႃႈ ၶဝ်ၵေႃႈဢမ်ႇဢဝ်လႄႈ ၶၼ်ႇထႃႇၵူၼ်းဢၼ်ဢၢပ်ႇလိူတ်ႈဢၢပ်ႇယၢင်ဝႃႈ ၼင်ႈ 9 လိူၼ် 10 လိူၼ်ဝႃႈ ၸိူဝ်းၼႆႉ ၶဝ်ဢမ်ႇဢဝ်ဢႃႈ။ ၶဝ်ၵေႃႈဢဝ်ဢၼ်ငၢႆႈမၼ်းဢႃႈ ၼေႃႈ။ ဢၼ်ၵိူတ်ႇၵေႃႈ ဢမ်ႇဢၢပ်ႇလိူတ်ႈဢၢပ်ႇယၢင်ၼႆ ပဵၼ်ရုပ်ႈၼၢမ်ႇၶၼ်ႇထႃႇၽီဢႃႈ။ ၶဝ်ၵေႃႈပဵၼ်မၢဝ်ႇထဝ်ႈ ဢသၢၵ်ႈ 18။ ယေႃးၵီႇႁဝ်း ၼၢင်းယိင်းၵေႃႈ ပဵၼ်သၢဝ်ၼုမ်ႇၼုမ်ႇ ႁၢင်ႈလီလီ ဢသၢၵ်ႈ 16 ႁဵတ်းၼႆဢႃႈ။ တီႈၼၼ်ႈၼႆႉ ထဝ်ႈၵေႃႈမီး ယေႃးၵႃႇ ဢၼ်ဝႃႈ တူၺ်းတူဝ်ဝႃႈ ငႅတ်ႈၽျႃးဝႃႈ ၸိူဝ်းၼၼ်ႉၵေႃႈမီး။ ယေႃးၵီႇႁဝ်းၶဝ်ၵေႃႈ ၵႄႈလႄႈ မႄႈသြႃႇဝႃႈ ဢေႃႈ ပေႃးႁဵတ်းၼၼ်ၼႆ ၵေႃႈမႄႈသြႃႇၸိုဝ်ႈဝႃႈ မႂ်းသမ်ႉႁဵတ်းလီလႃႇ မႂ်းသမ်ႉဝႃႈ မႂ်းဢမ်ႇၽႅဝ်ၼိပ်ႉပၢၼ်ႇလႄႈ ၺႃႇၺႃႇႁၢၼ်းတႃႇလႄႈ ၶႃႈဢမ်ႇပဵၼ်လႄႈ ၵေႃႈမႄႈသြႃႇၸင်ႇလႆႈသပ်းလႅင်းၼႄၶႃႈ ၶႃႈတိုၵ်ႉတွင်း ဢၼ်တီႈၸဝ်ႈသြႃႇသပ်းလႅင်းၼႆႉ ဢူႈႁဝ်းၵေႃႈသဵင်ႈယဝ်ႉ ႁဝ်းၵေႃႈတေၸႃႉပိုၼ်ၽႄႈသႃႇသၼႃႇ ဢူႈႁဝ်းၵေႃႈယွၼ်းၵႂၢမ်းမၼ်ႈၵႅၼ်ႇႁဝ်း ၼႄပၼ်တြႃးၼႃႇ ႁႂ်ႈပီႈၼွင်ႉႁဝ်း ဢၼ်ယူႇတီႈသၼ်လွႆမိူင်းတႆးႁဝ်းၸိူဝ်းၼႆႉ ႁႂ်ႈၶဝ်လႆႈၸိူဝ်ႉတြႃးၼႆႉ ၵႂႃႇပိုၼ်ၽႄႈပၼ်ၼႃႇၼႆႉ ႁဝ်းၵေႃႈၶီႇၵႃးမႃး ႁႂ်ႈၽႅဝ်တီႈႁိမ်းတၢင်းငွၵ်း ဢၼ်တီႈၼႂ်းၵႄႈၵၢင်မိူင်းပၢတ်ႇလႄႈ မၢၼ်ႈၵၢတ်ႈၼၼ်ႉ ၶႃႈထၢမ်ၸဝ်ႈႁဝ်းၵၼ်ၼႃႇ။ ပေႃးၽႅဝ်ၵၼ်ၼႃႇၵေႃႈ ၶႃႈၶုၵ်းၸႂ်လႆႈ ဢၼ်ၶႃႈထၢမ်တႃႇသေႇ။ ၸဝ်ႈၸဝ်ႈဝႃႈ မၼ်းၸႂ်ႈၸိူင်ႉၼၼ်လႄႈ ၽြႃးပဵၼ်ၸဝ်ႈႁေ ပိတ်ႉၸေၵပုတ်ႉထၶဝ် ရႁၼ်းတႃႇၶဝ်ၸဝ်ႈတႄႉ ၶဝ်လႆႈသပ်ႉပိၺ်ႇၺုတၺၢၼ်ႇ ဢရႁတ်ႉတမၵ်ႉၺၢၼ်ႇ ၽူဝ်ႇၺၢၼ်ႇႁေလႄႈ တၢင်းတၢႆၼႆႉတႄႉ ပိူၼ်ႈၺႃးထႅင်ႈၸၢတ်ႈၼႆႉၵေႃႈ ပိူၼ်ႈၺႃးထႅင်ႈယဝ်ႉ ပိူၼ်ႈၵႂႃႇတီႈဢၼ်မိူင်းၼိပ်ႉပၢၼ်ႇ တၼ်ႇတိတုၵ်ႉၶၶျၢမ်းသႃႇ ဢၼ်မီးၽေးၵိူတ်ႇထဝ်ႈပဵၼ်တၢႆ ဢၼ်ဝႃႈတၢင်းတၢႆတေၽႅဝ်ယဝ်ႉ ႁဝ်းပေႃးႁႆႈဝႆႉထႃႈၸိူင်ႉၼႆ တုၵ်ႉၶၸိူင်ႉၼႆ ပိူၼ်ႈမီးယဝ်ႉ ၸဝ်ႈဝႃႈၼႆ။ ပေႃးဝႃႈလႆႈသေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆတႄႉ တၢင်းတၢႆတႄႉ တေလႆႈၺႃးထႅင်ႈၸဵတ်းၸၢတ်ႈဝႃႈ ၼေႃႈ ၵႂႃႇလွႆးလွႆးဢႃႈ ဝႄႉၸွတ်ႇဝႄႉၸေးၼႆ ယေႃးၵီႇယေႃးၶဝ်ၵေႃႈ ၸႂ်ႈဢႃႈ ၵႂႃႇပျေႃႇမိူင်းၽီ ၼေႃႈ။ ပေႃးဝႃႈလႆႈမၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼႆတႄႉ ၵႂႃႇၸၢမ်ႇပူၺ်တီႈမိူင်းၽီ။ ၵမ်းၼႆႉ မၼ်းၼၢင်းဝိသႃႇၶႃႇၼႆတႄႉ မၼ်းၼၢင်းၼႆတႄႉ တီႈယူႇမိူင်းၽီႁူၵ်းပၢင်ၼႆႉၼႆႉ ပဵၼ်တီႈယူႇ သေႃးတႃႇပၼ်ႇလႄႈ သၵတႃႇၵၢမ်ႇၶႃႈဢေႃႈ ၼေႃႈ။ တီႈႁဝ်းၼႆႉ လူဝ်ႇလႆႈဝႆႉ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇ သၵတႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉ ပေႃးႁဝ်းတၢႆ ႁဝ်းပႆႇၽႅဝ်ၼိပ်ႉပၢၼ်ႇၵမ်းလဵဝ်ၶႃႈ။ တေၵႂႃႇလႆႈၶၼ်ႇထႃႇတီႈမိူင်းၽီႁူၵ်းၶူင်းၼႆႉၵွၼ်ႇၼေႃႈ ၼေႃႈ။ ဢၼ်ၵႂႃႇၸွမ်းတႃႇၼၵုသူဝ်ႇ သီႇလၵုသူဝ်ႇၵေႃႈၽႅဝ်ဢႃႈ တီႈမိူင်းၽီႁူၵ်းၶူင်းၼႆႉ။ ၵူၺ်းၵႃႈ ပေႃးၶဝ်တၢႆ ၶဝ်မေႃၶိုၼ်းတူၵ်းလူင်းမႃး ၶိုၼ်းၵႂႃႇတၢႆပဵၼ်ၵူၼ်း ၵႂႃႇတၢႆပဵၼ်ၽဵတ်ႇ ၵႂႃႇတၢႆပဵၼ်မူ ၵႂႃႇတၢႆပဵၼ်မႃ ၶိုၼ်းၵႂႃႇငရၢႆးၼႆၼႆဢေႃႈ။ ဢၼ်မႄႈသြႃႇတႄႉ တေလိူၵ်ႈဢဝ်ၼႆႉတႄႉ ဢၼ်ၸိူဝ်းသူပဵၼ်ပႃႇတီႇမႄႈသြႃႇၼႆႉတႄႉ ၸၢတ်ႈၼႆႉ ၸူဝ်ႈႁဝ်းပႆႇတၢႆ ႁဝ်းၶတ်းၸႂ် ႁႂ်ႈႁဝ်းလႆႈမၵ်ႉၵုသူဝ်ႇ ၽူဝ်ႇၵုသူဝ်ႇၼႆဢေႃႈ။ ၸွင်ႇၸႂ်ႈ ႁဝ်းၵႂႃႇဝႄႉၸွတ်ႇဝႄႉၸေး ၸၢမ်တီႈမိူင်းၽီၶႅမ်ႉၶႅမ်ႉ။ ပေႃးဝႃႈႁဝ်းလႆႈတီႈမိူင်းၵူၼ်းၼႆႉ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇ သၵတႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇၼႆႉ ၶၼ်ႇထႃႇၼႆႉ ဢမ်ႇဢဝ်ဢမ်ႇလႆႈ တိုၼ်းလူဝ်ႇဢဝ်ၵွၼ်ႇ။ ၵူၺ်းၵႃႈ ၶၼ်ႇထႃႇႁဝ်းၼႆႉ တေၵႂႃႇလႆႈတီႈမိူင်းၽီႁူၵ်းပၢင်ၼႆၶႃႈဢေႃႈ။ ၵမ်းၼႆႉ ႁဝ်းၵႂႃႇပဵၼ်ၽီၵေႃႈ ႁဝ်းၵေႃႈသမ်ႉတေတၢႆဝႆႉၼႆၵေႃႈ ၼေႃႈ။ ပေႃးဝႃႈတၢႆၵေႃႈၼႆ ၵွပ်ႈပိူဝ်ႈႁဝ်းမီးၺၢၼ်ႇတြႃးဝႆႉ ႁဝ်းပဵၼ်ပိုၵ်းဢိုတ်းဝႆႉ ၽၵ်းတူဢပႄႇငရၢႆး ပိတ်ႉတႃႇ ပရိသၢတ်ႈ ဢသုရၵႄႇ တီႈၶၼ်ႇထႃႇၸိူဝ်းၼၼ်ႉ မီးၼၼ်ႉ။